မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၵူႈၵေႃႉၵူၼ်းၶႃႈၼေႃႈ။ ၶၢဝ်ႇငၢဝ်းလီ ပုၼ်ႈတႃႇ ပၢႆးမၢၵ်ႈမီး တေၶႅမ်ႉတူဝ်ႈတွၼ်းလိူဝ်ၵဝ်ႇ လၢႆးၵၢၼ်ၸိၼ်းသႄၶႃႈ။ လၢႆးၵၢၼ်ၸိၼ်းသႄ ဢွၵ်ႇမႃးႁူပ်ႉထူပ်း ပေႃႈမႄႈပီႈၼွင်ႉၶဝ် ၶဝ်သၵုမိူင်းလီ မႃးပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ် မႃးတွင်ႈမႃးထၢမ် ႁႂ်ႈပဵၼ်ၽွၼ်းလီ ပုၼ်ႈတႃႇ ပေႃႈမႄႈပီႈၼွင်ႉၶဝ် ဢၼ်ပႂ်ႉထွမ်ႇပႂ်ႉငိၼ်း။ မိူဝ်ႈၼႆႉၵေႃႈ မီးပီႈၼွင်ႉၼမ်တႄႉတႄႉ ထူဝ်းၶဝ်ႈမႃး မၢင်ၵေႃႉၵေႃႈဝႃႈ ႁဝ်းၶႃႈၼႆႉ ပီၵိူတ်ႇတႄႉႁူႉ ၵူၺ်းၵႃႈ ၵိူတ်ႇၺႃးပီႁင် ၼႆ ႁဝ်းၶႃႈၵေႃႈ ဢမ်ႇႁူႉပွၵ်ႈ။ မၢင်ၵေႃႉၵေႃႈဝႃႈ ၵျေးၸူးယႂ်ႇၼႃႇ လုင်းသြႃႇဢိူၺ်း၊ ႁဝ်းၶႃႈၵိူတ်ႇပီလႂ် ႁဝ်းၶႃႈတေလႆႈဢဝ်ၼၢမ်ႇၼၼ်ႉ ၵူဝ်းၵႂၢႆႇဝႆႉ ၸိူင်ႉၼႆၵေႃႈမီး။ မီးပီႈၼွင်ႉ ထူဝ်းမႃးၶွပ်ႈၸႂ်ဝႃႈ သိုပ်ႇလၢတ်ႈၵႂႃႇတိၵ်းတိၵ်း ပဵၼ်တၢင်းႁူႉ ၵႅမ် ထႅမ်ၸွႆႈ လွင်ႈပၢႆးမၢၵ်ႈမီးၶႃႈၼေႃႈ၊ လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ ၼႃႈၵၢၼ်တၢင်းငၢၼ်း ၵူႈသမ်ႇသႅၼ်းပၢႆး ပဵၼ်တၢင်းႁူႉဢၼ်ၸွႆႈႁႂ်ႈၽဝႁဝ်းၶႃႈလႆႈလီသေဢွၼ်တၢင်းသေၵဝ်ႇၼၼ်ႉၶႃႈ။ လွင်ႈပၢႆးမၢၵ်ႈမီးလီ လွင်ႈႁဵတ်းလွင်ႈသၢင်ႈမႅၼ်ႈၸွမ်းၼၢမ်ႇႁဝ်း ႁဝ်းၶႃႈၵိူတ်ႇမႃး မိူဝ်ႈႁဝ်းၵိူတ်ႇမႃးၼႆႉ ၽႂ်ၵေႃႈဢမ်ႇပႃးမႃးသင်ၼႃႇ။ ၵူၺ်းၵႃႈ ပေႃးႁဝ်းၶႃႈၵိူတ်ႇမႃးၼႆႉ ႁဝ်းၶႃႈမႃးပူၵ်းပွင် ၽဝၽႂ်ၽဝမၼ်း ၼႂ်းၸူဝ်ႈမႃးပူၵ်းပွင်ၼႆႉ သမ်ႉပေႃးဝႃႈ ၶၢဝ်းယၢဝ်းပွတ်းပွတ်းပွတ်းၵူၺ်းၵေႃႈ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်းၼႆ မၼ်းၵေႃႈၶိုၼ်ႈယႂ်ႇဝႆးၶႃႈၼေႃႈ၊ မၼ်းၵေႃႈမၢၵ်ႈမီးဝႆး။ ႁဝ်းၶႃႈ မၢင်မဵဝ်း ႁဝ်းၶႃႈဝႃႈ ႁဝ်းၶႃႈႁဵတ်းၼႆႉ ထၢင်ႇဝႃႈမႅၼ်ႈၼႆ ပေႃးႁဝ်းၶႃႈဢမ်ႇလႆႈထၢမ်ၵူၼ်းႁူႉ မၼ်းၵေႃႈဢမ်ႇမႅၼ်ႈၵေႃႈမီးၼႃႇ။ ပေႃးႁဵတ်းၸွမ်းဢထၢင်ႇႁဝ်းၼႆႉ မၢင်မဵဝ်းၵေႃႈမႅၼ်ႈ မၢင်မဵဝ်းၵေႃႈဢမ်ႇမႅၼ်ႈ။ ပေႃးႁဝ်းလႆႈထၢမ်တူၺ်းၵူၼ်းႁူႉသေ လႆႈႁဵတ်းၼႆ ႁဝ်းၵေႃႈမၼ်ႈၸႂ်ၼႃႇ၊ ႁဝ်းလႆႈမၼ်ႈၸႂ် ႁဝ်းမီးတၢင်းမၼ်ႈၸႂ်ဝႃႈ ႁဝ်းၶႃႈႁဵတ်းၼႆႉ မႅၼ်ႈၸွမ်းႁဝ်းယဝ်ႉ မႅၼ်ႈၸွမ်းၼၢမ်ႇႁဝ်းယဝ်ႉ။ ပေႃးႁဝ်းၶႃႈမီးတၢင်းမၼ်ႈၸႂ်ၼႆ ႁဝ်းမီးႁႅင်းၸႂ်၊ ပေႃးႁဝ်းမီးႁႅင်းၸႂ် ႁဝ်းၵေႃႈမီးတၢင်းၶတ်းၸႂ်။ လွင်ႈတၢင်းၶတ်းၸႂ်ႁဝ်းၼႆႉ တေႁဵတ်းႁႂ်ႈဢွင်ႇမၢၼ်ၼႃႇ။ လွင်ႈဢွင်ႇမႅင်ႇ လွင်ႈဢွင်ႇမၢၼ်ၼႆႉ မၼ်းယူႇတီႈတၢင်းၶတ်းၸႂ်။ ႁဝ်းၶႃႈလူဝ်ႇမီးတၢင်းၶတ်းၸႂ်၊ ၶတ်းၸႂ်သႂ်ႇႁႅင်း ၶတ်းၸႂ်သႂ်ႇၶေႃး။ ႁဝ်းၶႃႈလူဝ်ႇမီးၺၢၼ်ႇ လူဝ်ႇမီးပိင်ႇၺႃႇ လူဝ်ႇမီးသတိ ဝီႇရိယ ၸွမ်း။ ၵၢၼ်သင်ၵေႃႈယဝ်ႉ ႁဝ်းၶႃႈလူဝ်ႇၸႂ်ႉၺၢၼ်ႇၼႃႇ။ ၵႂၢမ်းဢပုမ်ႇၵူႈပွၵ်ႈ ပိူၼ်ႈဝႃႈ ပိင်ႇၺႃႇပေႉႁႅင်းၵိုၼ်းၼႃႇ၊ ၺၢၼ်ႇပိင်ႇၺႃႇပေႉႁႅင်းၵိုၼ်း ၵႂၢမ်းပိူၼ်ႈဝႃႈၸိူင်ႉၼၼ်ၵူႈပွၵ်ႈ။ ပေႃးႁဝ်းၶႃႈမီးၺၢၼ်ႇပိင်ႇၺႃႇၼႆ ႁဝ်းၶႃႈဢဝ်ၺၢၼ်ႇပိင်ႇၺႃႇသေလႄႈ ပေႉပိူၼ်ႈၵူၼ်းတင်းၼမ် ၸင်ႇဝႃႈပိင်ႇၺႃႇပေႉႁႅင်းၵိုၼ်း။ လၢႆးႁဵတ်းလၢႆးသၢင်ႈၵေႃႈမိူၼ်ၵၼ်၊ လၢႆးၵႃႉလၢႆးၶၢႆၵေႃႈမိူၼ်ၵၼ်၊ လွင်ႈယူႇလွင်ႈသဝ်း ႁႂ်ႈပေႃးယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ၸိူဝ်းၼႆႉၵေႃႈမိူၼ်ၵၼ်။ မၼ်းယူႇတီႈထၢတ်ႈႁႃႈထၢတ်ႈၶႃႈၼေႃႈ၊ မၼ်းယူႇတီႈထၢတ်ႈႁႃႈထၢတ်ႈ။ ႁဝ်းၶႃႈၼပ်ႉတႃႇသေႇ ႁဝ်းၶႃႈၼပ်ႉသီႇထၢတ်ႈၼႃႇ။ ၽြႃးပဵၼ်ၸဝ်ႈၵေႃႈသွၼ်ဝႆႉသီႇထၢတ်ႈ၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ၵမ်းၼႆႉ ၸိၼ်းသေၶဝ်ၼႆႉ ၶဝ်သမ်ႉမီးထႅင်ႈထၢတ်ႈၶမ်းၼႆၶႃႈၼေႃႈ။ ထၢတ်ႈၶမ်းၼႆႉ ပေႃးႁဝ်းၶႃႈဝူၼ်ႉတူၺ်းၵေႃႈ လီတႄႉတႄႉ။ ပေႃးဝႃႈထၢတ်ႈၶမ်းၼႆႉ ပဵၼ်ဢၼ်ပၼ်လွင်ႈၵတ်းယဵၼ်။ ၵူၼ်းၵေႃႉလႂ်ၵေႃႈယဝ်ႉ ၵျိူၵ်ႈဢဝ်ၶမ်းမႃးသႂ်ႇတီႈၶေႃးၼႆႉ ပေႃးႁဝ်းလႆႈသိုဝ်ႉၶမ်းဝႆႉၼႆၵေႃႈ ႁဝ်းဝႃႈ ဢုၼ်ႇဢူၵ်းဢုၼ်ႇၸႂ် မၼ်ႈဢူၵ်းမၼ်ႈၸႂ် မီးတၢင်းသိူဝ်းၸႂ်။ ၵွပ်ႈပိူဝ်ႈႁႅင်းၸႂ်ႁဝ်းၼႆႉ ႁဝ်းဝႃႈ ႁဝ်းမီးၶမ်းဝႆႉ ၵႃႈႁိုဝ်ယဝ်ႉ၊ ႁဝ်းမီးၶမ်းဝႆႉ ၵႃႈၼႆႉၵႃႈၼႆႉၼိုင်ႈယဝ်ႉၼႆ ႁဝ်းႁူႉယူႇၼႂ်းၸႂ်ႁဝ်း။ ပေႃးႁဝ်းမီးၶမ်းဝႆႉၼႆ ႁဝ်းမီးငိုၼ်းမီးၶမ်းဝႆႉ ႁဝ်းႁူႉဝႃႈ ၼႂ်းၸႂ်ႁဝ်း မီးတၢင်းသိူဝ်းၸႂ်။ ပေႃးႁဝ်းမီးတၢင်းသိူဝ်းၸႂ်ၵေႃႈ ၼႃႈတႃႁဝ်းၵေႃႈၵီႈၼႃႇ မိူၼ်မွၵ်ႇၵီႈၼၼ်ႉၼႃႇၼေႃႈ။ ၼႃႈတႃၵီႈလီ ၼႃႈတႃၸိုၼ်ႈသႂ်လီ။ ပေႃးၸႂ်ႁဝ်းၵျေႃႇ ၼႃႈတႃႁဝ်းၵေႃႈ ၸိုၼ်ႈသႂ်လီၼႃႇ။ ၵေႃႈဝႃႈ တူဝ်ၵျေႃႇ ၸႂ်ၵျေႃႇ ဝႃႈၼၼ်ၶႃႈၼေႃႈ။ ၼႆႉၵေႃႈ မၼ်းပဵၼ်လၢႆးၵၢၼ်ပုၼ်ႈတႃႇ ၸွႆႈထႅမ်ပၼ် ႁႂ်ႈမီးတူဝ်ၵျေႃႇ ၸႂ်ၵျေႃႇ ႁႂ်ႈယူႇလီၵိၼ်ဝၢၼ် ႁႂ်ႈႁဵတ်းၵၢၼ်ၸဵဝ်းၶိုၼ်ႈယႂ်ႇမႂ်ႇသုင် ၸဵဝ်းမၢၵ်ႈၸဵဝ်းမီး ႁႂ်ႈလႆႈႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈမီးလွင်ႈဢွင်ႇမၢၼ် ဢွင်ႇပေႉပိူၼ်ႈၼႃႇ။ ႁဝ်းၶႃႈလႆႈဢဝ်တၢင်းႁူႉလွင်ႈ ပၵ်းပိူင်ၵူၼ်း ဢၼ်တၢင်းယုမ်ႇယမ်ၵူၼ်း ဢၼ်မီးလွင်ႈယုမ်ႇယမ် ၼႂ်းထၢတ်ႈႁႃႈထၢတ်ႈၼႆႉသေ ဢဝ်မႃးမွၵ်ႇၼႄ ပေႃႈမႄႈပီႈၼွင်ႉၶဝ်။ တၢင်းယုမ်ႇယမ်ႁႃႈထၢတ်ႈၵေႃႈလီ သီႇထၢတ်ႈၵေႃႈလီ မၼ်းပဵၼ်တၢင်းယုမ်ႇယမ်ၶႃႈၼႃႇ တၢင်းယုမ်ႇယမ်။ ၵႂၢမ်းတႆးႁဝ်းဝႃႈ ပေႃးယုမ်ႇၵေႃႈယမ်ၼႃႇၶႃႈၼေႃႈ ပေႃးယုမ်ႇၵေႃႈယမ်ၼႃႇ။ ယင်းမီးပီႈၼွင်ႉၶဝ်ထၢမ် မိူဝ်ႈၼႆႉၵေႃႈ မီးၵူၼ်းႁူႉၸၵ်းၵၼ်ၶႃႈ ထၢမ်ၶႃႈ ၸိၼ်းသေၼႆႉ ပေႃးၸတ်းယဝ်ႉၼႆႉ တေပဵၼ်ၸိူင်ႉႁိုဝ် လုင်းသြႃႇ။ လုင်းသြႃႇၵေႃႈဝႃႈ လုင်းသြႃႇလဵပ်ႈႁဵၼ်းတူၺ်း ၶေႃႈမုၼ်းမၼ်း ဢၼ်မီးၼႂ်းယူႇထုပ်ႉၵေႃႈလီ ဢၼ်ပဵၼ်ၶၢဝ်ႇ ၵူၼ်းမၢၵ်ႈၵူၼ်းမီးၸိူဝ်းၼႆႉၵေႃႈလီ ၵူၼ်းမၢၵ်ႈၵူၼ်းမီးၼႆႉ ၶဝ်ၼိုင်ႈၶႅၼ်းတူၺ်းၼမ်လိူဝ်ႁဝ်းၶႃႈၼႃႇ။ ၶႃႈၵေႃႈလၢတ်ႈၼႄၸိူင်ႉၼၼ်ၶဝ် ၵူၼ်းမီးၼႆႉ ၼိုင်ႈၶႅၼ်းၶဝ်မီး ၼိုင်ႈၶႅၼ်းၶဝ်တူၺ်းၶႃႈ။ ၼိုင်ႈၶဝ်မၢၵ်ႈၶဝ်မီး ၼိုင်ႈၶႅၼ်းၶဝ်ၵႆႉတူၺ်း။ ပေႃးၶဝ်ပဵၼ်ၵူၼ်းမီးၼႆႉ ၶဝ်ၶႅၼ်းၵႂႃႇတူၺ်းဢၼ်လီၶႃႈ။ မေႃၵႃႈလႂ်ၵျႃႉ မေႃၵႃႈလႂ်မႅၼ်ႈ မေႃၵႃႈလႂ် ၵတ်ႉၶႅၼ်ႇတႄႉတႄႉၼႆႉ ပေႃးၶဝ်ႁူႉၼႃႇ ၶဝ်ၵေႃႈထိုင်ၶႃႈၼႃႇ ၶဝ်ၵေႃႈထိုင်ၶႃႈ။ မိူၼ်ၼင်ႇ သြႃႇပေႇတၢင်ႇ ဢၼ်လင်လင်ၼႆႉ သူၸဝ်ႈၵေႃႈ တေႁူႉတင်းၼမ်ၶႃႈၼေႃႈ။ မီးၸွမ်ပွင်ၸိုင်ႈမိူင်းထႆးၵေႃႉၼိုင်ႈၼႃႇ မၢၵ်ႈမီးၵျႃႉၵေႃႉၼႆႉ ယၢမ်ႈမိူဝ်းတူၺ်းပေႇတၢင်ႇထိုင်ယၢင်ႇၵုင်ႇၶႃႈၼေႃႈ။ ယၢင်ႇၵုင်ႇၼႆႉၵေႃႈ ၵွပ်ႈပိူဝ်ႈဝႃႈ မိူဝ်ႈၵူႈပွၵ်ႈၼႆႉ မၼ်းတေႃႈလဵဝ်တႄႉ တၢႆၵႂႃႇၶႃႈ။ မီးသြႃႇပေႇတၢင်ႇၵေႃႉမၼ်းမႅၼ်ႈၼႃႇၶႃႈ မၼ်းမႅၼ်ႈၼႃႇသေလႄႈ ၸွမ်ပွင်ၸိုင်ႈမိူင်းထႆးၵေႃႉၼိုင်ႈၶႃႈၼႃႇ ယင်းမိူဝ်းတူၺ်းၶႃႈၼႆႉ။ ၼႆႉၵေႃႈ ႁဝ်းၶႃႈလႆႈဢၢၼ်ႇၺႃးၶၢဝ်ႇမၼ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇဝႃႈၵူၼ်းလူင် ဢမ်ႇဝႃႈၵူၼ်းမီး ၼိုင်ႈပိူၼ်ႈမီး ၼိုင်ႈပိူၼ်ႈတူၺ်းၶႃႈ။ ၵူၺ်းၵႃႈ ပေႃးပဵၼ်ၵူၼ်းလူင်ၼႆႉတႄႉ တေမီးၸိၼ်းသေၶွင်ၽႂ်ၶွင်မၼ်းႁႃႉၶႃႈ ႁဝ်းၶႃႈၵေႃႈဢမ်ႇႁူႉ။ မၢင်ၵေႃႉတႄႉ ပိူၼ်ႈမီး ပိူၼ်ႈၵေႃႈဢမ်ႇလၢတ်ႈၶႃႈ။ ဢၼ်တီႈ ဢၼ်လၢတ်ႈၸိူဝ်းၼႆႉၵေႃႈ မၼ်းၶဝ်ၸဝ်ႈၵေႃႈဢမ်ႇလၢတ်ႈ ၵူၺ်းၵႃႈ ပိူၼ်ႈလၵ်ႉႁူႉၵူၺ်းၼႃႇ ပိူၼ်ႈလၵ်ႉႁူႉ ပိူၼ်ႈလၵ်ႉႁူႉဝႃႈ ဢေႃႈ ၶဝ်ၸဝ်ႈၸိူဝ်းၼႆႉၵေႃႈ ပဵၼ်ယွတ်ႈၵူၼ်း ပဵၼ်ၽူႈၼမ်းၵူၼ်း ၵေႃႈၶဝ်ၵေႃႈတူၺ်းယူႇလူး ၶဝ်ၵေႃႈတူၺ်းၸိၼ်းသေ ၶဝ်ၵေႃႈတူၺ်းပေႇတၢင်ႇ သြႃႇပေႇတၢင်ႇ မေႃလူႁူးလႃး ၸိူဝ်းၼႆႉၼေႃႈ မၼ်းပဵၼ်လွင်ႈယုမ်ႇယမ်ႁႃႉၼေႃႈ။ ၵေႃႈၸိူင်ႉၼႆၵေႃႈ မိူဝ်ႈၼႆႉၵေႃႈ ဢွၵ်ႇမႃး ၶၢဝ်းယၢမ်းမိူဝ်ႈၵၢင်ၶမ်ႈ 8 မူင်း 8 မူင်း ႁဝ်းၶႃႈၵေႃႈ မႃးႁူပ်ႉမႃးႁၼ်ၵၼ် မႃးဢုပ်ႇမႃးလၢတ်ႈတေႃႇၵၼ်ၶႃႈၼေႃႈ။ ထွမ်ႇၸၢမ်းတူၺ်းၵၼ်ၶႃႈ။ ၶေႃႈထၢမ်မၼ်းတႄႉ တေမိူၼ်ၵဝ်ႇၵူႈဝၼ်းၶႃႈ။ ၶႃႈတေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ်ထၢမ်။ ၶေႃႈထၢမ်တႄႉ တေမိူၼ်ၵဝ်ႇၶႃႈ။ တႄႇဝႃႈ လွင်ႈဢၼ်တွပ်ႇမႃးတႄႉ တေဢမ်ႇၸႂ်ႈမိူၼ်ၵဝ်ႇ။ ၵွပ်ႈဝႃႈ မိူဝ်ႈၼႆႉ မိူဝ်ႈဝႃးၼႆႉ ပဵၼ်ဝၼ်းၸၼ်၊ မိူဝ်ႈၼႆႉ ပဵၼ်ဝၼ်းဢင်းၵၢၼ်းၼႃႇ၊ မိူဝ်ႈၽုၵ်ႈ ပဵၼ်ဝၼ်းပုတ်ႉ၊ မိူဝ်ႈႁိုဝ်း ပဵၼ်ဝၼ်းၽတ်း ၸိူင်ႉၼႆ။ ဝၼ်းၼိုင်ႈလႄႈဝၼ်းၼိုင်ႈၼႆႉ သိူဝ်ႈၶူဝ်းမၼ်းၵေႃႈ သႂ်ႇဢမ်ႇမိူၼ်ၵၼ်၊ လႄႈၵေႃႈ ထၢတ်ႈမၼ်းၵေႃႈ ဢမ်ႇမိူၼ်ၵၼ်၊ လွင်ႈလၢႆးႁဵတ်းလၢႆးသၢင်ႈမၼ်းၵေႃႈ ဢမ်ႇမိူၼ်ၵၼ်။ ႁဝ်းၶႃႈတေဢၢၼ်ႇၼႄ ပေႇတၢင်ႇၸွမ်းဝၼ်းၶႃႈၼေႃႈ၊ ပေႇတၢင်ႇၸွမ်းဝၼ်း လၢႆးတူၺ်းၸိၼ်းသေၸွမ်းဝၼ်းၼႃႇ၊ ပေႇတၢင်ႇႁႃႈထၢတ်ႈ တူၺ်းၸွမ်းဝၼ်းလႂ်ဝၼ်းၼၼ်ႉၶႃႈၼေႃႈ။ ႁဝ်းၶႃႈလၢတ်ႈမိူဝ်ႈၼႆႉ ႁဝ်းၶႃႈလၢတ်ႈမိူဝ်ႈၼႆႉၼႆႉ ပုၼ်ႈတႃႇမိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈၼႆႉ တေၵႂႃႇတၢင်းလႂ် တေမီးလၢပ်ႈၼႃႇ၊ တေၵႂႃႇတၢင်းလႂ် တေၵႃႉမျၢတ်ႈၶၢႆမၢၼ်။ မိူဝ်ႈၽုၵ်ႈၼႆႉ တေသႂ်ႇသိူဝ်ႈၶူဝ်းႁင် လႄႈ မီးသုၼ်ႇမီးလၢပ်ႈ ၵႃႉမျၢတ်ႈၶၢႆမၢၼ်ၼႃႇ။ မိူဝ်ႈၽုၵ်ႈၼႆႉ တေလႆႈသတိၼႃႇ၊ လွင်ႈသတိဝီႇရိယၼႆႉ မိူဝ်ႈၽုၵ်ႈၼႆႉ မီးႁင်ၽွင်ႈ။ လွင်ႈတႃႇတေလႆႈသတိ ဝၼ်းမိူဝ်ႈၽုၵ်ႈၼႆႉ ႁဝ်းၶႃႈတေထၢမ်ၸိူင်ႉၼႆၵူၺ်း။ ပေႃးႁဝ်းၶႃႈႁူႉဝႆႉမိူဝ်ႈၼႆႉၼႃႇ ႁဝ်းၶႃႈတေလႆႈသတိမိူဝ်ႈၽုၵ်ႈ။ ႁဝ်းၶႃႈလၢတ်ႈၸိူင်ႉၼႆ ဝၼ်းၼိုင်ႈၼႃႇ၊ ႁဝ်းၶႃႈလၢတ်ႈၸိူင်ႉၼႆ ဝၼ်းၼိုင်ႈ။ မိူဝ်ႈၽုၵ်ႈသမ်ႉ ပေႃႈမႄႈပီႈၼွင်ႉၶဝ်သမ်ႉ ၸႂ်ႉလႆႈၵမ်းလဵဝ်ၶႃႈ။ မိူၼ်ၸိူင်ႉဝႃႈ တူၺ်းပေႇတၢင်ႇ ဝၼ်းလႂ်ဝၼ်းၼၼ်ႉၼၼ်ႉၶႃႈၼေႃႈ။ ႁဝ်းၶႃႈတူၺ်းမိူဝ်ႈၼႆႉ ႁဝ်းၶႃႈမႃးလၢတ်ႈမိူဝ်ႈၼႆႉ ပုၼ်ႈတႃႇၸႂ်ႉတိုဝ်းမိူဝ်ႈၽုၵ်ႈႁႂ်ႈၼႆၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈႁူႉၵႂႃႇ ပဵၼ်လိူၼ် 3 လိူၼ် 6 လိူၼ် ၸိူင်ႉၼႆၶႃႈ ၵေႃႈလႆႈ။ ၼၼ်ႉတႄႉ ၵပ်းသိုပ်ႇတီႈတူဝ်ၸိၼ်းသေၶႃႈၼေႃႈ။ သင်ဝႃႈ ၶႂ်ႈႁူႉတင်းပီၼႆၵေႃႈ သမ်ႉလႆႈၼႃႇ၊ ၵပ်းသိုပ်ႇတီႈ မၢႆၽူင်းၸိၼ်းသေ 065 ၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ တေဢၢၼ်ႇၼႄႁူဝ်ၶေႃႈ တွၼ်ႈတႃႇတေမႃးဢုပ်ႇမႃးလၢတ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃႈမႄႈပီႈၼွင်ႉၶဝ်တင်းသဵင်ႈၶႃႈ မႂ်ႇသုင်ၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ လၢႆးၵၢၼ်ၸိၼ်းသေ မိူဝ်ႈၼႆႉပဵၼ်ဝၼ်းထီႉ 4 ဝၼ်းထီႉ 3 ၼေႃႈ 3 သေ ဝၼ်းထီႉ 3 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၼႂ်းၶၢဝ်းယၢမ်း 8 မူင်း ၵၢင်ၶိုၼ်းၶႃႈ။ ထၢမ်တွပ်ႇပၼ်ႁႃ ၵူႈလွင်ႈလွင်ႈလႄႈ ၵႄႈလိတ်ႈ ႁႂ်ႈၸႅင်ႈၸႅင်ႈလႅင်းလႅင်း ၵူႈလွင်ႈလွင်ႈၶႃႈ။ ႁူဝ်ၶေႃႈၵႂၢမ်းထၢမ် ၵၼ်တေႃႇၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇမႅၼ်ႈၵၼ်ၶႃႈ။ ၼႂ်းၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် မိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၶႃႈ။ ၶေႃႈထီႉသၢမ် မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းဢီႈသင် ပေႃးႁႅင်းထၢတ်ႈၸႂ်တူၵ်းလႄႈ ပၢႆးယူႇလီယုပ်ႈယွမ်း တေလႆႈသႂ်ႇသိူဝ်ႈၶူဝ်းသီသင် ၸိူဝ်းၼႆႉၶႃႈ။ ၶေႃႈထီႉသီႇ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ႁႂ်ႈပေႃးမီးလွင်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉၼိူဝ်ႁဝ်းၶႃႈ။ ၶေႃႈထီႉႁႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ႁႂ်ႈပေႃးၵႃႉမျၢတ်ႈၶၢႆမၢၼ် ၵႃႉဢွင်ႇၶၢႆမၢၼ် မီးသူးမီးလၢပ်ႈ မီးၼမ်ႉမျၢတ်ႈၼမ်ႉတွၼ်းၶႃႈၼေႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇတၢင်း ဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းၽၢႆႇလႂ် ၵႂႃႇတၢင်းၼႃႈလႂ်လႄႈ ၽီသၢင်သတ်းၵူၼ်း တေမီးမဵတ်ႉတႃႇၼိူဝ်ႁဝ်းၶႃႈ။ ၶေႃႈထီႉၸဵတ်း မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ဢွၵ်ႇၵႂႃႇတၢင်းၼႃႈလႂ် ၸဵင်ႇၽၢႆႇလႂ် ႁႂ်ႈပေႃးမီး ၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ လႆႈၼမ်ႉတွၼ်းမႃးၶႃႈ။ ၶေႃႈထီႉပႅတ်ႇ မိူဝ်ႈၽုၵ်ႈ လီၵေႃႇၸႃႉ ပထမ လီတင်ႈတႄႇႁဵတ်းဢီႈသင်လၢႆလၢႆ ဢၼ်တေၽွၼ်းလီ ဢၼ်တေပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈ။ ၶေႃႈထီႉၵဝ်ႈ မိူဝ်ႈၽုၵ်ႈ ဝၼ်းဢၼ်ထုၵ်ႇလီႁဵတ်းၼၼ်ႉ ဝၼ်းဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်း မီးဢီႈသင်လၢႆလၢႆၶႃႈ။ ၶေႃႈထီႉ 10 ၼၢင်းယိင်းၸိူဝ်းပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈဝႆႉသတိ မီးလွင်ႈသင်လၢႆလၢႆၶႃႈ။ ၼႆႉပဵၼ်ၵႂၢမ်းထၢမ်ႁဝ်းၶႃႈ သြႃႇၶူးမိူင်းလီ တေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ် ထၢမ်ၸိၼ်းသႄႇၶႃႈၼေႃႈ။ ၵမ်းႁဝ်းၶႃႈ ထွမ်ႇၸွမ်းၵၼ်ၶႃႈ။ ဢေႃႈ ပေႃးဝႃႈ ၸိၼ်းသႄႇတၼ်းယဝ်ႉၵေႃႈ မႃးၶႃႈ။ သူင်ႇပေႃႈမႄႈပီႈၼွင်ႉ သဵင်တႄႉတႄႉ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵမ်းၼႆႉ ၸိၼ်းသႄႇၵေႃႈ မႃး မႃးထိုင်ၶႃႈၼေႃႈ။ တူဝ်တၼ်းၼေႃႈၶႃႈ။ ႁဝ်းၶႃႈတေလႆႈ ရိူမ်ႈတူၼ်ႈ တင်ႈတႄႇထၢမ် ၵႂၢမ်းထၢမ်မႃးၼေႃႈၶႃႈ။ ႁၢင်ႈႁႅၼ်းဝႆႉၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈၼႄႉၼမ်း ပုၼ်ႈတႃႇ ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် တင်းသဵင်ႈၶႃႈ။ မိူဝ်ႈၼႆႉ ပဵၼ်လၢႆးၵၢၼ်ၸိၼ်းသႄႇ ဝၼ်းထီႉ 3 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်း 8 မူင်းၵၢင်ၶိုၼ်း ထၢမ်တွပ်ႇ ၵႄႈပၼ်ႁႃ ၵူႈလွင်ႈလွင်ႈ လႄႈ ၵႄႈလိတ်ႈ ႁႂ်ႈၸႅင်ႈၸႅင်ႈလႅင်းလႅင်း။ ႁူဝ်ၶေႃႈထၢမ် ပုၼ်ႈတႃႇဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ၶေႃႈထီႉၼိုင်ႈ မိူဝ်ႈၽုၵ်ႈပဵၼ်တူဝ်သတ်း မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်း ဢီႈသင်လၢႆလၢႆ ဢၼ်ဢမ်ႇမႅၼ်ႈၵၼ်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းတူဝ်သတ်း ဢၼ်ငိူၵ်ႈ ဢမ်ႇၼၼ်ၵေႃႈ တႆးႁဝ်းႁွင်ႉဝႃႈ ၼၵႃးၵေႃႈၸႂ်ႈၼႃႇ။ မႅၼ်ႈၵၼ်တင်းမႃ မႃၵေႃႈပဵၼ်ထၢတ်ႈလိၼ် ငိူၵ်ႈၵေႃႈပဵၼ်ထၢတ်ႈလိၼ်။ ၵမ်းၼႆႉသမ်ႉ လိၼ်တေႃႇလိၼ်သမ်ႉ မႅၼ်ႈၵၼ်ၼႆၵေႃႈ မိူဝ်ႈၽုၵ်ႈၼႆႉ လူဝ်ႇလႆႈမီးသတိ ၼႂ်းလွင်ႈဢၼ်ၵပ်းၵၢႆႇလူၺ်ႈလိၼ်ၶႃႈၼေႃႈ။ ၵွပ်ႈၼၼ် ဝႃႈတေပဵၼ်ၵူၼ်းၶုတ်းလိၼ်ၶဝ် ၵူၼ်းဢၼ်တေႃႉလိၼ်ၶဝ် ၵူၼ်းဢၼ်တီႈၵပ်းၵၢႆႇလူၺ်ႈလိၼ် ႁိၼ်ၽႃလွႆ ၸွမ်းၼႆၶႃႈၵႃႈ။ ၵွပ်ႈၼၼ် လူဝ်ႇမီးသတိ ဢၼ်လမ်ႇလွင်ႈလိူဝ်ပိူၼ်ႈတႄႉ ၵူၼ်းဢၼ်ၵိူတ်ႇပီၼၵႃး ပီငိူၵ်ႈ လႄႈတင်းဢၼ်ပီမႃၼၼ်ႉယဝ်ႉ သွင်ပီၼႆႉ လူဝ်ႇလႆႈမီးသတိၶႃႈ။ မၼ်းၸၢင်ႈမီးပၼ်ႁႃ မီးဢုပတ်ႉတိႁဵတ်ႇ မီးလွင်ႈ သုၵ်ႉယုင်ႈၵူႈမဵဝ်းမဵဝ်း တေၶဝ်ႈမႃးလႆႈငၢႆႈငၢႆႈၶႃႈ။ ႁဝ်းလူဝ်ႇလႆႈမီးသတိ ဢၼ်ၵူၼ်းဢၼ်ၵိူတ်ႇ 2 ပီတူဝ်သတ်းၼႆႉၶႃႈၼေႃႈ။ ဢၼ်မိူဝ်ႈဝၼ်းတီႈပူၼ်ႉမႃးၼႆႉ လႆႈလၢတ်ႈၵႂႃႇယဝ်ႉတင်းၼမ်ဝႃႈ ၽႂ်ၵိူတ်ႇပဵၼ်ပီတူဝ်သတ်းသင်ၼႆၶႃႈၼေႃႈ။ ၵူၺ်းၵႃႈ သင်ဝႃႈၽႂ်ဢမ်ႇႁူႉ ဢမ်ႇတၼ်းလႆႈထွမ်ႇ ဢမ်ႇတၼ်းလႆႈယိၼ်း ယဝ်ႉၵေႃႈၶႂ်ႈႁူႉၼႆၵေႃႈ ဝၢႆးသေႁဝ်းလႆႈသူတ်းၸူပ်း 10 ၶေႃႈၵႂႃႇၵေႃႈ မိူဝ်ႈၶိင်ႇဢၼ်ၶၢဝ်းယၢမ်းသိၼ်သႄ လႄႈတင်းၶူးမိူင်းလီႁဝ်း ပိုတ်ႇတွၼ်ႈႁပ်ႉပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းႁဝ်းၶဝ်ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈ။ ၶဵၼ်ပီၸုလသၵ်ႉၵရၢတ်ႈၵေႃႈလႆႈ ၶဵၼ်ပီပုတ်ႉထသၵ်ႉၵရၢတ်ႈၵေႃႈလႆႈ ဢမ်ႇၼၼ်ၵေႃႈ ၶဵၼ်ပီၶရိတ်ႉတသၵ်ႉၵရၢတ်ႈၵေႃႈလႆႈ ၶဵၼ်သူင်ႇၶဝ်ႈမႃးၶႃႈ။ သိၼ်သႄၵေႃႈတေလၢတ်ႈဝႃႈ ဢေႃႈ ဢႃႇယုလႆႈၵႃႈၼႆႉဢေႃႈ ၵိူတ်ႇပီတူဝ်သတ်းၼႆႉဢေႃႈ။ ဢမ်ႇၼၼ် သင်ဝႃႈတွင်းၵႃႈဢႃႇယုၵူၺ်းၼႆၵေႃႈ မွၵ်ႇဢႃႇယုမႃးလႆႈၶႃႈ။ သိၼ်သႄတေတူၺ်းဝႃႈ ဢေႃႈ ဢႃႇယုၵႃႈၼႆႉၼႆႉ ၵိူတ်ႇပဵၼ်ပီတူဝ်သတ်းၼႆႉဢေႃႈ ၵိူတ်ႇပဵၼ်ႁဵင်ၵႃႈၼႆႉ ႁဵင်ၵႃႈၼႆႉ ၸိူင်ႉၼၼ် သိၼ်သႄတေလၢတ်ႈၸိူင်ႉၼၼ်ၶႃႈ။ ၵွပ်ႈၼၼ် ဢၼ်သိၼ်သႄ ၶေႃႈတီႈဢၼ်ၶူးမိူင်းလီထၢမ်မႃးမိူဝ်ႈၵႆႈဝႃႈ တူဝ်သတ်းသင်ဢမ်ႇမႅၼ်ႈၵၼ် ဢၼ်ဝႃႈၼၼ်ႉ မီးၼၵႃး ဢမ်ႇၼၼ်ၵေႃႈ ငိူၵ်ႈ လႄႈတင်းပီမႃၶႃႈ။ 2 ပီၼႆႉ လူဝ်ႇလႆႈမီးသတိ ၼႂ်းမိူဝ်ႈၽုၵ်ႈ ဢၼ်ပဵၼ်ဝၼ်းထီႉ 4 ၼၼ်ႉၶႃႈ။ ဢေႃႈၶႃႈ ၶေႃႈထီႉသွင်ၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈမႆႉယႂ်ႇၶႃႈ တူၼ်ႈမႆႉလူင်လူင် ၸိူင်ႉၼႆၶႃႈၼႃႇ။ ၵွပ်ႈၼၼ်ၼႆႉႁႃႉ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းလီဝၼ်းၼိုင်ႈၼႃႇႁႃႉ ပဵၼ်ဝၼ်းလီ။ တူၼ်ႈမႆႉၼႆႉ ပေႃးဢမ်ႇမီးၽႂ်ၵႂႃႇတႅပ်းၼႆ မၼ်းၶိုၼ်ႈလီလီၶႃႈၼႃႇ ၶူးမိူင်းလီ။ ဢေႃႈၶႃႈ ပၢၵ်ႇပီ ႁဵင်ပီ မိုၼ်ႇပီ သႅၼ်ပီ လၢၼ်ႉပီၵေႃႈ မၼ်းၶိုၼ်ႈလီလီ ပေႃးဢမ်ႇမီးၽႂ်ယႃႉၵႂႃႇၵဝ်း ဢမ်ႇမီးၽႂ်ၵႂႃႇတႅပ်းၶႃႈၼႃႇ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ ပဵၼ်ဝၼ်းၶိုၼ်ႈယႂ်ႇမႂ်ႇသုင်ဝၼ်းၼိုင်ႈ ပဵၼ်ဝၼ်းလီဝၼ်းၼိုင်ႈ။ မၼ်းလီလွင်ႈသင် ႁဝ်းတေထွမ်ႇၼႂ်းႁူဝ်ၶေႃႈထတ်းထတ်းၵႂႃႇၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈမႆႉယႂ်ႇၶႃႈ။ ဢေႃႈၶႃႈ ၶေႃႈထီႉသၢမ်ၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးႁႅင်းထၢတ်ႈၸႂ်တူၵ်းလႄႈ ပၢႆးယူႇလီယုပ်ႈယွမ်း ႁႂ်ႈပေႃးၸဵဝ်းယူႇလီၶိုၼ်ႈၶႃႈ။ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ဢေႃႈ မိူဝ်ႈၽုၵ်ႈ ၵွပ်ႈပိူဝ်ႈဝႃႈ ပေႃးႁႅင်းၸႂ်တူၵ်းၵေႃႈ လူဝ်ႇထႅင်ႈႁႅင်းၸႂ်။ မိူၼ်ဝႃႈ ၵိၼ်ၶဝ်ႈဢမ်ႇဢိမ်ႇၵေႃႈ လူဝ်ႇၵိၼ်ၶဝ်ႈထႅင်ႈ။ ဢမ်ႇၼၼ်ၵေႃႈ ၵိၼ်တၢင်းၵိၼ်သေမဵဝ်းမဵဝ်း ႁႂ်ႈမၼ်းၶဝ်ႈၵႂႃႇလႄႈ မၼ်းဢိမ်ႇမိူၼ်ၶဝ်ႈၼၼ်ႉ။ ဢမ်ႇၼၼ် ၵိၼ်ၼမ်ႉဢိမ်ႇၵေႃႈ ၵိၼ်ၼမ်ႉထႅင်ႈၼႃႇႁႃႉ။ ပေႃးၼၼ် ဢၼ်လႂ်တီႈမၼ်းယွမ်းၵႂႃႇႁဝ်းၼၼ်ႉထႅင်ႈ။ ၵွပ်ႈပိူဝ်ႈမိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈမႆႉ ႁဝ်းလူဝ်ႇသႂ်ႇသီဢၼ်မိူၼ်မႆႉ ထႅင်ႈမႆႉ ထႅင်ႈႁႂ်ႈမႆႉၼမ်ၼမ် တေလႆႈမီးဝႃႇမီးႁႅင်း။ မိူၼ်မႆႉၼိုင်ႈပွတ်းၼႆႉ ႁၵ်းၵၢပ်ႈၼႆၵေႃႈ ႁၵ်းဢဝ်ၶႃႈႁိုဝ်။ ၶႃႈ သင်ဝႃႈမႆႉမႃးပၼ်ႇပၼ်ႇၵၼ်ၼႆ ႁၵ်းၼႆႉ ႁၵ်းၵမ်းလဵဝ်ၼႆႉ ဢမ်ႇငၢႆႈၶႃႈၵႃႈ။ ၵွပ်ႈၼၼ်ၼႆႉ ပဵၼ်ၸိူင်ႉၼႆၶႃႈ။ ပေႃးဝႃႈၶႂ်ႈမီးႁႅင်းၸႂ် ပၢႆးယူႇလီ ၶႂ်ႈပၢႆးယူႇလီယုပ်ႈယွမ်းလႄႈ ၶႂ်ႈႁႂ်ႈမီးဝႃႇမီးႁႅင်းၶိုၼ်ႈမႃး ၵိၼ်ၶဝ်ႈၵိၼ်ၼမ်ႉလႆႈ ၵႂႃႇလႆႈပႆလႆႈၼႃႇ ဢုပ်ႇလႆႈလၢတ်ႈလႆႈ။ သင်ဝႃႈ ထၢတ်ႈၸႂ်တူၵ်း မီးၵမ်လင်းၸႂ်ၼႂ်းၵၢၼ်တီႈတေႁဵတ်းသင်တေႃႇသူႈၵႂႃႇ ပုၼ်ႈတႃႇ ႁႂ်ႈမၼ်းၵႂႃႇၽႅဝ်တီႈယိူင်းမၢႆႁဝ်းၼၼ်ႉၼႆ ႁႂ်ႈလႆႈသႂ်ႇသီၶဵဝ်ၶႃႈ။ ၶဵဝ်ၼႆႉ ဢွၼ်ႇၵေႃႈလႆႈ ၵႄႇၵေႃႈလႆႈ ဢၼ်ပဵၼ်ထၢတ်ႈသီ ဢၼ်မၼ်းပွင်ႇဝႃႈပဵၼ်သီထၢတ်ႈမႆႉၼၼ်ႉၶႃႈ။ ၵွပ်ႈၼၼ် မိူဝ်ႈၽုၵ်ႈ ထုၵ်ႇလီသႂ်ႇသီၶဵဝ်ၶႃႈ။ ဢေႃႈၶႃႈ သႂ်ႇသီၶဵဝ်ၶႃႈၼေႃႈ။ ဢေႃႈၶႃႈ။ ၶေႃႈထီႉသီႇၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်းၶႃႈ။ ဢေႃႈၶႃႈ မႆႉၼႆႉ ပေႃးႁႅင်ႈၵေႃႈလီ ဢမ်ႇၼၼ် ႁဝ်းၵႂႃႇၽၼ်းမႆႉတၢၵ်ႇႁႅင်ႈၵေႃႈလီၼႆႉ ပိူၼ်ႈဢဝ်ဝႆႉသင်ၶႃႈ။ သုမ်ၾႆး။ သုမ်ၾႆးၼေႃႈ ပဵၼ်ၽိုၼ်းဢဝ်သုမ်ၾႆး။ ၵွပ်ႈၼၼ်ၼႆႉ ပေႃးသုမ်ၾႆးၼႆ မႆႉယင်းတေသဵင်ႈၵႂႃႇႁိုဝ်။ ၵူၺ်းၵႃႈ သမ်ႉပၼ်တၢင်းႁႂ်ႈလႅင်း ပၼ်ႁႅင်းၾႆးၼၼ်ႉၶႃႈၼႃႇ။ ဢေႃႈၶႃႈ။ ၵွပ်ႈၼၼ်ၼႆႉ မၼ်းသုမ်းပၼ်ၾႆးႁိုဝ်။ ၼၼ်ႉပွင်ႇဝႃႈ မၼ်းယွမ်းၽဝ်တူဝ်မၼ်း ပိူဝ်ႈႁႂ်ႈၾႆးၼႆႉ လႆႈၶိုၼ်ႈယႂ်ႇမႂ်ႇသုင်။ ၼၼ်ႉပွင်ႇဝႃႈ မၼ်းမီးမဵတ်ႉတႃႇၼိူဝ်ၾႆးၶႃႈၵႃႈ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ လူဝ်ႇသႂ်ႇသီၾႆးၶႃႈဢေႃႈ။ ၾႆးပဵၼ်လုၵ်ႈၶွင်ၽိုၼ်း ၾႆးပဵၼ်လုၵ်ႈၶွင်မႆႉ။ ၼႃႇႁႃႉ မိူဝ်ႈႁဝ်းလႆႈလၢတ်ႈၵႂႃႇ မႆႉပဵၼ်ပေႃႈမႄႈၶွင်ၾႆး ၾႆးၼႆႉပဵၼ်လုၵ်ႈၶွင်မႆႉ။ ၵွပ်ႈၼၼ် မိူဝ်ႈၽုၵ်ႈ သင်ဝႃႈၶႂ်ႈႁႂ်ႈၽီသၢင်သတ်းၵူၼ်း ၵူႈၸုမ်းယွမ်ႇ မီးမဵတ်ႉတႃႇၼိူဝ်ႁဝ်းၼႃႇႁႃႉ ႁႂ်ႈလႆႈသႂ်ႇသီလႅင်ၶႃႈ။ ၾႆးၼႆႉ မၼ်းတေမီးသီလႅင် သီၶွင်ႇ သီၵမ်ႇမွၵ်ႇမၢၵ်ႇၶိူဝ်ၼႃႇႁႃႉ ဢၼ်ထႆးႁွင်ႉဝႃႈ သီမူင်ႈၼႃႇႁႃႉ ပရမၢၼ်းၼၼ်ႉၶႃႈ ၼႃႇႁႃႉ။ သီသူမ်ႈသူမ်ႈဢိတ်းၼိုင်ႈၵေႃႈလႆႈၶႃႈ။ သီသူမ်ႈမွၵ်ႇမၢၵ်ႇၸွၵ်းၼႆႉ ၶဝ်ပႃးထၢတ်ႈလိၼ်ၵေႃႈပႃး ၶဝ်ပႃးထၢတ်ႈၾႆးၵေႃႈပႃးၶႃႈ။ မၼ်းပဵၼ် တေယႅၵ်ႈပဵၼ်ဢၼ်လႂ်ဢၼ်ၼိုင်ႈၵေႃႈ ယႅၵ်ႈယၢပ်ႇၵေႃႈၵႃႈ ႁဝ်းၸႂ်ႉၼႂ်း သိၼ်သႄႇတႄႉ ၸႂ်ႉဢဝ်ပဵၼ်ထၢတ်ႈၾႆးၵေႃႈ ဢဝ်ပဵၼ်ၶႃႈ၊ ဢဝ်ပဵၼ်ထၢတ်ႈလိၼ်ၵေႃႈ ဢဝ်ပဵၼ်မိူၼ်ၵၼ်ၶႃႈ။ ဢၼ်သီသူမ်ႈမၢၵ်ႇၸွၵ်းၶႃႈၼႃႇ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ မီးသၢမ်သီၶႃႈ၊ မီးသီလႅင် သီၶွင်ႇ သီၶျူမ်းၽူးၼၼ်ႉၶႃႈၼႃႇ၊ ယဝ်ႉၵေႃႈ သီမူင်ႈမွၵ်ႇမၢၵ်ႇၶိူဝ်ၶႃႈ၊ ၸိူင်ႉၼၼ်ၶႃႈ။ ၶေႃႈထီႉႁႃႈၶႃႈ၊ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ႁႂ်ႈပေႃးၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ မီးၼမ်ႉမျၢတ်ႈၼမ်ႉတၼ်းၼၼ်ႉၶႃႈ။ ဢေႃႈၶႃႈ၊ ပေႃးႁဝ်းတေတႅပ်းတူၼ်ႈမႆႉ သင်ပဵၼ်တူၼ်ႈလဵၵ်ႉ ႁဝ်းၸႂ်ႉသင်ၽၼ်းၶႃႈ။ ၸႂ်ႉၽႃႉ။ ၸႂ်ႉၽႃႉၽၼ်း ၸႂ်ႉမိတ်ႈၽၼ်းၼေႃႈ။ ၶႃႈ။ သင်ပဵၼ်တူၼ်ႈယႂ်ႇ ၸႂ်ႉသင်လိူဝ်ႈၶႃႈ။ ၸႂ်ႉလိူဝ်လူင် လိူဝ်လဵၵ်းလိူဝ်တွင်း။ ၵွပ်ႈၼၼ်ၼႆ မိူဝ်ႈၽုၵ်ႈၼႆႉ ဢၼ်ပႄႉၶဝ်ၼႆႉ လူဝ်ႇပဵၼ်လဵၵ်းပဵၼ်တွင်းၶႃႈၼႃႇ။ ၵွပ်ႈၼၼ်ၼႆ လူဝ်ႇပဵၼ်ဢၼ်ထၢတ်ႈထွင်း ဢၼ်လုင်းမေႃလႆႈၶႆႈၵႂႃႇၼၼ်ႉၶႃႈၼႃႇ။ မိူဝ်ႈၽုၵ်ႈၼႆႉ ဢၼ်ပဵၼ်ထၢတ်ႈထွင်းၼႆႉ မီးသီငိုၼ်း သီၶမ်း သီၶၢဝ် ၸိူဝ်းၼႆႉၶႃႈၼႃႇႁႃႉ။ ႁဝ်း တူၼ်ႈမႆႉၼႆႉ မီးၼမ်မႃးပဵၼ်ထူၼ်ႈပဵၼ်ပႃႇလူင်လူင် ၽုၵ်ႈၼႆႉ။ ႁဝ်း ပေႃးႁဝ်းၶႂ်ႈလႆႈငိုၼ်းလႆႈၶမ်း ၶႂ်ႈမီးၸူၵ်ႈမီးလၢပ်ႈၼႆ သႂ်ႇသီဢၼ်ပဵၼ်ထၢတ်ႈငိုၼ်းထၢတ်ႈၶမ်း ၵႂႃႇၽၼ်းပၼ်ၶဝ် ၵႂႃႇလိူဝ်ပၼ်ၶဝ် ၵႂႃႇထိူဝ်ပၼ်ၶဝ် ၵႂႃႇပၢတ်ႇပၼ်ၶဝ် ၵႂႃႇၵႅတ်းပၼ်ၶဝ် ၸိူင်ႉၼႆၶႃႈ။ ၵွပ်ႈၼၼ် မိူဝ်ႈၽုၵ်ႈ ပေႃးၶႂ်ႈမီးၸူၵ်ႈမီးလၢပ်ႈ မီးသုၼ်ႇမီးမၢၼ် ၵႃႉဢွင်ႇၶၢႆမၢၼ် လႆႈၼမ်ႉတွၼ်းၽွၼ်းလီ လႆႈၼမ်ႉယွၼ်ႉၼမ် ႁႂ်ႈငိုၼ်းၶမ်းမၼ်းတိူဝ်းတွၼ်းၶိုၼ်ႈမႃး ႁႂ်ႈလႆႈသႂ်ႇသီၶၢဝ်ၶႃႈ။ ပေႃးဢမ်ႇၼၼ်ၵေႃႈ သီငိုၼ်း သီၶမ်းၶႃႈ တေလီၶႃႈ ၼႃႇႁႃႉ။ ဢေႃႈၶႃႈ ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ဢွၵ်ႇၵႂႃႇတၢင်းၼႃႈတၢင်းၽၢႆႇလႂ် ႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼႆႁဝ်းၶႃႈ။ ၸဵင်ႇႁွင်ႇဝၼ်းဢွၵ်ႇ ၼႃႇႁႃႉ၊ ၸဵင်ႇႁွင်ႇဝၼ်းဢွၵ်ႇ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈလိၼ်ၼႃႇႁႃႉ၊ ၸဵင်ႇႁွင်ႇဝၼ်းဢွၵ်ႇၶႃႈ။ ပေႃးၶႂ်ႈႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼႂ်းႁဝ်းၼႆႉ ၸဵင်ႇႁွင်ႇဝၼ်းဢွၵ်ႇသိုဝ်ႈသိုဝ်ႈ ႁႂ်ႈၵႂႃႇၸူးတၢင်းၼၼ်ႉၶႃႈ။ ၽီသၢင်သတ်းၵူၼ်း တေမီးမဵတ်ႉတႃႇၼႂ်းႁဝ်းၶႃႈ။ ဢေႃႈၶႃႈ ၶေႃႈထီႉၸဵတ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ဢွၵ်ႇၶၢဝ်းတၢင်းၵႂႃႇၸူးၽၢႆႇတၢင်းလႂ်လႄႈ ႁႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ လႆႈၼမ်ႉမျၢတ်ႈၼမ်ႉတွၼ်းၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇၶႃႈ မိူဝ်ႈၽုၵ်ႈ။ ၸဵင်ႇၸၢၼ်းဝၼ်းဢွၵ်ႇၼႆႉ ပဵၼ်ထၢတ်ႈမႆႉၶႃႈ။ ၵွပ်ႈၼၼ် မၼ်းမႆႉမၼ်းမႃးၼမ်ၼႃႇ ႁဝ်းလူဝ်ႇၵႂႃႇၸွမ်းမႆႉ။ မိူၼ်ဝႃႈ ၵူၼ်းၼႆႉ မိူၼ်ယၢၼ်ႇသူမႃး 10 ၵေႃႉၼႆႉ မိူၼ်မုၵ်ႉသူဝ်းၶဝ်ဢႃႈ မုၵ်ႉသူဝ်းၶဝ်မႃး 10 ၵေႃႉၼႆႉ ပေႃးႁဝ်းပဵၼ်ၵူၼ်းလီၼႆၵေႃႈ ၶီဢွၵ်ႇၵမ်းၼႆႉတႄႉ ပေႃးမီးၵေႃႉလဵဝ်။ ပေႃးၶဝ်ပဵၼ်မုၵ်ႉသူဝ်း လူဝ်ႇႁဵတ်းၵႅင်ပဵၼ်မုၵ်ႉသူဝ်းၸွမ်းၶဝ်ဢီႈၵမ်းၵွၼ်ႇၶႃႈ။ ပေႃးၶဝ်ပၢႆႈ ႁဝ်းၶႂ်ႈပဵၼ်ၵူၼ်းလီၵေႃႈပဵၼ်။ ဢၼ်ၼႆႉၼႆႉ ပွင်ႇဝႃႈ ပုင်ႇမႆႉမႃးၼမ်ၼႃႇ ႁဝ်းၸွမ်းမႆႉဢိတ်းၼိုင်ႈ ၸွမ်းမႆႉၵွၼ်ႇ။ ပေႃးဝႃႈမႆႉပူၼ်ႉၵႂႃႇ ႁဝ်းၶႂ်ႈပဵၼ်သင်ၵေႃႈလႆႈ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ သင်ဝႃႈၶႂ်ႈမီးၸူၵ်ႈမီးလၢပ်ႈ မီးငိုၼ်းမီးၶမ်း ၶႂ်ႈဢွၵ်ႇၵႂႃႇၵႃႉၵႂႃႇၶၢႆ ဢမ်ႇၼၼ်ၵေႃႈ ဢွၵ်ႇၵႂႃႇ ဢွၵ်ႇႁေႃဢွၵ်ႇႁိူၼ်းၵႂႃႇ သေတီႈတီႈၼႆႉၼႃႇ ၵႂႃႇၸူးၸဵင်ႇၸၢၼ်းဝၼ်းဢွၵ်ႇသိုဝ်ႈသိုဝ်ႈၶႃႈ။ တေမီးၸူၵ်ႈမီးလၢပ်ႈ လႆႈငိုၼ်းလႆႈၶမ်းၶႃႈ၊ မီးသုၼ်ႇမီးမၢၼ်ၶႃႈ၊ ဢွင်ႇမၢၼ်ၶႃႈ။ ဢေႃႈၶႃႈ ၶေႃႈထီႉပႅတ်ႇၼႃႇၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီၵေႃႇၸႃႉပထမ တင်ႈတႄႇႁဵတ်းၵၢၼ်လွင်ႈဢီႈသင်လၢႆလၢႆ တႃႇႁႂ်ႈပေႃးပဵၼ်မင်ႇၵလႃႇ လႄႈ ပၼ်ၽွၼ်းလီတႃႇတူဝ်ၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝႃႈ ဝၼ်းသဵင်း၊ သဵင်း ဢၼ်ၼၼ်ႉ သႆးယူဝ်ႉ သႆးယူဝ်ႉၼၼ်ႉၶႃႈၼႃႇ၊ သႆးယူဝ်ႉ သႆးယူဝ်ႉ မၼ်းပဵၼ်ဝၼ်းသဵင်း ပိူၼ်ႈႁွင်ႉငၢႆႈ ဝၼ်းသဵင်း။ သဵင်း ဢၼ်ဝႃႈၼႆႉ ပဵၼ်ဝၼ်းဢွင်ႇမျၢင်ႇၼႃႇႁႃႉ၊ ပဵၼ်ဝၼ်းမီးၽွၼ်းလီ ယဝ်ႉၵေႃႈ ပဵၼ်ဝၼ်းဢၼ်တေႁဵတ်းၵၢၼ်ၵူႈမဵဝ်းမဵဝ်းၼႆႉ တေမိူၼ်ၸႂ်ႁဝ်းၼႃႇႁႃႉ။ ယွၼ်ႉဝႃႈ ႁဝ်းတေပဵၼ်သူးတွင်း ၽႃႇဝၼႃႇ သူးတွင်း ဢမ်ႇၼၼ်ၵေႃႈ ၶဝ်ႈၵႂႃႇႁၢမ်ႈၵႂႃႇႁဵၼ်းသေလွင်ႈလွင်ႈၼႃႇႁႃႉ။ ဝၼ်းတႄႇၸႃႉပထမ ၼႂ်းၵၢၼ်ၵႂႃႇႁဵၼ်းႁူႉ ဢၼ်တီႈႁဝ်းၶႂ်ႈႁူႉ ဢၼ်ပဵၼ်ၼမ်ႉႁူႉ ဢၼ်တီႈႁဝ်းၶႂ်ႈလဵပ်ႈႁဵၼ်းဢဝ်ၼၼ်ႉ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ ယင်းပဵၼ်ဝၼ်းလီ ၼႂ်းၵၢၼ်ဢွၵ်ႇပၢင်တိုၵ်းၶႃႈ။ ဢွၵ်ႇသိုၵ်းတိုၵ်းပိူၼ်ႈၼၼ်ႉၼႆၵေႃႈ တေပႄႉၶႃႈၼႃႇႁႃႉ။ ၽႂ်ဢွၵ်ႇဢွၼ်တၢင်း မၼ်းပႄႉၶႃႈ။ ဢမ်ႇၸႂ်ႈဝႃႈ ၽုၵ်ႈဢွၵ်ႇ ပေႃးၽႂ်ဢွၵ်ႇၵေႃႈပႄႉ ပေႃးၼၼ် ဢမ်ႇမီးၸုမ်းၵၢၼ်ႉဢဝ်ၶႃႈ။ ၵူၺ်းၵႃႈ ၽႂ်ဢွၵ်ႇဢွၼ်တၢင်း ၽႂ်မၼ်းတေပႄႉ။ မိူဝ်ႈၽုၵ်ႈ ပေႃးၸႃႉပဵၼ်သိုၵ်းႁၢၼ်ၶဝ်ၼႆႉ ၽႂ်တပ်ႉၽႂ်ဢွၵ်ႇဢွၼ်တၢင်း ၽႂ်ၵႂႃႇဢွၼ်တၢင်း မၼ်းတေပႄႉပိူၼ်ႈၶႃႈၼႃႇႁႃႉ။ ၽုၵ်ႈဢွၵ်ႇသိုၵ်းၵေႃႈလီၼႃႇႁႃႉ။ ယဝ်ႉၵေႃႈ ယင်းပဵၼ်ဝၼ်းလီ ဢၼ်တီႈပေႃးပိူၼ်ႈမွပ်ႈပွႆႉ မွပ်ႈတမ်ႇၼႅင်ႇပၼ်လႄႈ ႁႂ်ႈၶဝ်ႈၵႂႃႇႁပ်ႉ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းလီဝၼ်းၼိုင်ႈၶႃႈ တီႈတေၶဝ်ႈၵႂႃႇႁပ်ႉ။ ၶႄႇၼႆႉ ပိူၼ်ႈႁွင်ႉၸိုဝ်ႈတဵမ်တဵမ်တႄႉ သဵင်းယိၵ်းၼႆၶႃႈ မိူဝ်ႈၽုၵ်ႈၼႆႉၼႃႇႁႃႉ။ သဵင်းယိၵ်းၼႆႉ မၼ်းႁဵတ်းသင်လႆႈ ၵွႆးၵွႆးလၢႆလၢႆဢႃႈ ၼႆၼႆႉ။ သဵင်းယိၵ်းဢၼ်ဝႃႈၼႆႉ ယွၼ်းပွၼ်းၶႃႈၼေႃႈ၊ ယွၼ်းပွၼ်းဢၼ်ဝႃႈ ပေႃးတၢင်းထႆးတႄႉ ၶေႃၽွၼ်းၼႃႇ ၶေႃယွၼ်းပွၼ်း ဢၼ်ဝႃႈ ၵႃႈယွၼ်းၵႂၢမ်းမင်ႇၵလႃႇၼၼ်ႉၶႃႈဝႃႈ။ ၶႃႈ။ ၵႂၢမ်းမင်ႇၵလႃႇ ၵႂၢမ်းသူးတွင်းၼၼ်ႉၶႃႈ။ ႁဝ်းတေၶႂ်ႈသူးတွင်းသင်ၵေႃႈ ၵႂႃႇသူးတွင်း။ မိူဝ်ႈၽုၵ်ႈၼႆႉၵေႃႈ ပဵၼ်ဝၼ်းလီဝၼ်းၼိုင်ႈ။ ယဝ်ႉၵေႃႈ ယင်းပဵၼ်ဝၼ်းလီ တႃႇတီႈႁဝ်းတေဝႆႈ ဝႆႈဢၼ်ဝႃႈၼႆႉ ပေႃးတၢင်းထႆးၼႆႉ မၼ်းမီးၶႃႈ တၢင်းတႆးႁဝ်းၼႆႉ တၢင်းတႆးၵေႃႈလဵင်ႉ တၢၼ်းၶဝ်ႈသီႇၽိုၼ်ၼႆႉၶႃႈၼေႃႈ။ ၵေႃႈဝႃႈ တၢင်းထႆးတေမီးဝူင်းသူင်ၶႃႈ။ ဢေႃႈၶႃႈ ႁႃႉ ဝူင်းသူင်ဝႃႈ ဝႆႈၸဝ်ႈတီႈၸဝ်ႈတၢင်း ႁူဝ်မူ ႁူဝ်ပဵတ်း ႁူဝ်ၵႆႇ ႁူဝ်မႃ တႄႉမီးၵေႃႈၶႃႈ။ ၵေႃႈၼႃႇ မၢၵ်ႇမႆႉ မၢၵ်ႇတွၵ်ႇ မၢၵ်ႇမွၵ်ႇ လုၵ်ႈဝၼ်း ၽၵ်းယိူဝ်ႈ ၼၢင်းၶဵဝ် မီးၸေးၸေး သူမ်ႈၶဵဝ်ပၢၼ် ၸွမ်းၼႆၶႃႈ။ ဝူင်းသူင်ၵေႃႈလီ မိူဝ်ႈၽုၵ်ႈၼႆႉ ဝႆႈၽိူဝ်ႇဝႆႈၽီ ဝႆႈၽိူဝ်ႇဝၢၼ်ႈၽီ ဢမ်ႇၼၼ်ၵေႃႈ ဝႆႈၸဝ်ႈတီႈၸဝ်ႈတၢင်း ဝႆႈၶဵင်ႇသၢင်ႇပုတ်ႈ ဝႆႈတေႇဝပုတ်ႈ တေႇဝရႃႇ ၶုၼ်ၽီၶုၼ်သၢင် ဝႆႈၸဝ်ႈဝၢၼ်ႈၸဝ်ႈမိူင်း လီၸိူင်ႉၵၼ် မိူဝ်ႈၽုၵ်ႈၼႆႉ။ ယဝ်ႉၵေႃႈ ယင်းလီတႃႇ ႁဝ်းႁွင်ႉဢူၺ်းၵေႃႉႁဝ်းမႃး ဢၼ်ၽၢတ်ႇၵၼ်ၵႂႃႇၶၢဝ်းယၢဝ်း ဢၼ်ၽၢတ်ႇၵၼ်ၵႂႃႇၶၢဝ်းႁိုင် ဢၼ်ဢမ်ႇလႆႈၶႆႈ ဢၼ်ဢမ်ႇလႆႈတူင်ႉၸိုဝ်ႈထိုင်ၵၼ် ဢၼ်ဢမ်ႇလႆႈႁၼ်ၼႃႈၵၼ်ႁိုင် ႁွင်ႉၵၼ်မႃးၶႃႈ ႁွင်ႉၵၼ်မႃး ပဵၼ်ပီႈပဵၼ်ၼွင်ႉ ႁွင်ႉၵၼ်မႃး။ ႁဝ်းႁွင်ႉပိူၼ်ႈဢမ်ႇလႆႈ ႁဝ်းၵေႃႈၵႂႃႇၸူးပိူၼ်ႈၵေႃႈလႆႈၼႃႇႁႃႉ ၵႂႃႇၸူးၵၼ် ၵႂႃႇၸူးၵၼ် ၵႂႃႇတုမ်ၵၼ် ၵိၼ်လဵင်ႉၵၼ်ၶႃႈ။ လဵင်ႉၵၼ် ၸတ်းငၢၼ်းလဵင်ႉၼႃႇ ၵိၼ်လဝ်ႈၵိၼ်ဝဵတ်ႉ ၸႂ်ႈၸူဝ်းၵိၼ်ၵၼ်ၼႃႇ။ ပေႃးဝႃႈ ၵိၼ်သင်ၵေႃႈလႆႈၵႃႈ ၼမ်ႉသူမ်ႈ ၼမ်ႉမႃႇလၢႆၵေႃႈလႆႈ ဝႃႈၼၼ်။ ႁဝ်းလူဝ်ႇၸူးၵၼ်ၼႆၵေႃႈ ၵိၼ်ၼႆႉ ဢုပ်ႇၵၼ် ဢမ်ႇလႆႈယႃႉၵၼ်ႁိုင် ပဵၼ်ၸိူင်ႉႁိုဝ်လႃႇ ၼႃႈၵၢၼ် ပၢႆးယူႇလီ ငိုၼ်းၶမ်း တၢင်းႁၵ်ႉ ၶွပ်ႈၶူဝ်း ထၢမ်ၵၼ် ဢုပ်ႇၵၼ် ဢူဝ်းၵၼ် တေႃႈလဵဝ် ႁဵတ်းၵၢၼ်သင် ပဵၼ်ၸိူင်ႉႁိုဝ်ၽွင်ႈ တေႃႈလဵဝ် ႁဝ်းႁဵတ်းၵၢၼ်ၼႆႉ ႁဝ်းလႆႈလီၸိူင်ႉၼႆ မႃးႁဵတ်းၸွမ်းႁဝ်းႁိုဝ် ဢမ်ႇၼၼ် ၼႃႈၵၢၼ်ႁဝ်းၼႆႉ မၼ်းၶျေႃႉဝႆႉ ၼႃႈၵၢၼ်သူမီးသင်လီၽွင်ႈ လၢတ်ႈႁဝ်းလႄႈ မၼ်းဢုပ်ႇၵၼ် ၸွႆႈၼူၺ်ႈၵၼ်ၶႃႈ တေပဵၼ်ၽွၼ်းလီမႃး။ ယဝ်ႉ ယင်းပွင်ႇဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းဢၼ်တီႈႁဝ်းတေၶဝ်ႈၵႂႃႇႁႃ သြႃႇဝုၼ်ႇသြႃႇမႃႉ ဢၼ်ႁဝ်းလႆႈၼတ်ႉဝႆႉ ဢၼ်ႁဝ်းလႆႈဢုပ်ႇဝႆႉ ဢၼ်ႁဝ်း ဢမ်ႇၼၼ်ၵေႃႈ ဢမ်ႇလႆႈၼတ်ႉ ဢမ်ႇလႆႈဢုပ်ႇၵူၺ်းၵႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီ ဢၼ်တီႈႁဝ်းၸဵပ်း ႁဝ်းမႆႈ ႁဝ်းၶႆႈ ႁဝ်းၼၢဝ်လႄႈ ပဵၼ်မႃးႁိုင်ၵေႃႈလီ ပဵၼ်မႃးဢမ်ႇႁိုင်ၵေႃႈလီလႄႈ ႁဝ်းၶႂ်ႈၵႂႃႇႁႃ သြႃႇဝုၼ်ႇသြႃႇမႃႉၶဝ်ၼၼ်ႉ ႁဝ်းၶႂ်ႈၵႂႃႇႁႃမေႃ ၶႂ်ႈၵႂႃႇႁႃၽယႃးပၢၼ်းၼႃႇ ဢၼ်ပဵၼ်ၵူၼ်းၸၢႆး ၶႂ်ႈၵႂႃႇႁႃၽယႃးပၢၼ်း ဢၼ်ပဵၼ်မႄႈယိင်း ၶႂ်ႈၵႂႃႇႁႃမေႃ ၸွမ်းၼႆၵေႃႈလီ။ ဢၼ်ၼႆႉ ၼွၵ်ႈတၢင်းၵေႃႈ ၵူၺ်းၵႃႈ ပဵၼ်လွင်ႈလီ ၼႂ်းဝၼ်းဢၼ်တီႈတေၶဝ်ႈၵႂႃႇႁႃမေႃၶႃႈ ၶဝ်ႈၵႂႃႇႁႃ သြႃႇဝုၼ်ႇသြႃႇမႃႉ ၼႂ်းၵၢၼ်တီႈတေယူတ်းယႃတူဝ်ႁဝ်းၼႆႉ။ ယဝ်ႉၵေႃႈ ပဵၼ်ဝၼ်းလီ တႃႇဝၼ်းၼိုင်ႈ ၼႂ်းၵၢၼ်တီႈ မိူၼ်ၸိူင်ႉဝႃႈ ႁဝ်းႁၼ်လင်ၶႃးႁဝ်းႁူဝ်ႈႁႃႉ ၽူၼ်ယွႆႉၽူၼ်ၸိုမ်းမႃး ၼမ်ႉႁူဝ်ႈၼမ်ႉၸိုမ်းမႃး ဢမ်ႇၼၼ်ၵေႃႈ ၽႃမၼ်းတႅၵ်ႇမၼ်းၸတ်းႁႃႉ ဢမ်ႇၼၼ် ၶူဝ်းၶွင်မၼ်းလူႉမၼ်းလႅဝ်ဝႆႉႁႃႉ မဵဝ်းလႂ်ၵေႃႈယဝ်ႉၶႃႈ သပဵင်းသင်ႇၵႄႇၵႃးၼႃႇ မိူဝ်ႈၽုၵ်ႈ ဢဝ်ၶဝ်ႈႁူင်းသွမ်ႈၶႃႈ လီၶႃႈ။ ဢဝ်ၶဝ်ႈႁူင်းသွမ်ႈ ဢဝ်ၵႂႃႇသွမ်ႈ ဢဝ်ၵႂႃႇပိၼ်ႇ ဢဝ်ၵႂႃႇမႄး ဢၼ်လႂ်ဢမ်ႇလီ မႄးပိၼ်ႇႁႂ်ႈမၼ်းလီ တေလီမႃးၶႃႈ ၼႃႇႁႃႉ တေလီမႃး။ ၶူဝ်းၼၼ်ႉတႄႉ ႁူႉဝႃႈတိုၼ်းလီမႃး ၵူၺ်းၵႃႈ ၽွၼ်းလီၵေႃႈ တေလႆႈၶိုၼ်ႈယႂ်ႇမႂ်ႇသုင်မႃးၶႃႈ။ ယဝ်ႉၵေႃႈ ပဵၼ်ဝၼ်းလီ တႃႇဝၼ်းၼိုင်ႈ ၼႂ်းၵၢၼ်တီႈတေၶုတ်းလိၼ်ၶႃႈ မိူဝ်ႈၽုၵ်ႈၼႆႉ ၼႃႇႁႃႉ ႁဝ်းတေၶုတ်းလိၼ် တေယႃႉၼႃႈလိၼ် ၸွမ်းၼႆႉ ပဵၼ်ဝၼ်းလီၶႃႈ မိူဝ်ႈၽုၵ်ႈ ၼႃႇႁႃႉ။ ၵွပ်ႈပိူဝ်ႈပဵၼ်ဝၼ်းၶုတ်းလိၼ်လီၼႆ မိူဝ်ႈၽုၵ်ႈ ၽင်သူပ်း ၽင်ႁူၵ်း ၽင်ႁႄႇၵေႃႈ လီတႃႇဝၼ်းၼိုင်ႈၶႃႈ။ ယဝ်ႉလီၸိူဝ်ႉထႅင်ႈၼႆ ၼႂ်းၵၢၼ်တီႈႁဝ်းမႃးသဵၼ်းသၼ်ယႃး ဢုပ်ႇဢူဝ်းၸူဝ်းၼူဝ်းထေႃႇၵၼ်ၼႆလႄႈ ဢဝ်မႃးသဵၼ်းသၼ်ယႃး လူင်းလၢႆးမိုဝ်းၵၼ် မၵ်းမၼ်ႈၵၼ်ၵေႃႈ ပဵၼ်ဝၼ်းလီၶႃႈ မိူဝ်ႈၽုၵ်ႈၼႆႉၶႃႈၼႃႇ။ တူၵ်းလူင်းၵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ပဵၼ်ဝၼ်းလီ ၼႂ်းၵၢၼ်တီႈပူၵ်းသဝ်ႁေႃသဝ်ႁိူၼ်း တင်ႈသဝ်ၸွမ်းၼႆၶႃႈ။ ပေႃးတၢင်းထႆးတႄႉ ပိူၼ်ႈပေႃးထိုဝ်ၶႃႈၼေႃႈ၊ ပေႃးတၢင်းတႆးတႄႉ ၼႂ်းဝႃႇတႄႉ တဵမ်ႁႅင်းၶႃႈ။ ၵေႃႈ ၵႃႈတၢင်းထႆးတႄႉ တႅင်ႇငၢၼ်းၵေႃႈလႆႈၶႃႈ မိူဝ်ႈၽုၵ်ႈၼႆႉၶႃႈၼႃႇ။ တႅင်ႇငၢၼ်း ပၵ်းသဝ် ၶိုၼ်ႈသဝ် ၸွမ်းၼႆၶႃႈ လီၶႃႈ ၼႃႇႁႃႉ။ သဝ်ႁူဝ်ႉ သဝ်ႁႆႈ သဝ်ၼႃး သဝ်ထဵင် သဝ်သူၼ် သဝ်ႁၢင်ႈၵေႃႈ ဝႃႈၵၼ်ၵႂႃႇၶႃႈ လီၶႃႈ သဝ်ႁေႃသဝ်ႁိူၼ်း။ ၵမ်းၼႆႉ မိူဝ်ႈၽုၵ်ႈ မၼ်းပဵၼ်ဝၼ်းလီ တႃႇတီႈတေဢွၵ်ႇလူတ်ႉ ဢွၵ်ႇၵႃးမႂ်ႇ မိုဝ်းသွင် မိုဝ်းသၢမ် မိုဝ်းႁႃႈ မိုဝ်းလူဝ်ၵေႃႈယဝ်ႉၶႃႈ။ မိူဝ်ႈၽုၵ်ႈ ပေႃးတေထွႆလူတ်ႉထွႆၵႃး ဢွၵ်ႇလူတ်ႉဢွၵ်ႇၵႃးမႃး ပဵၼ်ၶွင်ႁဝ်းၼႆႉ ပဵၼ်ဝၼ်းလီၶႃႈ ၼႂ်းၵၢၼ်တီႈတေဢွၵ်ႇလူတ်ႉဢွၵ်ႇၵႃးၶႃႈ။ မီးၸိူင်ႉၼင်ႇၼႆၶႃႈ ဢၼ်တီႈလီတႄႇၸႃႉ ၵေႃႇၸႃႉ ပထမ ႁဵတ်းၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ၼႃႇႁႃႉ။ ဢေႃႈၶႃႈ ဢူဝ်ႈ မီးၼမ်တႄႉတႄႉၶႃႈ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ မိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးဢီႈသင်လၢႆလၢႆၶႃႈ။ မိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼႆႉ မီးယူႇသွင်လွင်ႈၶႃႈ။ ဢၼ်လၵ်းလၵ်းမၼ်းတႄႉ ၼိုင်ႈၶႃႈ ၼႂ်းၵၢၼ်တီႈၶိုၼ်ႈလုမ်း ၶဝ်ႈလုမ်း ၶိုၼ်ႈသၢၼ် ၾွင်ႉလွင်ႉ ၶတီႇၵႂၢမ်း ဢၼ်ၼႆႉ ၽႂ်တႄႇၸႃႉၵေႃႈ မၼ်းၵၢၼ်ႉၶႃႈ ၼႃႇ ၽႂ်ၵႂႃႇၾွင်ႉ ႁဝ်းၾွင်ႉ မိူၼ်ႁဝ်းတေပႄႉၵေႃႈ ႁဝ်းၵၢၼ်ႉၶႃႈ။ ပေႃးတႄႇၸႃႉမိူဝ်ႈၽုၵ်ႈ ပေႃးၼၼ်ၼႆႉ မိူဝ်ႈၽုၵ်ႈၼႆႉ ဢမ်ႇလီၶိုၼ်ႈလုမ်းၶိုၼ်ႈသၢၼ်ၶႃႈ။ ဢမ်ႇလီၶိုၼ်ႈ ဢမူႉတြႃး ဢမ်ႇလီပိုတ်ႇၶႃႈ မိူဝ်ႈၽုၵ်ႈၼႆႉၼႃႇ။ ဢမ်ႇလီၵႂႃႇႁပ်ႉထွမ်ႇ ဢမ်ႇလီၵႂႃႇၶိုၼ်ႈသၢၼ် ဢမ်ႇလီၵႂႃႇၶိုၼ်ႈပၢင် ၶိုၼ်ႈလုမ်း ၶိုၼ်ႈလုမ်း ၼႃႇႁႃႉ။ ယဝ်ႉၵေႃႈ ထႅင်ႈမဵဝ်း ဢၼ်လီႁဵတ်းၼႆႉ တင်ႈတဵင်းၶႃႈ။ တင်ႈတဵင်းၼွၼ်း သိုဝ်ႉတဵင်းမႃးမႂ်ႇ လႄႈ မႄးပဵၼ်ႇတဵင်းမႂ်ႇ ၽႃႈႁူမ်ႇၶူဝ်းၼွၼ်း ၵွပ်ႇမႂ်ႇ ၽႃႈမွၼ်ႁူဝ်မႂ်ႇ ၸွမ်းၼႆႉ ဢမ်ႇလီပဵၼ်ႇၶႃႈ။ ဢမ်ႇလီတင်ႈတဵင်း မိူဝ်ႈၽုၵ်ႈၼႆႉ ၵူႈတီႈၼွၼ်းၶႃႈ။ ၵူႈတီႈၼွၼ်းၼႃႇ ဢမ်ႇလီတင်ႈမႂ်ႇၶႃႈ။ ဢမ်ႇၼၼ်ၵေႃႈ ဢမ်ႇလီၵႂႃႇၼွၼ်းတီႈၼွၼ်းမႂ်ႇၶႃႈ ၸွမ်းၼႆႉၶႃႈ ၼႃႇႁႃႉ။ ဢေႃႈၶႃႈ ၶေႃႈထီႉ 10 ၶႃႈ မိူဝ်ႈၽုၵ်ႈ ပုၼ်ႈတႃႇၼၢင်းယိင်းၶဝ် ၸိူဝ်းဢၼ်ပႃးသၼ်ႇထေႇ ပႃးတွင်ႉ မႄႈမၢၼ်းၼၼ်ႉ လူဝ်ႇလႆႈဝႆႉသတိ မီးဢီႈသင်လၢႆလၢႆၶႃႈ။ ဢေႃႈၶႃႈ မီးသွင်မဵဝ်းၶႃႈ။ ၼိုင်ႈ မိူဝ်ႈၽုၵ်ႈၼႆႉ ဢၼ်မႄႈမၢၼ်းၸပ်းတွင်ႉပႃးသၼ်ႇထေႇၶဝ်ၼၼ်ႉၼႆႉ ယႃႇပေၵႆႉၶဝ်ႈဢွၵ်ႇၽၵ်းတူၼႃႇၽႅဝ်ၶႃႈ ၼႃႇ ႁႂ်ႈယူႇၼိမ်ၼိမ် ယူႇၼိမ်ၵေႃႈ ႁႂ်ႈလီၵႃႈၼၼ်ႉ ၵႃႈၼၼ်ႉၼႃႇႁႃႉ။ ၵႂၢမ်းၸူမ်းတေၸပ်းၵၼ် ၵေႃႈ ယႃႇပေၵႆႉၶဝ်ႈဢွၵ်ႇၽၵ်းတူၶႃႈ ၼႃႇ ၽၵ်းတူလဵၵ်ႉ ၽၵ်းတူယႂ်ႇ ၽၵ်းတူဢွၼ်ႇၵေႃႈ ယႃႇပေၵႆႉၶဝ်ႈဢွၵ်ႇ။ ၼႆႉၶေႃႈထီႉၼိုင်ႈၶႃႈၼႃႇ ဢၼ်ပဵၼ်မႄႈမၢၼ်းပႃးတွင်ႉၶဝ် လူဝ်ႇလႆႈမီးသတိ။ ၼမ်ႇပၢတ်ႈသွင် ယႃႇပေယူႇၸမ်မုၵ်ႉၾႆးၶႃႈ။ ယႃႇပေယူႇၸမ်မုၵ်ႉၾႆး ယႃႇပေယူႇၸမ်တဝ်ၾႆး ယႃႇပေယူႇၸမ်ၵွင်ၾႆး ယႃႇပေယူႇၸမ်ၾႆးၶႃႈ မိူဝ်ႈၽုၵ်ႈၼႆႉ။ မီးသွင်ၶေႃႈၼႆႉၶႃႈ ဢၼ်မႄႈမၢၼ်းလူဝ်ႇလႆႈဝႆႉသတိၶႃႈ ၼႃႇႁႃႉ။ ဢေႃႈၶႃႈ ယိၼ်းၸူမ်းၶႃႈ ၼႃႇႁႃႉ။ ဢၼ်ၼႆႉၵေႃႈ ယွၼ်းပဵၼ်ပၢင်ၸိၼ်းၸႂ်ႁဝ်း ပၼ်တၢင်းႁူႉၼမ် တၢင်းႁၼ်ၵႂၢင်ႈၶႃႈ ၵူႈလွင်ႈလွင်ႈၶႃႈၼေႃႈ။ ဢေႃႈ ထၢမ်လႆႈသုတ်းယဝ်ႉၶႃႈ။ ဢေႃႈ ၽိတ်ႈပၢင်းပၼ်တၢင်းႁူႉ ပေႃႈမႄႈပီႈၼွင်ႉႁဝ်းၶဝ်ၵႃႈ။ ပေႃးႁဝ်း မိူဝ်ႈၵႆႈ ၶူးမိူင်းလီ လႆႈလၢတ်ႈမႃး လွင်ႈႁူင်းၸုၺ်ႉၶႃႈၼေႃႈ။ ဢေႃႈၶႃႈ မီးပီႈၼွင်ႉထၢမ်မႃးၶႃႈ ပီႈၼွင်ႉဝႃႈ ပေႃးၸတ်းႁူင်ႇၸုၺ်ႇၼႆႉ မၼ်းတေလႆႈႁၼ်ၽွၼ်းလီ ၶၢဝ်းယၢမ်းမွၵ်ႈဝႆးၼႆႉ ၼႂ်းမွၵ်ႈၵႃႈႁိုဝ်ၼႆ ၶႅၼ်းတေႃႈလၢတ်ႈၼႄၶႃႈၼေႃႈ။ ၶဝ်ပႆႇယၢမ်ႈၸတ်းၶႃႈၼေႃႈ။ ၶဝ်ထၢမ်မႃး ၶဝ်ၶႂ်ႈၸတ်းဢႃႈ ၶႂ်ႈၸတ်းယဝ်ႉ ၶဝ်ၶႂ်ႈထၢမ်တူၺ်းဝႃႈ ႁဝ်းၶႃႈပႆႇယၢမ်ႈၸတ်းႁႂ်ႈပွၵ်ႈ ၼင်ႇႁိုဝ်တေလီၵေႃႈ ၶႂ်ႈၸတ်း ၶႂ်ႈၸတ်းတူၺ်းယူႇ ၶႂ်ႈၸတ်း ပေႃးဝႃႈၸတ်းၼႆႉ ႁႂ်ႈဢုပ်ႇၼႄလွင်ႈဢထိပ်ႉပႄႇ ဢၼ်လွင်ႈ မိူဝ်ႈလႂ်တေ ၶႂ်ႈဝႃႈတေႁၼ်ၽွၼ်းလီဝႆးဝႆးၼႆႉ ၽၢႆႇၼႂ်းလၢႆလိူၼ် ဢေႃႈ 5-6 လိူၼ်ႁႃႉ 7-8 လိူၼ်ႁႃႉ ၸိူင်ႉၼၼ်ၵႃႈ။ ဢေႃႈ ၵေႃႈဝႆႉၵႃႈၼၼ်ႉႁႃႉၼႆႉ။ ဢူဝ်ႇၶေႇ ပေႃးၼၼ်ၼႆ ဢဝ်တူဝ်ထူပ်းၵမ်းလဵဝ်ၶႃႈၼေႃႈ၊ ဢဝ်တူဝ်သိၼ်ႇသႄႇၵမ်းလဵဝ်ၵေႃႈ ယင်းတႅၵ်ႈလႆႈၶႃႈ။ သိၼ်ႇသႄႇၼႆႉ ၵိူတ်ႇမႃးပဵၼ် ပေႃႈမႄႈ ၵိူတ်ႇၼႂ်းမႃးၼႂ်း ၶႃႈၵုၼ်ပေႃႈမႄႈ ဢၼ်တီႈထႃၼႃႉပၢၼ်ၵၢင်ၶႃႈၼေႃႈ၊ သိၼ်ႇသႄႇၵေႃႈ ယၢမ်ႈလၢတ်ႈဢႃႈ။ ယဝ်ႉၵေႃႈ ဢမ်ႇလႆႈမီးငိုၼ်းမီးၶမ်း ႁႂ်ႈၵွင်ဝႆႉလႄႈ တႃႇဝႆႉပၼ်လုၵ်ႈတဝ်ႈႁဵၼ်း ၼင်ႇၵဝ်ႇၶႃႈ။ မီးဝႆႉတႃႇလဵင်ႉၼႃႈႁေႃတူဝ်ႁိူၼ်းၵႂႃႇ ၵုမ်ႇၵိၼ်ၵုမ်ႇလူႇၵႂႃႇ ၸိူင်ႉၼၼ်ၶႃႈ။ ၵူၺ်းၵႃႈ သိၼ်ႇသႄႇၵေႃႈ ၵွပ်ႈပိူဝ်ႈ ၼႃႇႁႃႉ ယုမ်ႇယမ်ၼႂ်းၵႃႇ ပေႇတၢင်ႇၵႃႇလႃႇႁေ ယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ ၼမ်ႉၵတ်ႉတူဝ်ၸဝ်ႈၵဝ်ႇထႅင်ႈႁေ ယုမ်ႇယမ်ၼႂ်းသယႃႇသမႃးႁေ ဢမ်ႇလိုမ်းၵုင်ႇပေႃႈပုၼ်မႄႈႁေ ၼႃႇႁႃႉ ယဝ်ႉၵေႃႈ ၼိုၵ်ႉထိုင်ၵုင်ႇသယႃႇသမႃး ၵူႈၶိင်ႇၵူႈၶၢဝ်းယၢမ်းႁေ ယဝ်ႉၵေႃႈ လႆႈၵႂႃႇ မိူဝ်ႈတၢင်းတႄႉ ငိုၼ်းတႄႉ ဢမ်ႇမီးၼမ်ၶႃႈ လႆႈၵႂႃႇလဵပ်ႈႁဵၼ်း ဢၼ်တီႈႁဝ်းပႄႉ ႁဝ်းပႄႉၼၼ်ႉၶႃႈၵႃႈ ႁဝ်းၵေႃႈႁဵၼ်းမႃးႁေ မႃးပိၼ်ႇမႄးတူဝ်ၸဝ်ႈၵဝ်ႇႁေ ၼႃႇႁႃႉ ယဝ်ႉၵေႃႈ လႆႈမႃး ထိုင်ပေႃးမီးငိုၼ်းမႃးၽွင်ႈလႄႈ လႆႈမႃးႁဵၼ်းႁူႉလွင်ႈႁူင်းၸုၺ်ႉ ၶိင်ႇၼၼ်ႉၼႆႉ ႁဵၼ်းႁူႉၵႂႃႇလႆႈမွၵ်ႈ ႁဝ်းႁဵၼ်းမႃးလႆႈတင်းသဵင်ႈၼႆႉ 10 ပီ မိူဝ်ႈမီးႁဝ်းပႅင်ႇပဵၼ် 5 ပီပွၵ်ႈၼိုင်ႈၼႆႉ 5 ပီပွၵ်ႈလိုၼ်း 5 ပီပွၵ်ႈႁႅၵ်ႈၼႆႉ ႁဝ်းလႆႈႁဵၼ်းႁူႉၼႆႉ ငိုၼ်းတႄႉ ဢၢၼ်ႇႁူ ႁိမ်းမွၵ်ႈ 2-3 လၢၼ်ႉၵၼ်ၼႆၵူၺ်းၶႃႈ 2-3 လၢၼ်ႉငိုၼ်းထႆး ၵူၺ်းၵႃႈႁဝ်းႁႃၸွမ်းႁဵၼ်းၸွမ်း ႁႃၸွမ်းႁဵၼ်းၸွမ်း ၵူၺ်းၵႃႈၶိင်ႇၼၼ်ႉၼႆႉ ႁူင်းၸုၺ်ႉၵေႃႈ ယင်းပႆႇႁူႉတႅပ်းတႅပ်းတေႃးတေႃး ၵူၺ်းၵေႃႈယင်းႁၼ်ဢၵျူဝ်းထၢၼ်ႇၼၼ်ႉ ယင်းၵႃႈႁိုဝ်တိူဝ်ႉ ၵမ်းၼႆႉ ၽိူဝ်ႇဝႃႈလႆႈမႃး 4 ပီ 5 ပီ ၵၢင်ၵၢင်မႃး ႁဝ်းလႆႈႁဵၼ်းႁူင်းၸုၺ်ႉတႄႉတႄႉၼႆၼႆႉ ပေႃးၶိုၼ်းမႃးၸတ်းႁူင်းၸုၺ်ႉပၼ်တူဝ်ၸဝ်ႈၵဝ်ႇ သိၼ်ႇသႄႇမၼ်း ၸတ်းယဝ်ႉၼႆ ပေႃးၶိုၼ်းမီးပေႃႈမႄႈပီႈၼွင်ႉႁဝ်း ဢၼ်ဢူၺ်းၵေႃႉလဵဝ် ႁၼ်ဢၵျူဝ်းဝႃႈ သိၼ်ႇသႄႇၼႆႉ ၸတ်းပၼ်တူဝ်ၸဝ်ႈၵဝ်ႇမၼ်း လႄႈ ၶိုၼ်ႈယႂ်ႇမႂ်ႇသုင်မႃးလႆႈၼႆလႄႈ ၶဝ်ၵေႃႈမႃးၶျိူၼ်းသိၼ်ႇသႄႇၵႂႃႇၼႃႇႁႃႉ ၵႂႃႇၸတ်းၼႃႇ ၵေႃႉလႂ် 15,000 15,000 ၵႃႈတိူၼ်းတၢင်းတၢင်ႇႁၢၵ်ႇ ၵေႃႉ 15,000 10 ၵေႃႉၵေႃႈၶႃႈ 150,000 ၶႃႈၼေႃႈ။ ဢေႃႈၶႃႈ ၵွပ်ႈၼၼ် ငိုၼ်း 1 လၢၼ်ႉၼႆႉ ႁႃဢမ်ႇယၢပ်ႇၶႃႈ။ ၵွပ်ႈၼၼ် သိၼ်ႇသႄႇၵေႃႈ ႁႃမႃးဝႆးလုၼ်းလႆႈထႅင်ႈဢူႈ 5-6 လၢၼ်ႉၼႃႇႁႃႉ။ ၵေႃႈ ပေႃးဝၼ်းၼိုင်ႈ 10 ၵေႃႉၵေႃႈ 150,000 ဝၼ်းၼိုင်ႈ 150,000 10 ဝၼ်းၵေႃႈ လၢၼ်ႉပၢႆ ပေႃးၼၼ်ၼႆႉ လိူၼ်ၵေႃႈ 3 လၢၼ်ႉပၢႆ ပေႃးၼၼ်ၼႃႇ 5-6 လၢၼ်ႉၵေႃႈ ႁႃဢမ်ႇယၢပ်ႇၶႃႈ ၶိင်ႇၼၼ်ႉၶႃႈၼႃႇ ၶိင်ႇဢၼ်ပၢၼ်ၼၼ်ႉ ႁဝ်းလၢတ်ႈထိုင်မိူဝ်ႈႁဝ်း ပၢၼ်ၼႆႉၵေႃႈ ယင်းႁႃလႆႈယူႇၶႃႈ။ လႄႈၵေႃႈ သိၼ်ႇသႄႇၵေႃႈ လႆႈႁႃၸုၺ်ႉၵႂႃႇႁဵၼ်း ႁႃၸုၺ်ႉၵႂႃႇႁဵၼ်းၼႆႉ ၶၢဝ်းတၢင်း 10 ပီၼႆႉ သိၼ်ႇသႄႇသဵင်ႈငိုၼ်း ဢၢၼ်ႇႁူဝ် ဢၼ်ၼပ်ႉလႆႈလုမ်းလုမ်းၼႆႉ 7 လၢၼ်ႉ ဢၼ်ၼပ်ႉဢမ်ႇလႆႈၼႆႉ ထႅင်ႈ 2-3 လၢၼ်ႉ ႁဝ်းဝႃႈ ၵႃႈၵိၼ်ၵႃႈၵႃႇမၼ်း လူမ်လူမ်ဢဝ် ပရမၢၼ်း 10 လၢၼ်ႉ ႁဝ်းဝႃႈ ဢၢၼ်ႇငိုၼ်းႁူဝ်လၢၼ်ႉၼႆႉ သိၼ်ႇသႄႇၵေႃႈ ယင်းၸတ်းႁူင်းၸုၺ်ႉပၼ်တူဝ်သိၼ်ႇသႄႇႁေ တူၺ်းပေႇတၢင်ႇပၼ်တူဝ်သိၼ်ႇသႄႇ ႁဵတ်းႁႂ်ႈတူဝ်သိၼ်ႇသႄႇၼႆႉ ပေႃးၶိုၼ်းႁႃငိုၼ်းလႆႈ 5 လၢၼ်ႉ 10 လၢၼ်ႉၼႆ ၵႂႃႇႁဵၼ်း ႁိုင်ပေႃးၸူပ်းမႃး ၵူႈပၢႆးပၢႆးႁေ ဢမ်ႇမီးဢၼ်တေႁဵၼ်းယဝ်ႉၼႆ သိၼ်ႇသႄႇၸင်ႇၵႂႃႇမႃးတင်ႈတူဝ်ပဵၼ်သိၼ်ႇသႄႇ ပိုတ်ႇဢွပ်ႉၾိတ်ႉဝႆႉ တီႈလင်ဝတ်ႉပႃႇပဝ်ႈၼႆႉ။ ဢၼ်ၼႆႉ လွင်ႈႁူင်းၸုၺ်ႉ တတ်းတတ်း မၼ်းၵတ်ႉယမ် မၼ်းၵတ်ႉၶႅၼ်ႇထၢၼ်ႇၼႆႁေ ယဝ်ႉၵေႃႈ မိူဝ်ႈၵႆႈၵမ်းထၢမ် တီႈၶူးမိူင်းလီထၢမ်ဝႃႈ တေႁၼ်ဢၵျူဝ်းမၼ်းဝႆးၵႃႈႁိုဝ် ဢၼ်ဝႃႈၼၼ်ႉ ၵေႃႈတူၺ်းၶႃႈလႄႈ ၶၢဝ်းတၢင်းဢမ်ႇပူၼ်ႉ 10 ပီ ႁႃငိုၼ်းလႆႈ 10 လၢၼ်ႉ ၸွင်ႇပေႃးၸႂ်ၶႃႈႁိုဝ်။ ႁႃငိုၼ်းမႃး 5 ပီ 10 ပီ ၸွင်ႇမီးတိူဝ်ႉၶႃႈ 10 လၢၼ်ႉ။ ဢၼ်ၼႆႉ ႁႃငိုၼ်းဢမ်ႇပူၼ်ႉ 10 ပႆႇပူၼ်ႉ 10 ပီၶႃႈ ယူႇၼႂ်းၵႄႈ 10 ပီၼႆႉၵေႃႈ ပေႃးမီးငိုၼ်းႁဵၼ်းတႃႇ 10 လၢၼ်ႉၼေႃႈ။ ဢၼ်ၼႆႉ ၽွၼ်းလီတႃႇႁူင်းၸုၺ်ႉၶႃႈ။ ပေႃးယူႇလၢႆလၢႆလႄႈ ဢမ်ႇမီးလွင်ႈႁူင်းၸုၺ်ႉ ဢမ်ႇမီးလွင်ႈပေႇတၢင်ႇၶဝ်ႈမႃးတႄႉ သိၼ်ႇသႄႇၵေႃႈ ဢမ်ႇႁူႉတေၵႂႃႇယွၼ်းၼၵႃးတူဝ်လႂ်မႃးႁဵၼ်းၼႃႇၶႃႈ။ ၵမ်းၼႆႉႁေ သမ်ႉ ဢမ်ႇၸႂ်ႈ သိၼ်ႇသႄႇဢူဝ်ႇထၢမ်ဢူဝ်ႇလူၺ်းတႄႉ ဢမ်ႇၸႂ်ႈၶႃႈ။ သိၼ်ႇသႄႇႁႃၸွမ်းႁဵၼ်းၸွမ်းထွမ်ႇလီလီၶႃႈၼႃႇ၊ ႁႃၸွမ်းၸူႉဝႆႉ ႁဵၼ်းၸွမ်း ႁႃၸွမ်းႁဵၼ်းၸွမ်း ၸိူင်ႉၼႆၶႃႈ။ ႁႃမႃးၸူႉမႃး ပေႃးႁဵၼ်းယဝ်ႉၵေႃႈ ၵႂႃႇႁဵၼ်းႁေ ပေႃးၶိုၼ်းပွၵ်ႈမႃးႁႃထႅင်ႈ ႁွမ်ဝႆႉ ၸူႉဝႆႉ ပေႃးလႆႈယဝ်ႉ ပေႃးပဵင်းပေႃးဢၼ်တီႈတေႁဵၼ်းထႅင်ႈၵေႃႈ ၵႂႃႇႁဵၼ်းႁေ ႁဵတ်းၸိူင်ႉၼႆၶႃႈ။ လႄႈ ႁဝ်းဝႃႈ ငိုၼ်းၸူႉၸူႉၵၼ်ၼႆႉ ဢၢၼ်ႇႁူဝ် 10 လၢၼ်ႉႁႂ်ႈၼႆၶႃႈၵႃႈ။ ယဝ်ႉၵေႃႈ ပေႃးၵႂၢမ်းထၢမ်ၼႆႉ ႁဝ်းသိၼ်ႇသႄႇၵေႃႈ တေထၢမ်ပွၵ်ႈၶိုၼ်း ၵေႃႉဢၼ်ထၢမ်ဝႃႈ ႁဝ်းထၢမ်ၶူးမိူင်းလီ ပဵၼ်တူဝ်တွပ်ႇတႅၼ်းၵေႃႈလႆႈ။ ၶူးမိူင်းလီၵိၼ်ၶဝ်ႈၼႆႉ ယဵတ်ႈၵႂႃႇ ဢူမ်ႈၼႆ ဢိမ်ႇၵမ်းလဵဝ် ၸွင်ႇပဵၼ်ၵႂႃႇလႆႈၶႃႈ။ ဢေႃႈ လႆႈၶႃႈ။ ၽူင်းပေႃးထၢၼ်ႇသဵင်ဢဝ် ၶူးမိူင်းလီဢဝ်သၢႆမႃးသဵပ်ႇပပ်ႉ တဵမ်ၵမ်းလဵဝ်ၼႆ ၸွင်ႇပဵၼ်ၵႂႃႇလႆႈၶႃႈ။ မၼ်းလႆႈၶႃႈ။ ဢမ်ႇလႆႈၶႃႈ။ ၵိၼ်ၶဝ်ႈၼႆႉ ၵိၼ်လၢႆလၢႆဢူမ် ၵိၼ်ႁႂ်ႈၸႂ်ႉၶၢဝ်းယၢမ်း ၵႃႈၸူဝ်ႈမၼ်းတေလူင်းတွင်ႉႁႂ်ႈလႆႈဢိမ်ႇ ၸွင်ႇၸႂ်ႈႁိုဝ်။ ဢေႃႈၶႃႈ။ ၽူင်းၵေႃႈလူဝ်ႇသၢတ်ႈဝႆႉ ၸႂ်ႉၶၢဝ်းယၢမ်း ၵႃႈၸူဝ်ႈတေတဵမ် ၸွင်ႇၸႂ်ႈႁိုဝ်။ ဢေႃႈ။ ႁူင်းၸုၺ်ႉၵေႃႈ မိူၼ်ၼၼ်ၶႃႈ။ ႁဝ်းလူဝ်ႇၸႂ်ႉၶၢဝ်းယၢမ်းဢိတ်းၼိုင်ႈ ၵူၺ်းၵႃႈ ၵိၼ်ၵႂႃႇၵိၼ်ၵႂႃႇ မၼ်းတေႁူႉတၢင်းဢိမ်ႇယူႇႁိုဝ်။ ဢေႃႈၶႃႈ။ ၽူင်းၼႆႉ သၢင်ႈၵႂႃႇသၢင်ႈၵႂႃႇ တေႁူႉတၢင်းတဵမ်ယူႇႁိုဝ်။ ဢေႃႈ။ ႁူင်းၸုၺ်ႉၵေႃႈ ပဵၼ်ၼင်ႇၼၼ်ၶႃႈ။ ပေႃးဝႃႈၸတ်းၵႂႃႇယူႇ ၸႃႉၶၢဝ်းယၢမ်းၵႂႃႇဢိတ်းၼိုင်ႈ ၶၢဝ်းတၢင်း 3 လိူၼ် 6 လိူၼ်ၵေႃႈလီၼႆ တေႁၼ်ဢၵျူဝ်းမႃး တေႁၼ်ၽွၼ်းလီ ၼႂ်းပီၼၼ်ႉၵမ်းလဵဝ်ၶႃႈ။ ဢၼ်ၽွၼ်းလီတႄႉ မိူၼ်ဝႃႈသၢင်ႈၽူင်းၼႆႉ ႁူႉဝႃႈသၢင်ႈၵမ်းလဵဝ်တႄႉဢမ်ႇတဵမ် ၵူၺ်းၵႃႈၼႂ်းဝၼ်းၼၼ်ႉ ႁူႉဝႃႈတိုၼ်းတေတဵမ်ႁိုဝ်။ ၵိၼ်ၶဝ်ႈၼႆႉ ႁူႉဝႃႈသႂ်ႇဢူမ်ႈလဵဝ်ဢမ်ႇတဵမ် ၵူၺ်းၵႃႈပေႃးၵိၼ်တႄႉ ၼႂ်းဝၼ်းၼၼ်ႉ ႁူႉဝႃႈတိုၼ်းတေဢိမ်ႇႁိုဝ် ဢၼ်လီတႃႇၶဝ်ၼၼ်ႉ။ မိူၼ်ၵၼ်ၶႃႈ ၸတ်းႁူင်းၸုၺ်ႉၼႆႉ ၸတ်းဢမ်ႇႁၼ်ၽူၼ်ၼႂ်းဝၼ်းၼၼ်ႉသေတႃႉၵေႃႈ ၼႂ်းပီၼၼ်ႉၼႆႉ ႁူႉဝႃႈတိုၼ်းႁၼ်ၽူၼ်ၶႃႈ။ ၸွင်ႇပွင်ႇၸႂ်ၶႃႈႁိုဝ်ၵမ်းၼႆႉ။ ဢၼ်ၼႆႉလွင်ႈဢၵျူဝ်းႁၼ်ၽူၼ်ၶႃႈၼႃႇ။ ႁၼ်ၽူၼ်ဝႆးဝႃႈ ႁၼ်ၽူၼ်ထိူင်း ဢၼ်ဝႃႈၼႆႉ ႁၼ်ၽွၼ်းလီဝႆး ႁၼ်ၽွၼ်းလီထိူင်း ဢၼ်ဝႃႈၼႆႉ ၵေႃႈယူႇတီႈၽူင်းမၼ်း ယူႇတီႈႁႅင်းၽူင်း ဢၼ်ႁပ်ႉလႆႈထႅင်ႈႁိုဝ်။ ပေႃးဝႃႈၾႆးမႃးႁႅင်း တူဝ်ဢၼ်ပွႆႇႁူဝ်ပလၵ်ႉၵေႃႈ ပွႆႇၾႆးလႆႈႁႅင်း ၽူင်းၵေႃႈႁပ်ႉၾႆးလႆႈႁႅင်း ပေႃးၼႆၼႆႉ တႅင်းၶဝ်ႈၵႂႃႇ ပေႃးႁိုင်ၵေႃႈတဵမ်ဢဝ်ႁိုဝ်။ မိူၼ်ၼင်ႇၼၼ်ၶႃႈ။ ၶဝ်ႈၼႆႉ သင်ၽၵ်းဝၢၼ် ဝၢၼ်ဢၼ်ဝႃႈတၢင်းၶွင်ၵိၼ်ဝၢၼ် ယူႇတီႈၵူၼ်းမၵ်ႉၶႃႈၼေႃႈ။ ပေႃးပဵၼ်တၢင်းၵိၼ်ဢၼ်ႁဝ်းမၵ်ႉ ၶဝ်ႈၵေႃႈဢူၼ်ႈ တၢင်းၵိၼ်ၵေႃႈမၵ်ႉ ပေႃးၸိူင်ႉၼႆၼႆႉ ၵိၼ်ၽၵ်းပၵ်ႉၽၵ်းၼွႆႉၵေႃႈ ၼႅတ်ႈၵိၼ်ၽုတ်းၽတ်းၽုတ်းၽတ်းၵေႃႈ ဢိမ်ႇဝႆႉႁိုဝ်။ ဢၼ်ၼႆႉၵေႃႈၼင်ႇၼၼ်ၼႃႇ။ ႁူင်းၸုၺ်ႉသင်ဝႃႈ ႁဝ်းၸတ်းမႅၼ်ႈမိူဝ်ႈမႅၼ်ႈယၢမ်းမၼ်းလီ ၼိုင်ႈ မီးတၢင်းယုမ်ႇယမ်သတ်ႉထႃႇၵွၼ်ႇ ဝႃႈၸိူဝ်းၵေႃႈမၼ်းတိုၼ်းႁၼ်ဢၵျူဝ်း ၸိူဝ်းၵေႃႈတိုၼ်းပဵၼ်ၽွၼ်းလီ မီးတၢင်းယုမ်ႇယမ်ဢဝ် ယုမ်ႇယမ် ႁဵတ်းၸွမ်း ယုမ်ႇယမ်။ ႁဝ်းဝႃႈၽူင်းၼႆႉ ထၢၼ်ႇတေသဵင်ႈဢႃႈ မိူဝ်ႈဢၼ်ႁဝ်းဝူၼ်ႉယူႇလၢႆလၢႆ ဝူၼ်ႉဝႃႈ မၼ်းတေတဵမ်ႁူၵ်းဢႃႈ ဢမ်ႇၼၼ်ၵေႃႈ မၼ်းတေၼၢၼ်းသဵင်ႈႁူၵ်းဢႃႈၼႆ ပေႃးလႆႈၵႂႃႇဝူၼ်ႉလၢႆလၢႆၼႆ ဢၼ်ၼၼ်ႉပွင်ႇဝႃႈ ႁဝ်းႁဵတ်းၸွမ်းၼႆ ၸွင်ႇပေႃးႁဝ်းဢမ်ႇဢဝ်သၢႆမႃးသဵပ်ႇၶဝ်ႈထူဝ်းရသပ်း ၸွင်ႇတေတဵမ်မိူၼ်ၼၼ် ဢမ်ႇတဵမ်ၶႃႈၼေႃႈ။ ဢမ်ႇတဵမ် ဢမ်ႇတဵမ်။ ၵွပ်ႈၼၼ် ၵွပ်ႈၼႆ ပေႃးၽူင်းတဵမ်ဢဝ်ႁဵတ်းသင်ၵေႃႈလႆႈႁိုဝ်။ မိူၼ်ၼင်ႇၼၼ်ၼႃႇ ပေႃးဝႃႈႁူင်းၸုၺ်ႉလီယဝ်ႉၼႆၼႆ ႁဝ်းၼႂ်းပီၼၼ်ႉ ႁဝ်းတေၵေႃႇႁၢင်ႈၵေႃႈဢွင်ႇ ပေႃးႁဵတ်းႁၢင်ႈၵေႃႈမၢၼ်ႇ ဢၼ်ၼၼ်ႉၵေႃႈပဵၼ်ၼင်ႇ ႁဵတ်းႁၢင်ႈၵေႃႈပဵၼ်ၵၢၼ်။ ၵမ်းၼႆႉမႃးထႅင်ႈ ပေႃးႁဝ်းဢမ်ႇယုမ်ႇယမ်သတ်ႉထႃႇ ဝႃႈၸိူင်ႉႁိုဝ်ၼႆၵေႃႈ မိူၼ်ဝႃႈ ႁဝ်းဢမ်ႇယုမ်ႇဝႃႈ သလႃႇၼႆႉမၼ်းၵတ်ႉ ႁဝ်းဢမ်ႇယုမ်ႇဝႃႈ ၵေႃႉၼႆႉမၼ်းႁဵတ်းလႆႈ ၵူၺ်းၵႃႈ ဢမ်ႇယုမ်ႇၵေႃႈ သမ်ႉလၵ်ႉယုမ်ႇဝႆႉ။ ဢၼ်ၼႆႉပွင်ႇဝႃႈ 50-50 မိူၼ်ႁဝ်းၵႂႃႇႁဵၼ်းလိၵ်ႈ မိူၼ်ႁဝ်းၵႂႃႇႁဵၼ်းလိၵ်ႈ ႁဝ်းၵႂႃႇႁဵၼ်းလိၵ်ႈၶႄႇၵေႃႈလီ ဢင်းၵိတ်ႉၵေႃႈလီ လိၵ်ႈႁၢင်ၵေႃႈလီၶႃႈၼႃႇ။ ႁဝ်းၵႂႃႇႁဵၼ်း ႁဝ်းဢမ်ႇမီးတၢင်းယုမ်ႇတူဝ်ဝႃႈ ႁဝ်းတေဢၢၼ်းမေႃ။ ပေႃးၸိူင်ႉၼၼ်ၼႆ ႁဵၼ်းၵႂႃႇတင်း 5 ပီ 10 ပီၵေႃႈ ဢၼ်မေႃတႄႉ တေမေႃယူႇၵေႃႈ ပိူဝ်ႈယဵတ်ႈသႂ်ႇသမွင်ၵူႈဝၼ်းၶႃႈလူးၼေႃႈ။ မိူၼ်ႁဝ်းမိပ်ႇ ပိူၼ်ႈမိပ်ႇ ႁဝ်းမိပ်ႇၽဵဝ်ႈလႄႈ ဢဝ်ၼမ်ႉသႂ်ႇၼႆႉ ႁဝ်းဢမ်ႇၶႂ်ႈၵိၼ်သေတႃႉၵေႃႈ မၼ်းတေၸိုမ်းၶဝ်ႈၵႂႃႇယူႇ။ ပေႃးၼၼ်ၼႆ ႁဝ်းဢမ်ႇယုမ်ႇႁေလႄႈ ပေႃးၵႂႃႇၸတ်းတႄႉ ဢၼ်ၼမ်ႉၸဵမ်းတႄႉ တေလႆႈၵိၼ်ယူႇ ၵူၺ်းၵႃႈ မၼ်းတေဢမ်ႇတဵမ်ထူၼ်ႈထူၼ်ႈ။ မိူၼ်ၼင်ႇၼၼ်ၶႃႈ။ မိူၼ်ဝႃႈ ႁဝ်းဢမ်ႇမီးတၢင်းယုမ်ႇယမ်တူဝ်ၸဝ်ႈၵဝ်ႇ ၼမ်ႉၵတ်ႉတူဝ်ၸဝ်ႈၵဝ်ႇႁေ ႁဝ်းဢမ်ႇယုမ်ႇယမ်ၼႂ်းတူဝ်သလႃႇႁေၼႆ ႁဝ်းႁဵၼ်းၵႂႃႇၼႆၵေႃႈ ႁဝ်းႁူႉၼႆတေႁူႉ ၵူၺ်းၵႃႈ မၼ်းဢမ်ႇၸႅင်ႈၸႅင်ႈလႅင်းလႅင်း။ မိူၼ်ၵၼ် ၵၢၼ်ႁဵတ်းႁၢင်ႈၵႂႃႇၵေႃႈယဝ်ႉ ၼႂ်းပေႇတၢင်ႇၵေႃႈလီ တူၺ်းပေႇတၢင်ႇၵေႃႈလီ လွင်ႈႁူင်းၸုၺ်ႉၵေႃႈလီ သင်ဝႃႈ ႁဝ်းဢမ်ႇယုမ်ႇယမ်ႁေၼႆ ယႃႇပေမႃးၸၢမ်းၵႂႃႇ သေလၢႆငိုၼ်းၼႃႇ။ ပေႃးဝႃႈၶႂ်ႈၸတ်းတႄႉတႄႉ ၶႂ်ႈၶျိူၼ်းၵႂႃႇၸတ်းႁွင်ႈတႄႉ မီးတၢင်းယုမ်ႇယမ်ႁေၼႆတႄႉ ဢၵျူဝ်းၼႆႉ တိုၼ်းဝႃႈႁၼ်ဢႃႈ ၵိၼ်ၶဝ်ႈၼႆႉ တိုၼ်းဝႃႈဢိမ်ႇဢႃႈ။ ဢမ်ႇလူဝ်ႇၵႂႃႇတူၺ်းပေႇတၢင်ႇလႄႈ ၵိၼ်ၶဝ်ႈတိုၼ်းဝႃႈဢိမ်ႇ ၸတ်းႁူင်းၸုၺ်ႉ မိူၼ်ၼင်ႇၼၼ်ၼႃႇ ၸတ်းၵႂႃႇၼႆႉ ဢၵျူဝ်းမၼ်းတိုၼ်းလႆႈႁၼ်ဢႃႈ ၼႃႇ။ ယဝ်ႉၵေႃႈ သၢင်ႈၽူင်းၼႆႉ သၢင်ႈဢမ်ႇလူဝ်ႇၵႂႃႇထၢမ်သလၢင်းလႄႈ ပေႃးသၢင်ႈၼႆႉ ၵမ်းမၼ်းတိုၼ်းတဵမ်ဢႃႈ ပေႃးၾႆးမႃးၼႆႉ ၼႆႉပဵၼ်ၼင်ႇၼၼ်ၶႃႈ။ ပေႃးသၢႆၸႂ်ႁဝ်းယင်းမီးၼႆႉ ပေႃးၾႆးႁဝ်းယင်းမႃးၼႆႉ ပေႃးႁဝ်းၸတ်းႁူင်းၸုၺ်ႉ ၸိူင်ႉႁိုဝ်ၵေႃႈ မၼ်းတိုၼ်းလီၶႃႈ ၼႃႇ ဢၵျူဝ်းမၼ်းတိုၼ်းႁၼ်။ ၵမ်းၼႆႉ ဢၼ်တီႈၶူးမိူင်းလီၶႂ်ႈထၢမ်တႄႉ ၶႂ်ႈထၢမ်ဝႃႈ ႁူင်းၸုၺ်ႉဢမ်ႇလီၼႆႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၵႃႈ။ ဢေႃႈ ၶဝ်ၶႂ်ႈႁူႉ ႁူင်းၸုၺ်ႉၼႆႉ မၼ်း ပေႃးတေလႆႈႁူႉၸိုဝ်ႈဝႃႈ ႁူင်းၸုၺ်ႉမၼ်းဢမ်ႇလီၼႆၶႃႈၼေႃႈ။ ၶႃႈ ၶႂ်ႈႁူႉၼၼ်ႉ။ ႁဝ်းတူၺ်းၸိူင်ႉၼႆၶႃႈ တေႃႇတႆႇၶႆႈၶိုၼ်းၼေႃႈ။ ဢၼ်တီႈမိူဝ်ႈဝႃးမိူဝ်ႈသိုၼ်းတႄႉ ယၢမ်ႈၶႆႈၵႂႃႇဢဝ်ၵမ်း ၵူၺ်းၵႃႈႁဝ်းတေႃႇတႆႇၶႆႈၶိုၼ်း ၵူၺ်းၵႃႈမၢင်ၵေႃႉၵေႃႈတေၶဝ်ႈမႃးမႂ်ႇ မၢင်ၵေႃႉတေၶဝ်ႈမႃးၵဝ်ႇ ထွမ်ႇယဝ်ႉထွမ်ႇထႅင်ႈၶႃႈ။ ၶွင်ၵိၼ်ၵေႃႈၼဝ်ႈ ၶွင်လဝ်ႈၵေႃႈလိုမ်းၶႃႈ။ မိူဝ်ႈဝႃးမိူဝ်ႈသိုၼ်း သိၼ်သႄသိုဝ်ႉတႅင်တဝ်ႈမႃးဝႆႉ ၼဝ်ႈပႅတ်ႈယဝ်ႉဝႃႈ ဢမ်ႇလႆႈၵိၼ် လိုမ်း။ ၵွပ်ႈပိူဝ်ႈၵူၼ်းမႃးတူၺ်းပေႇတၢင်ႇၵလႃး ႁႃထႃႈတီႈသိၼ်သႄၼႆႉ ၼမ်ၼႃႇၶႃႈ ၼမ်တႄႉတႄႉၶႃႈ။ ၵွပ်ႈပိူဝ်ႈယၢမ်ႈလႆႈယိၼ်းမၼ်းလၢၵ်ႇလၢၵ်ႇလၢႆးလၢႆးၼႃႇ ပေႇတၢင်ႇၼႆႉ ထုၵ်ႇလီႁဵတ်းၵိၼ်ၵၢၼ်ငၢၼ်းၵေႃႈႁူႉႁႃႉၼႆ ပဵၼ်ၸိူင်ႉၼၼ်ၶႃႈ။ ၵွပ်ႈၼၼ်လႄႈ မီးၵူၼ်းမႃး ၶူးမိူင်းလီၵေႃႈ မီးၵူၼ်းထူဝ်းမႃး ၶူးမိူင်းလီၼမ်ၼႃႇၶႃႈ ဝႃႈသိၼ်သႄၵၢင်လႂ်ၶႃႈ ယင်းတိတ်းတၼ်း ၵွပ်ႈပိူဝ်ႈတင်းဝၼ်းၼႃႇ လူဝ်ႇတူၺ်းၵႃႈပေႇတၢင်ႇ ၶဝ်ယွင်ႈဢၢမ်းဝႃႈ ပေႇတၢင်ႇ သိၼ်သႄၼႆႉ ၵေႃႉလႂ် 1,500 1,500 ၼႆ ပိူၼ်ႈၵေႃႈႁိမ်ၵၼ်တူၺ်းဢၵျႃႉၼေႃႈ ၵွပ်ႈပိူဝ်ႈမၼ်းပိူၼ်ႈၼၼ်ႉၶႃႈၼႃႇ။ ဢဝ်လႃႉ ဢဝ်လႃႉ မၼ်းဢွၵ်ႇသဵၼ်ႈတၢင်းၵႂႃႇၵႆၼႃႇ။ ၵမ်းၼႆႉ ႁဝ်းတေမႃးတူၺ်း ႁူင်းၸုၺ်ႉ ဢေႃႈ မိူဝ်ႈၵႆႈ ၶူးမိူင်းလီတေထၢမ်ဝႃႈ ပေႇတၢင်ႇ 1,500 လႄႈ ႁူင်းၸုၺ်ႉ 15,000 ၼႆႉ ပေႃးမႃးတႅၵ်ႈပဵၼ်ဝၼ်းၼႆႉ တေတူၵ်းၵႃႈႁိုဝ်ၼႆၶႃႈႁိုဝ်။ 1 ဝၼ်းမီး 1 ပီၼႆႉ မီး 365 ဝၼ်းၶႃႈႁိုဝ်။ 365 ဝၼ်း။ 365 ဝၼ်း။ 1 ပီ 365 ဝၼ်းၼႆႉ ႁဝ်းၵိၼ်ၶဝ်ႈၼႂ်းဝၼ်းၼႆႉ ၸိုဝ်ႈၵေႃႈပူၼ်ႉ 40 ဝၢတ်ႇၶႃႈၵႃႈ။ ဢေႃႈၶႃႈ ပူၼ်ႉၼေႃႈ။ ပေႃးႁဝ်းၸတ်းႁူင်းၸုၺ်ႉ 15,000 ၵုမ်ႇတႃႇ 1 ပီ။ ၼႃႇ။ မိူၼ်ႁဝ်းၵိၼ်ၶဝ်ႈၼိုင်ႈတႃႇၵေႃႈ ၵုမ်ႇတႃႇ 4 ၸူဝ်ႈမူင်း 6 ၸူဝ်ႈမူင်း 8 ၸူဝ်ႈမူင်း ၸိူင်ႉၼၼ်ၶႃႈၵႃႈ။ ၶႃႈ ၵိၼ်ၶဝ်ႈၼိုင်ႈဝၼ်းၼႆႉ ၵုမ်ႇ 3 ဝၼ်းၼႆႉ ၸွင်ႇပဵၼ်ၵႂႃႇလႆႈၶႃႈ ၶူးမိူင်းလိၼ်ၼႆႉ။ ဢမ်ႇလႆႈၶႃႈၼေႃႈ ၵႃႈလႆႈၵိၼ်ၵူႈဝၼ်းၼေႃႈ။ ၵိၼ်ၵူႈဝၼ်း ပေႇတၢင်ႇၵေႃႈမိူၼ် ႁူင်းၸုၺ်ႉမိူၼ်ၵၼ် ၸၢတ်ႈႁူင်းၸုၺ်ႉၼိုင်ႈပွၵ်ႈၼႆႉ ႁိူၼ်းၼၼ်ႉတေဢိမ်ႇၵႂႃႇ 1 ပီၶႃႈ။ ၵူၼ်းႁဝ်းၵေႃႈဢိမ်ႇၵႂႃႇၼိုင်ႈတႃႇၼၼ်ႉ တႃႇၼၼ်ႉၶႃႈၼႃႇ။ ၶႃႈ တႃႇဝၼ်းၼၼ်ႉ။ ၵွပ်ႈၼၼ်ၼႆႉ တူၺ်းႁူင်းၸုၺ်ႉ 15,000 ၼႃႇ ပေႃးမႃး ပိူၼ်ႈႁွင်ႉႁၢၼ်ၼေႃႈ။ ပေႃးမႃးၸႅၵ်ႇၵႃႈၶႃႈ ပေႃးမႃးၸႅၵ်ႇၼႂ်း 365 ဝၼ်းၼႆႉ တူၵ်းဝၼ်း 40 ဝၢတ်ႇၵႃႈၶႃႈ။ ပေႃးမီးဢၼ် ပေႃးပတ်ႉၽဵင်ႇၼႃႇ ပေႃးပတ်ႉၽဵင်ႇ ပတ်ႉၽဵင်ႇၼႂ်း 365 ဝၼ်း ဢဝ် 10,000 မႃးပတ်ႉၽဵင်ႇ 365 ဝၼ်း တူၵ်းဝၼ်းလႂ် 40 ဝၢတ်ႇ။ လွင်ႈတွၵ်ႇတႄႉၶႃႈလႄႈ ထူဝ်းရသပ်း 40 ဝၢတ်ႇ ဢမ်ႇပူၼ်ႉၼႆႉ ဢမ်ႇပူၼ်ႉၼႆႉ မွၵ်ႈၵႃႈၼႆႉ ၵႄႈၼႆႉ။ ၵွပ်ႈၼၼ် ပေႃးႁဝ်းၵိၼ်ၶဝ်ႈပူၼ်ႉဝၼ်း 40 ဝၢတ်ႇၼႆ သွၼ်ႇဝႃႈႁဝ်းတူၺ်းႁူင်းၸုၺ်ႉလႄႈၶႃႈၼႃႇ။ ၼႃႇႁႃႉ။ ႁဝ်းၵိၼ်ၶဝ်ႈသဵင်ႈၼမ်လိူၼ်ၼေႃႈ။ သဵင်ႈၼမ်လိူၼ်ၼၼ်ႉၶႃႈ။ သဵင်ႈၼမ်လိူၼ်ၼၼ်ႉၶႃႈ။ သြႃႇႁဝ်းဝႃႈၼႆႉ ဢမ်ႇႁႃငိုၼ်းၼႆႉ ႁဵတ်းလႆႈၶႃႈဢေႃႈ။ ၶႃႈ ဢမ်ႇႁႃငိုၼ်းႁဵတ်းလႆႈ။ ၵူၺ်းၵႃႈ ႁဵတ်းႁိုဝ် ဢမ်ႇႁႂ်ႈလႆႈၸၢႆႇငိုၼ်း ဢမ်ႇႁႂ်ႈလႆႈၸႂ်ႉငိုၼ်းၼႆႉ ႁဵတ်းဢမ်ႇလႆႈၶႃႈ။ ယင်ႉဢမ်ႇလႆႈၶႃႈ။ ၶႃႈ ဢၼ်ယင်ႉလႆႈဝႃႈ ၵဝ်ဢမ်ႇႁႃငိုၼ်းၼႃႇၼႆ ယင်ႉလႆႈၶႃႈ။ ၵူၺ်းၵႃႈ ၵဝ်ဢမ်ႇၸၢႆႇငိုၼ်းၼႃႇၼႆ ယင်ႉဢမ်ႇလႆႈၶႃႈ။ ၶႃႈ ၸွင်ႇပဵၼ်ၼၼ်ႁိုဝ်။ ၶႃႈ ပဵၼ်ၼၼ်ၶႃႈ။ ပေႃးၼၼ် ပေႃးႁဝ်းၸႂ်ႉၸၢႆႇငိုၼ်းၼႆႉ ဢမ်ႇဝႃႈၵိၼ်ၵႃႈၶႃႈၼႃႇ ပေႃးၸႂ်ႉၸၢႆႇငိုၼ်းပူၼ်ႉဝၼ်း 40 ဝၢတ်ႇၼႆ ၸိုဝ်ႈၵေႃႈ တိုၵ်ႉတူၺ်းပဵတ်ႇ တူၺ်းႁူင်းၸုၺ်ႉလႄႈၶႃႈ ၼႃႇ တူၺ်းႁူင်းၸုၺ်ႉလႄႈ။ ပေႃးၵူၼ်းၸႂ်ႉပိၺ်ႇၺႃႇၼႆ ပိူၼ်ႈထၢမ်ဝႃႈ ဢူဝ်း ၵႃႈမၼ်းၵႃႈၼႃႇၼေႃႈ ပိူၼ်ႈထၢမ်ၶႃႈ။ ပိူၼ်ႈထၢမ်ဝႃႈ မၼ်းတေပၼ်ဢၵျူဝ်းသင်ႁဝ်း မၼ်းတေၵႄႈလိတ်ႈပၼ်ႁႃႁဝ်းလႆႈၽွင်ႈ။ ပေႃးမိူၼ်ၸိူင်ႉဝႃႈ ႁဝ်းတေပဵၼ်မရဵင်းၼႆၼေႃႈ သူမ်မုတ်ႉၼေႃႈ ႁဝ်းတေပဵၼ်ၵိင်ႇသႃႇ။ ပေႃးမၼ်းမႃးၸတ်းႁူင်းၸုၺ်ႉ ႁဝ်းဢမ်ႇပဵၼ်ဢဝ်ၵိင်ႇသႃႇၼၼ်ႉၼႆ 150,000 ၵေႃႈတၢၼ်ႇၶႃႈယဝ်ႉ။ ၶႃႈ တၢၼ်ႇၼႃႇ။ ပေႃးသင်ဝႃႈ သေလၢႆငိုၼ်း 15,000 ဢမ်ႇၸတ်း ပဵၼ်မရဵင်းမႃးၼႆ 150,000 ဢမ်ႇၵႃးၶႃႈယဝ်ႉ မုင်းလီ ဢမ်ႇၵႃးၶႃႈယဝ်ႉ။ ပေႃးပဵၼ်မရဵင်းၼႆ ဢမ်ႇၵႃးၶႃႈ ပဵၼ် 1,500,000 ၵေႃႈပဵၼ်ၵႂႃႇလႆႈၶႃႈၼႃႇ။ ၵွပ်ႈၼၼ်ၼႆ သေလၢႆၵေႇ တေလႆႈသဵင်ႈၼမ်ၶႃႈ။ ၵူဝ်သဵင်ႈၵေႇ သမ်ႉတေသဵင်ႈၼမ်ၶႃႈ။ ၸွင်ႇပွင်ႇၸႂ်ၶႃႈ။ ၵူဝ်သဵင်ႈၵေႇ သမ်ႉတေသဵင်ႈၼမ်။ ၵူဝ်သဵင်ႈ 15,000 လႄႈ ၵႂႃႇယႃၵိင်ႇသႃႇ ယႃမရဵင်း ပဵၼ် 150,000 ပဵၼ် 1,500,000။ ပေႃးႁဝ်းၸတ်းႁူင်းၸုၺ်ႉႁေ ၵႄႈလိတ်ႈပၼ် ပဵၼ်ယေႃးၵႃႇႁႅင်းၼႆၼႆႉ ငိုၼ်းၼႆႉ 15,000 ၸႂ်ႈယူႇ ၵူၺ်းၵႃႈ မၼ်းပၼ်သဵင်ႈဢၼ် 150,000 1,500,000 ၼၼ်ႉၶႃႈၼႃႇ။ ပေႃးႁဝ်းတႃႇတူမ်ႈဝႆႉ ႁဝ်းၵူဝ်သဵင်ႈၵႃႈ 15,000 ၼႆ 150,000 ၵေႃႈတေသဵင်ႈၵႂႃႇ 1,500,000 ၵေႃႈတေသဵင်ႈၵႂႃႇ ပဵၼ်ၸိူင်ႉၼၼ်ၶႃႈၼႃႇ။ ၵွပ်ႈၼၼ်ၼႆ ဢဝ်လႃႈ ႁဝ်းဢုပ်ႇၵေႃႈယၢဝ်းၵႂႃႇလွင်ႈၼႆႉ ႁဝ်းမႃးတူၺ်းထႅင်ႈဝႃႈ ၸိူင်ႉႁိုဝ်ႁူင်းၸုၺ်ႉဢမ်ႇလီ ၼႃႇ။ ပေႃးမၢင်ၵေႃႉၶႂ်ႈႁူႉဝႃႈ ႁူင်းၸုၺ်ႉႁဝ်းၼႆႉ လီၶႃႈ ဢမ်ႇလီႁႃႉၵေႃႈဢမ်ႇႁူႉ၊ ၸိူင်ႉႁိုဝ်လႄႈတေႁူႉဝႃႈ ႁူင်းၸုၺ်ႉဢမ်ႇလီ ၼႃႇႁႃႉ။ တေလၢတ်ႈငၢႆႈငၢႆႈတႄႉ ထုၵ်ႇလီၸတ်းႁူင်းၸုၺ်ႉမိူဝ်ႈလႂ်ၼႆၶႃႈၵႃႈ။ ဢၼ်ၶဝ်ၶႂ်ႈလၢတ်ႈတႄႉ ပေႃးမီးလွင်ႈတၢင်းၸိူင်ႉၼႆၶႃႈ မိူဝ်ႈႁဝ်း ၼႃႇႁႃႉ ထွမ်ႇလီလီၶႃႈၼႃႇ၊ မိူဝ်ႈႁဝ်းယၢႆႉမႃးယူႇတီႈမႂ်ႇ ယၢႆႉၶဝ်ႈမႃးယူႇတီႈမႂ်ႇ ဢမ်ႇၼၼ်ၵေႃႈ ႁဝ်းယူႇယူႇယဝ်ႉ လႄႈမီးၵၢၼ်တေႃႇတိူမ်းမႂ်ႇ တႆးဝႃႈႁိုဝ်ၶႃႈၼၼ်ႉ တေႃႇတိူမ်းၵူၺ်းၶႃႈယဝ်ႉ တေႃႇဢွၵ်ႇထႅင်ႈ ၼႆၶႃႈယဝ်ႉ။ ယၢႆႉၶဝ်ႈ ၼိုင်ႈ ယၢႆႉၶဝ်ႈမႃးယူႇတီႈမႂ်ႇ၊ သွင် ယူႇတီႈၵဝ်ႇ ၵူၺ်းၵႃႈတေႃႇတိူမ်းမႂ်ႇ၊ ဢမ်ႇၼၼ်ၵေႃႈ ယၢႆႉၶဝ်ႈမႃးယူႇတီႈမႂ်ႇလႄႈ တေႃႇတိူမ်းထႅင်ႈ သွင်ၶေႃႈၼႃႇ ထွမ်ႇတူၺ်းလီၼႃႇ။ ၶေႃႈထီႉသၢမ် ဢမ်ႇၼၼ်ၵေႃႈ ႁဝ်းယူႇမႃးႁိုင်ၵေႃႈလီ ယူႇမႂ်ႇၵေႃႈလီ လႄႈ ၵူၼ်းဢၼ်ၸမ်ႁိမ်းႁွမ်းႁဝ်း ၵူၼ်းၶၢင်ႈႁေႃၶၢင်ႈႁိူၼ်းႁဝ်းၼၼ်ႉၵႃႈ ႁဵတ်းႁိူၼ်းမႂ်ႇ ဢမ်ႇၼၼ်ၵေႃႈ ပိူၼ်ႈမႄးႁဵတ်းတေႃႇတိူမ်းမႂ်ႇ ၸိူင်ႉၼႆၶႃႈၼႃႇ။ ၼႂ်းၶၢဝ်းတၢင်း 2 ပီ 3 ပီၼႆႉ ၼႃႇႁႃႉ ထွမ်ႇလီလီ ၼိုင်ႈ ယၢႆႉၶဝ်ႈမႃးတီႈမႂ်ႇ၊ သွင် ယူႇတီႈၵဝ်ႇယူႇယဝ်ႉ ယဝ်ႉၵေႃႈ ယၢႆႉၶဝ်ႈမႃးယူႇတီႈမႂ်ႇလႄႈ တေႃႇတိူမ်းမႂ်ႇ၊ ဢမ်ႇၼၼ် ယူႇတီႈၵဝ်ႇလႄႈ တေႃႇတိူမ်းမႂ်ႇ ဢၼ်ၼႆႉၶွင်ႁဝ်းၼႃႇ။ ယဝ်ႉၵေႃႈ ထတ်းၵႂႃႇထႅင်ႈၼႆႉ မၢႆထိုင်ဝႃႈ ႁဝ်းယူႇတီႈၵဝ်ႇၵေႃႈလီ ယူႇတီႈမႂ်ႇၵေႃႈလီ ၵူၼ်းၶၢင်ႈႁိူၼ်းႁဝ်းၼၼ်ႉ ႁိမ်းႁွမ်းႁဝ်းၼၼ်ႉ ႁဵတ်းႁိူၼ်းမႂ်ႇ ယႃႉႁိူၼ်း ႁဵတ်းသႅင်ႇ ႁဵတ်းလၢၼ်ႉ တေႃႇတိူမ်း မီးၵၢၼ်ၵေႃႇသၢင်ႈ ၸွမ်းၼႆႉ ၼႂ်း 2-3 ပီ ၸွင်ႇပွင်ႇၸႂ်ၶႃႈ။ ၼႂ်း 2-3 ပီ ႁဝ်းယူႇၼၼ်ႉ ယဝ်ႉၵေႃႈ ၵိူတ်ႇႁဵတ်ႇၵၢၼ်ၸွမ်းၼႆႉၶႃႈ။ ၼႆႉသွၼ်ဝႃႈ ႁူင်းၸုၺ်ႉဢၼ်တရၢႆးဢႃႉ မီးပၼ်ႁႃဢႃႉ ပေႃးဢမ်ႇၼႅတ်ႈၵႄႈၼႆ တေထိုင်ၸီးဝိတ်ႉလႆႈၶႃႈ။ မီးသင်ၽွင်ႈ ယူႇမႃး လင်ၸၢၵ်ႇႁဝ်းဝႃႈ ယၢႆႉၶဝ်ႈမႃးယူႇတီႈမႂ်ႇ ယူႇတီႈၵဝ်ႇ မီးၵၢၼ်တေႃႇတိူမ်း ယဝ်ႉၵေႃႈ ၵူၼ်းႁိမ်းႁွမ်း မီးၵၢၼ်ႁဵတ်းၵၢၼ်သၢင်ႈမႃး ၼႂ်း 2-3 ပီၼႆႉၼႃႇ ပေႃးၵိူတ်ႇႁဵတ်ႇၵၢၼ်ၸွမ်းၼႆႉၶႃႈၼႃႇ ထွမ်ႇတူၺ်းလီၶႃႈၼႃႇ။ လင်ၸၢၵ်ႇမီးႁဵတ်ႇၵၢၼ်ၸွမ်းၼႆႉယဝ်ႉၼႆ ၵူၼ်းဢၼ်ယူႇၼႂ်းႁေႃၼႂ်းႁိူၼ်းၼၼ်ႉ ပၢႆးယူႇလီယုပ်ႈယွမ်းၶႃႈ ၼႃႇ။ ၵူၼ်းဢၼ်ယူႇၼႂ်းႁေႃၼႂ်းႁိူၼ်းၼၼ်ႉ ယူႇဢမ်ႇလီၵိၼ်ဢမ်ႇဝၢၼ်ၸွမ်းၼႆႉၶႃႈ ၼႃႇ။ ယူႇမႃးတင်းႁိုင်ပဵၼ်ၶႃႈၼႃႇ။ လင်ၸၢၵ်ႇမီးႁဵတ်ႇၵၢၼ်ၸွမ်းၼႆႉ ယၢႆႉႁိူၼ်းမႂ်ႇၸွမ်းၼႆႉ ပိူၼ်ႈႁဵတ်းႁိမ်းႁွမ်းႁိူၼ်းႁဝ်းၸွမ်းၼႆႉ ပေႃးၶိုၼ်းမႃးပဵၼ် တိုင်ႉတိုင်ႉတင်ႉတင်ႉ မႃးတွၵ်ႇလဵၵ်း တွၵ်ႇၶုတ်းလိၼ်ၸွမ်းၼႆႉ သမ်ႉႁဝ်းသမ်ႉမႃးပဵၼ်ၼႆ သွၼ်ဝႃႈ ႁဝ်းၺႃးႁူင်းၸုၺ်ႉႁၢႆႉၵႂႃႇၵမ်းၼႆႉ။ ပိူၼ်ႈမႃးတွၵ်ႇဢဝ်ၽီလူင်လုၵ်ႉမႃးပတ်ႉႁဝ်းၵမ်းၼႆႉ။ ၵမ်းၼၼ်ႉၼႆႉ ၵူၼ်းဢၼ်ယူႇၼႂ်းႁိူၼ်းၼၼ်ႉ ၼႂ်းႁေႃၼႂ်းႁိူၼ်းၼၼ်ႉ ပၢႆးယူႇလီယွပ်ႈယွမ်း ပၢႆးယူႇလီဢမ်ႇလီ ပၢႆးယူႇလီဢူၼ်ႈဢွၼ်ႇ ၸွမ်းၼႆႉၼႆႉ ယူႇဢမ်ႇလီၵိၼ်ဝၢၼ် ၸွမ်းၼႆႉၼႆႉ ၸူဝ်ႈဢူၼ်ႈၸူဝ်ႈပိူဝ်ႈ ၸွမ်းၼႆႉၼႆႉ လူဝ်ႇလႆႈၸတ်းဢဝ်ႁူင်းၸုၺ်ႉ။ သင်ဢဝ်ႁူင်းၸုၺ်ႉဢမ်ႇလီဢႃႈ ယဝ်ႉမီးထႅင်ႈ ၵူၼ်းယူႇၼႂ်းႁေႃၼႂ်းႁိူၼ်း ယူႇမႃးတင်းႁိုင်ပဵၼ်သင် လင်ၸၢၵ်ႇမီးႁဵတ်ႇၵၢၼ်မိူၼ်ႁဝ်းလၢတ်ႈမႃး ဢွၼ်တၢင်းၼၼ်ႉ မႃးယူႇတီႈမႂ်ႇ ယူႇတီႈၵဝ်ႇယဝ်ႉ တေႃႇတိူမ်း ယူႇတီႈမႂ်ႇမႃးတေႃႇတိူမ်းထႅင်ႈ ၵူၼ်းႁိမ်းႁွမ်းႁဝ်းႁဵတ်းႁဵတ်းသၢင်ႈသၢင်ႈ ၼႂ်း 2-3 ပီၼႆႉ ယဝ်ႉၵူၼ်းၼႂ်းႁေႃၼႂ်းႁိူၼ်းႁဝ်း ယူႇမႃးတင်းႁိုင် ဢမ်ႇတွၼ်ႉမီးသင်ၵၼ် ယူႇမႃးဝၼ်းၼိုင်ႈ ဢလိူင်ႇဢလႄႇ ပေႃႈဢမ်ႇမႅၼ်ႈၵၼ်တင်းလုၵ်ႈ မႄႈဢမ်ႇမႅၼ်ႈၵၼ်တင်းလုၵ်ႈ လုၵ်ႈဢမ်ႇထုၵ်ႇၵၼ်တင်းပေႃႈ ဢမ်ႇထုၵ်ႇၵၼ်တင်းမႄႈ ပေႃႈမႄႈၽိတ်းထဵင်ၵၼ် ပီႈၼွင်ႉၽိတ်းထဵင်ၵၼ် ယဝ်ႉၵေႃႈ ၵူၼ်းဢၼ်ယူႇၼႂ်းႁေႃၼႂ်းႁိူၼ်းၼၼ်ႉ ၸႃႉတေႃႇၵၼ် ဝႃႈႁႅင်းၵၼ် ထိုင်ၶၼ်ႈပေႃးလူင်းမႆႉလူင်းမိုဝ်းၵၼ် ၽတ်ႉမိပ်ႇတၢပ်ႇပေႃႉထုပ်ႉၵၼ် ႁႅမ်ၵၼ် ၽိတ်းထဵင်ၵၼ် ပွင်ႉလႃႇၵၼ် ၸွမ်းၼႆႉၼႆႉ ၼႃႈႁိူၼ်းမေႃးပေႃးသင်ႇ သင်ႇပေႃးထၢၼ်ႇပၵ်းပင် ၶိုၼ်ႈသင်ႇလႆႈၸိူင်ႉၼၼ်ၶႃႈၼႃႈ။ ၸွမ်းၼႆႉၼႆႉ ႁူင်းၸုၺ်ႉဢမ်ႇလီဢဝ်ၶႃႈ လူဝ်ႇလႆႈၸတ်းႁူင်းၸုၺ်ႉဢဝ်ၶႃႈၼႃႈ။ ၼႃႈ ဢူၼ်မေႃးၵၼ်ၼႂ်းႁေႃၼႂ်းႁိူၼ်းၸိူင်ႉၼႆၶႃႈၵႃႈ။ ၼႃႈ ၽိတ်းထဵင်ၵၼ် ယဝ်ႉမီးမႃးထႅင်ႈ လင်ၸၢၵ်ႇမီးႁဵတ်ႇၵၢၼ်မိူၼ်တီႈဝႃႈမႃးယဝ်ႉၼႆ မီးထႅင်ႈ ႁၵ်ႉၵၼ်မႃးလီလီၼႃႈ ၽူဝ်မေး ၽူဝ်မႂ်ႇမေးမႂ်ႇ ၽူဝ်ၵဝ်ႇမေးၵဝ်ႇၵေႃႈလီၼေႃႈ။ ႁၵ်ႉၵၼ်မႃးယူႇလီလီ ပႅင်းၵၼ်မႃးယူႇလီလီ ႁၵ်ႉမိူၼ်ၼင်ႇသႅင် ပႅင်းမိူၼ်ၼင်ႇၶႆႇ ယူႇမႃးဝၼ်းၼိုင်ႈ ၽူဝ်ၵႂႃႇလဵၼ်ႈမေးၼွႆႉ မေးၵႂႃႇပတ်ႉၸူႉ ၼႃႈႁိူၼ်းလူႉ ၼႃႈႁိူၼ်းပင်း ႁၵ်ႉၵၼ်ယူႇၵေႃႈပဵၼ်ၸင်း ၸွမ်းၼႆႉ သွၼ်ဝႃႈ ႁူင်းၸုၺ်ႉဢမ်ႇလီၶႃႈ။ လူဝ်ႇလႆႈၸတ်းဢႃႈ ႁူင်းၸုၺ်ႉၼႆႉ ၼႃႈ။ ယဝ်ႉ ယူႇမႃး 100 ဝၼ်း 1000 ပီ ဢမ်ႇပဵၼ်။ လင်ၸၢၵ်ႇမီးႁဵတ်ႇၵၢၼ်မိူၼ်ႁဝ်းလၢတ်ႈမႃးၼၼ်ႉ ယၢႆႉၶဝ်ႈမႃးယူႇတီႈမႂ်ႇ တေႃႇတိူမ်းမႂ်ႇ၊ ယူႇတီႈၵဝ်ႇ တေႃႇတိူမ်းမႂ်ႇ၊ ယူႇတီႈၵဝ်ႇၶဝ်လီ ယူႇတီႈမႂ်ႇၶဝ်လီ၊ ၵူၼ်းႁိမ်းႁေႃႁိမ်းႁိူၼ်းႁဝ်းၼၼ်ႉ ႁိမ်းႁွမ်းႁဝ်းၼၼ်ႉ မီးၵၢၼ်ၵေႃႇသၢင်ႈ တေႃႇတိူမ်း ပိၼ်ႇပႅင်း ၶုတ်းလိၼ် ပေႃႉထုပ်ႉ လိုဝ်ႉယႃႉ ၽၼ်းတူၼ်ႈမႆႉ ယႃႉၵမ်ႇပႅင်း ႁဵတ်းႁေႃႁဵတ်းႁိူၼ်း ၵေႃႇသၢင်ႈ ၸွမ်းၼႆႉႁေလႄႈ မီးပၼ်ႁႃလွင်ႈၸိူင်ႉၼႆၶႃႈ။ ၼႂ်း 2-3 ပီၼႆႉၼႆ သင်ဝႃႈမီးပၼ်ႁႃလွင်ႈၸိူင်ႉၼႆ ယူႇၼႂ်းႁေႃၼႂ်းႁိူၼ်းၼၼ်ႉ ၶူဝ်းၶွင်ႁေႃႁိူၼ်းႁဝ်း ဢမ်ႇတွၼ်ႉပဵၼ်သင်ဢေႃႈပွၵ်ႈ။ ၵူၺ်းၵႃႈ လင်ၸၢၵ်ႇမီးႁဵတ်ႇၵၢၼ်ၸိူင်ႉၼၼ်ယဝ်ႉ တဝ်ၵႅတ်ႉၵေႃႈ ၵမ်းၵမ်းသဵင်ႈ၊ ႁူဝ်ၵႅတ်ႉၵေႃႈ ၵမ်းၵမ်းၵွႆ၊ ပိုတ်ႇဢတႅၵ်ႉ ဢတႅၵ်ႉ ဢတႅၵ်ႉၵေႃႈ ဢမ်ႇၸပ်း ၼႃႇ။ ဢမ်ႇၼၼ် ၵွၵ်းၼမ်ႉၵမ်းၵမ်းၵွႆ၊ မႄးယဝ်ႉ ၼမ်ႉၵမ်းၵမ်းၸိုမ်း ၼႃႇ။ ဢမ်ႇၼၼ် ၵူၼ်းၼႂ်းႁေႃၼႂ်းႁိူၼ်း ၶီႈလိုမ်း ၸွမ်းၼႆႉ ၵၢပ်ႇသေႃးၼဵပ်းၶၢင်ႈယူႇ၊ ထူဝ်းရသပ်းသႂ်ႇထူင်ယူႇ ႁႃၽႅဝ်ၵၢၼ်ၽႅဝ်ၵျွင်းၵေႃႈ ဢမ်ႇႁၼ်။ ဢမ်ႇၼၼ်ၵေႃႈ ရီႇမူတ်ႉထီႇဝီႇ ၸႂ်ႉမႃး ၵူႈပွၵ်ႈၶၢမ်ႇၵျႃႉ ၵမ်းၼႆႉ ထၢၼ်ႇသမ်ႉၵမ်းၵႆႉသဵင်ႈ။ ၽူင်းၸႂ်ႉလီလီ ၵူႈပွၵ်ႈလီယူႇ ၸႂ်ႉၶၢမ်ႇလီၵျႃႉ ၵမ်းၼႆႉသမ်ႉၵွႆ ထၢၼ်ႇမၼ်းသိူမ်ႇ ၸဵဝ်းသဵင်ႈ ၼႃႇႁႃႉ။ ဢမ်ႇၼၼ် ၵႃးၸဵဝ်းၵွႆ ၶူဝ်းၶွင်ၼႂ်းႁိူၼ်း ၸဵဝ်းလူႉ ၸဵဝ်းလႅဝ် ၽႂ်ဢမ်ႇၶုၼ်းၼွၼ်း ၸဵဝ်းၵူဝ် ၸဵဝ်းယွၵ်း ၸဵဝ်းဢူၺ်ႇ တေဝႃႈၸိူင်ႉႁိုဝ်လီ ဢၼ်ပဵၼ်သူဝ်းၾႃးၵေႃႈ ၸဵဝ်းသိၵ်ႇ ဢၼ်ပဵၼ်ထီႇဝီႇၵေႃႈ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းၵွႆၵေႃႈၵွႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းလႅဝ်ၵေႃႈလႅဝ် ပေႃးထၢၼ်ႇဢီႇၸႅဝ်ႇယႃႉ ယၢႆးၵုင်ႇၵၢဝ်ၵေႃႈ သင်ႇၼမ်မႃး ပတ်းယူႇၵေႃႈ ဢၼႃႇဢလႃးၵေႃႈ ယင်းမီးမႃးထႅင်ႈ မူတ်ႉၵေႃႈ ဢသင်ႇၶိုၼ်ႈႁေႃၶိုၼ်ႈႁိူၼ်းမႃး သႅဝ်ၼႂ်းႁေႃၼႂ်းႁိူၼ်းၵေႃႈ ဢသင်ႇ ဢိုင်ႉတိုင်ႉ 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 ဢသိုင်ႇ ဢိုင်ႉသိုင်ႉ ပေႃးထၢၼ်ႇ ယူႇတီႈလႂ် ၸမ်ၵၢတ်ႇၸမ်လီ ၸွမ်းၼႆၶႃႈ။ ၶူဝ်းၼႂ်းႁေႃၼႂ်းႁိူၼ်း ၸဵဝ်းၵွႆ ၸဵဝ်းလူႉ ၸဵဝ်းလႅဝ် ဢမ်ႇၼၼ် မီးလုၵ်ႈဢွၼ်ႇ လုၵ်ႈဢွၼ်ႇသိုဝ်ႉၶွင်လဵၼ်ႈမႃးပၼ်ၶဝ် ယႃႉၵွႆလႅဝ် ဢမ်ႇၶႃႈမိူင်းၸွမ်းၼႆ ၼႃႇႁႃႉ။ ၼႂ်းႁူင်းၸုၺ်းဢမ်ႇလီယဝ်ႉၶႃႈ။ ယဝ်ႉမႃးတူၺ်းထႅင်ႈ ၼႃႇႁႃႉ ၵူၼ်းၼႂ်းႁေႃၼႂ်းႁိူၼ်းၼၼ်ႉ ၺႃးလွင်ႈတၢင်း ၶၢႆႉၶၢႆႉၵၼ် ၶၢႆႉၶၢႆႉမိူၼ်ၵၼ် ၶၢႆႉၼႆၶႃႈ။ မိူၼ်ၵၼ်။ ၶၢႆႉၶၢႆႉမိူၼ်ၵၼ်။ ၸွင်ႇယိၼ်းသဵင်ၶႃႈ။ ပေႃးယိၼ်းသဵင်ၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ပၼ်ၼႆၶႃႈၼေႃႈ။ ၸွႆႈသျႄးဝႆႉၶႃႈ။ ၵမ်းမႃး ပေႃးသိၼ်သႄႇႁႂ်ႈထၢမ်ဢဝ်ၼႆၼႆႉ တေလႆႈ သေၶၢဝ်းယၢမ်းၵႂႃႇသျႄး တေလႆႈထၢမ် တေလႆႈတွပ်ႇ ၸွႆႈသျႄးပၼ်ၼႆၶႃႈ။ ၵမ်းသိၼ်သႄႇ တေမႃးတွပ်ႇလွင်ႈပိူဝ်ႇထူဝ်းရသပ်းၵေႃႈ ဢမ်ႇႁူႉ လွင်ႈႁၢင်ႈၵေႃႈ ဢမ်ႇႁူႉ ပေႃးထွမ်ႇတူၺ်း ထွမ်ႇၼႆၵွၼ်ႇ လွင်ႈႁူင်းၸုၺ်းဢမ်ႇလီၵွၼ်ႇ။ သျႄးၼမ်ၼႃႇဝႃႈ။ ၸွႆႈသျႄးပၼ်ၼႆၶႃႈ။ ၸွႆႈသျႄးပၼ် ၵေႃႉလႂ်ၼိုင်ႈ သျႄးတၢင်ႇၵုင်ႇသေယၢင်ႇၶႃႈ ၼႃႇႁႃႉ။ ၸွႆႈသျႄးတၢင်ႇၵုင်ႇသေယၢင်ႇၶႃႈ။ တေလၢတ်ႈထႅင်ႈၶႃႈၼေႃႈ။ ဢမ်ႇၼၼ်ၵေႃႈ ၵူၼ်းၼႂ်းႁေႃၼႂ်းႁိူၼ်းၼၼ်ႉ မီးပၼ်ႁႃၶၢႆႉၶၢႆႉၵၼ် ၶၢႆႉၸိူင်ႉႁိုဝ် ပဵၼ်ပီႈပဵၼ်ၼွင်ႉ ယူႇၸွမ်းၵၼ်ၵူၺ်း။ ပီႈၵေႃႈ ပီႈယိင်းၵေႃႈ ဢမ်ႇမီးၽူဝ်၊ ပီႈဢၢႆႈၵေႃႈ ဢမ်ႇမီးမေး၊ ၼွင်ႉၸၢႆးၵေႃႈ ဢမ်ႇမီးမေး၊ ၼွင်ႉယိင်းၵေႃႈ ဢမ်ႇမီးၽူဝ်၊ ပဵၼ်ပီႈပဵၼ်ၼွင်ႉ ႁႂ်ႈမႃးၸူးၵၼ်ယူႇတီႈလဵဝ်ဢႃႈ။ ၽႂ်ၵေႃႈ ဢမ်ႇမီးမေး၊ ၽႂ်ၵေႃႈ ဢမ်ႇမီးၽူဝ်၊ ဢူဝ်းၼူဝ်ႇ ဢူဝ်းၼူဝ်ႇ ယူႇဢွင်ႈတီႈလဵဝ်ၵၼ်ၼၼ်ႉၼႃႇ။ မၢဝ်ႇၵႄႇသၢဝ်ၵႄႇ မၢဝ်ႇၵႄႇသၢဝ်ၵႄႇ မၢဝ်ႇထဝ်ႈသၢဝ်ထဝ်ႈ မၢဝ်ႇၼုမ်ႇသၢဝ်ၼုမ်ႇ ၼႃႇႁႃႉ။ ပိူၼ်ႈႁွင်ႉဝႃႈ โสดทั้งบ้าน ၼႆႉ ၵႂၢမ်းထႆးၼႆႉ ၼႃႇ။ ၼၼ်ႉႁဵမ်ပေႃး ငိုၼ်းသမ်ႉၵဵပ်းယူႇထႅင်ႈ ပိူၼ်ႈႁွင်ႉဝႃႈ ထူင်ငိုၼ်းႁူဝ် မိူၼ်ၼင်ႇၼမ်ႉၸိုမ်းသၢႆး ဢဝ်ပၢင်တၢႆးမႃးတွတ်ႈသႃႇႁူဝ် ဢၼ်ဝႃႈၼၼ်ႉ ဢၼ်ၼႆႉၶႃႈ။ ၼၼ်ႉၼႆႉ ဢမ်ႇပေႃးထႅင်ႈ သမ်ႉ ၵူၼ်းဢၼ်ယူႇၼႂ်းႁေႃၼႂ်းႁိူၼ်းၸွမ်းၵၼ် ၵၼ်ၼၼ်ႉသမ်ႉ ပၢႆးယူႇလီသမ်ႉလီ သူတ်ႇၵေႃႈသူတ်ႇယဝ်ႉ ငိုၼ်းၵေႃႈၵဵပ်းယူႇထႅင်ႈ သမ်ႉၵွႆပၢႆးယူႇလီယုပ်ႈယွမ်းႁေၼႆ ဢႃးလူဝ်း ၵျႃႉၶမ်ႈၼႆႉတႄႉ ယၢပ်ႇၸႂ်ပီႈလူင်တိပ်ႉဢႃႈ ပီႈလူင်တိပ်ႉၵေႃႈၸွႆႈဢမ်ႇလႆႈ ပေႃးမၼ်းပဵၼ်ၸိူင်ႉၼၼ်ၼႆႉ ၼႆႉ သွၼ်ဝႃႈ ႁူင်းၸုၺ်းဢမ်ႇလီၶႃႈ လူဝ်ႇလႆႈၸတ်းဢႃႈ ၼႃႇႁႃႉ။ ၵမ်းၼႆႉ ယူႇမႃးထႅင်ႈ သင်ဝႃႈ ဢၼ်ပဵၼ်လုၵ်ႈပဵၼ်လၢၼ် ၵဵပ်းမႃးလဵင်ႉၵေႃႈလီ ပဵၼ်လုၵ်ႈၵေႃႈလီ ပဵၼ်လုၵ်ႈၵဵပ်းၵေႃႈလီ ၼႃႇ ပဵၼ်လုၵ်ႈပဵၼ်လၢၼ်ႁဝ်းၼၼ်ႉ ဢမ်ႇထွမ်ႇၵႂၢမ်း လိူဝ်ၵႂၢမ်း ဢမ်ႇပႃးၸႂ်ၼႂ်းလွင်ႈၵၢၼ်ႁဵၼ်း ၵႂႃႇႁဵၼ်းလိၵ်ႈၵေႃႈ လၵ်ႉၵႂႃႇလဵၼ်ႈၵဵမ်း လၵ်ႉၵႂႃႇလႄႇ ၸူးၵၼ်ၵႂႃႇလႄႇ ၸူးၵၼ်ဢႅဝ်ႇ ၸူးၵၼ်ပၢႆႈ ဢမ်ႇတင်ႈၸႂ်ႁဵၼ်း ဢမ်ႇပႃးၸႂ်ႁဵၼ်း ႁဵၼ်းပွၵ်ႈမႃးယဝ်ႉၵေႃႈ ဢမ်ႇဢၢၼ်ႇ ဢမ်ႇလူ ဢမ်ႇတႅမ်ႈ ဢမ်ႇၶဵၼ် ႁဵၼ်းမႃး ႁဵၼ်းမႃးၵေႃႈ လႆႈတူင်ႇၺႃး ႁဵၼ်းမႃး ႁဵၼ်းမႃး 2-3 ပီၵေႃႈ လႆႈတူင်ႇၺႃး ဢႃႇ ၵေႃႈတူင်ႇၺႃးသၢမ်တူဝ် ႁဵတ်းၼႆၶႃႈၼႃႇ။ ၵွပ်ႈၼၼ်ၼႆႉ ၸွမ်းၼႆႉၼႆႉ ႁူင်းၸုၺ်းဢမ်ႇလီၶႃႈ လူဝ်ႇလႆႈၸတ်းဢႃႈ ႁူင်းၸုၺ်း။ သမ်ႉမီးမႃးထႅင်ႈ ၼႂ်းၽဝၸၢတ်ႈပၢၼ်ႁဝ်းၼႆႉ ႁဵတ်းၵၢၼ်မႃး 3 ပီ 7 ပီ 10 ပီ 20 ပီ ဢမ်ႇၵႃး 30 ပီ ပူၼ်ႉမႃးယဝ်ႉလူး။ ၸိူင်ႉၼႆသမ်ႉ မၼ်းၸရိူၼ်းရုင်ႈရိူင်းလႆႈ မၼ်းၶိုၼ်ႈယႂ်ႇမႂ်ႇသုင်လႆႈဢႃႈ။ ႁဵတ်းမႃး 5 ပီ 10 ပီ 20 ပီ 30 ပီၵေႃႈ လႆႈၵႃႈၼၼ်ႉၼႃႇ မီးယူႇၵႃႈၼၼ်ႉၼႃႇ။ တိုၵ်ႉယူႇမႃး 5 ပီ 10 ပီ ႁဵတ်းၵၢၼ်မႃး ၵၢၼ်ၵေႃႇသၢင်ႈၵေႃႈလီ 5 ပီ 10 ပီ 20 ပီ 30 ပီ လႆႈ လွင်ႈတူဝ်တွၼ်းမၼ်းပႆႇမီး။ တူဝ်တွၼ်းမၼ်းမီးသမ်ႉ လႆႈၸဝ်ႈတီႈယူႇ မီးႁိူၼ်းပဵၼ်ၸဝ်ႈၶွင်ၸဝ်ႈၵဝ်ႇ။ ႁိူၼ်းၵေႃႈလႆႈၶၢတ်ႈယူႇ။ ႁိူၼ်းၵေႃႈလႆႈၶၢတ်ႈယူႇ ယူႇမႃး 20-30 ပီၼႆႉ ႁဵတ်းၵၢၼ်ၵေႃႇသၢင်ႈ ႁဵတ်းပၼ်ပိူၼ်ႈယူႇဢႃႈ ၵေႃႈတူဝ်ၸဝ်ႈၵဝ်ႇၶၢတ်ႈယူႇ။ ၸွမ်းၼႆႉ ႁူင်းၸုၺ်းဢမ်ႇလီၶႃႈ လူဝ်ႇလႆႈၸတ်းဢဝ်ႁူင်းၸုၺ်း ၼႃႇ။ မီးမႃးထႅင်ႈ ပေႃးထၢၼ်ႇၸဝ်ႈတႃႇၼ ပိူၼ်ႈမႃးလူႇမႃးတၢၼ်း မီးမႃးထႅင်ႈ ႁဵတ်းၵၢၼ်သင်ၵေႃႈယဝ်ႉ ပၼ်ႁႃမၼ်းၼမ်ဢႃႈ။ ၵႃႉၶၢႆၵေႃႈ ပၼ်ႁႃၼမ် ၶၢတ်ႇထုၼ်းၵေႃႈ မူႉ ၶၢတ်ႇထုၼ်းၽွင်ႈႁႃႉ ဢမ်ႇၼၼ်ၵေႃႈ မၢၵ်ႇ ပေႃးၵႃႉၶၢႆမၢၵ်ႇမႆႉမၢၵ်ႇတွၵ်ႇ ၽၵ်းယိူဝ်ႈၼၢင်းၶဵဝ်ၵေႃႈ ၼဝ်ႈပႅတ်ႈၽွင်ႈႁႃႉ ၸိူင်ႉၼႆ။ ပိူၼ်ႈၶူဝ်းၵေႃႈ တူၵ်းလုၵ်ႉ တူၵ်းယုၵ်ႉတူၵ်းသမႆ ၼူၶူပ်းပႅတ်ႈၽွင်ႈ မၼ်းၵူဝ်ပႅတ်ႈၽွင်ႈ ၼႆ ၶၢႆဢမ်ႇဢွၵ်ႇ ၸိူင်ႉၼႆ။ ပုတ်းတိုၼ်းပုတ်းႁွၼ်း ၶၢတ်ႇတိုၼ်းၶၢတ်ႇႁွၼ်း ပိူၼ်ႈဝႃႈ ပၼ်ႁႃမၼ်းၼမ်ၼႃႇ။ မီးလုၵ်ႈၼွင်ႉမႃး ဢဝ်လုၵ်ႈၼွင်ႉမႃးသမ်ႉ လုၵ်ႈၼွင်ႉသမ်ႉမႃးၵူင်ထႅင်ႈ ၸွမ်းၼႆၼႆႉ ပၼ်ႁႃထုရၵိတ်ႉၼမ်ၼႃႇ။ ႁဵတ်းထုရၵိတ်ႉၼႆႉ ပၼ်ႁႃထုရၵိတ်ႉၼမ်ၼႃႇ။ ၺႃးၵူႈၽၢႆႇၽၢႆႇ ၺႃးၵူႈမဵဝ်းမဵဝ်း ဢမ်ႇၼၼ်ၵေႃႈ ၺႃးသုလၵႃးၵွၼ်းမႃးၵဵပ်းၽႃႇသီ ၺႃးသိုၵ်းၶဝ် ၺႃးယႄးၶဝ်မႃးၵဝ်းၶွၼ်ႇမၼ်း ၸိူင်ႉၼႆၼႆႉ ၽိူဝ်ႇၶၢႆမႃး လႆႈတိုၼ်းၵူၺ်း လႆႈတၢင်းႁိူဝ်ႈလၢႆလၢႆၵူၺ်း ၵမ်ႉႁႆႈဢမ်ႇလႆႈႁၢင်ႈ ၸွမ်းၼႆၼႆႉ ပၼ်ႁႃၼမ် ၸိူင်ႉၼႆၼႆႉ ႁူင်းၸုၺ်းဢမ်ႇလီၶႃႈ လူဝ်ႇလႆႈၸတ်းဢဝ်ႁူင်းၸုၺ်း။ ယဝ်ႉၵေႃႈ မိူၼ်ၸိူင်ႉဝႃႈ ယူႇၼႂ်းႁေႃၼႂ်းႁိူၼ်းၼၼ်ႉၼႃႇ ၵမ်းၸဵပ်းတွင်ႉ ၵမ်းၸဵပ်းသႆႈ ၵမ်းၸဵပ်းပုမ် ဢုလုမ်ႇဢုလုမ်ႇ မၼ်းၸဵပ်းႁူဝ်ပႃးတႃ ၸဵပ်းၶႃ ၸဵပ်းမိုဝ်း ဢိုတ်းတိုဝ်း ဢိုတ်းတိုဝ်း မၼ်းၸဵပ်းတင်းတူဝ် လီႁႆႈၵေႃႈမိူၼ်လီၶူဝ် လီၶူဝ်ၵေႃႈမိူၼ်ၶႂ်ႈႁႆႈ ၸိူင်ႉၼႆၶႃႈၼႃႇ။ ၸွမ်းၼႆႉၼႆႉ ပေႃးပၢႆးယူႇလီ ဢမ်ႇလီသမ်ႉ ၵႂႃႇႁႃမေႃ မေႃသမ်ႉ ၵူတ်ႇထတ်း ၵူတ်ႇသၢင် ထတ်းသၢင် ၵူတ်ႇႁႃ သမ်ႉယႃႁင် ပွၵ်ႈမႃးၶိုၼ်း ၵိၼ်ယႃလပ်းမိုၼ်း လပ်းမိုၼ်း ၵေႃႈသမ်ႉပဵၼ်ထႅင်ႈ။ ႁဝ်းဢဝ်ငိုၼ်းၵႂႃႇထႅင်ႈပၼ် သြႃႇဝုၼ်ႇသမ်ႇမႃႉ ၵႂႃႇႁႃမေႃ ၵႂႃႇႁႃၽယႃးပၢၼ်း ႁဝ်းပဵၼ်မႃးႁိုင်ၼၢၼ်း ယႃႁဝ်းၵႆႉထၢင်ႇတေႁၢႆတေၶႅၼ်း ဢလႅၼ်ႇ ဢလႅၼ်ႇ သမ်ႉမႅၼ်ႈမႃးထႅင်ႈ ႁႃႉ သမ်ႉပဵၼ်မႃးထႅင်ႈ ပေႃႇမႃးထႅင်ႈ မၼ်းႁၢႆႁႃဢမ်ႇၺႃး ၶူၼ်ႉၶႆႈ ၶူၼ်ႉႁႃဢမ်ႇလႆႈ ၶႆႈႁႃဢမ်ႇၺႃး မိူၼ်ၼင်ႇၼၵႃးပၼ်ႇၼႂ်းတူဝ်ၼႆႉ မၼ်းၸဵပ်းတီႈပူတ်ႇတၢင်ႉ မၼ်းႁၢႆဢမ်ႇၶႅၼ်း ၵိၼ်ယႃဢဝ်ၵေႃႈဢမ်ႇႁၢႆ သိတ်ႇယႃဢဝ်ၵေႃႈဢမ်ႇၶႅၼ်း ပေႃႇပေႃႇမႅၼ်ႈမႅၼ်ႈမႃးတိၵ်းတိၵ်း ႁႃသႃႁဵတ်ႇဢမ်ႇၺႃး ၸွမ်းၼၼ်ႉၼႆႉ ႁူင်ႈၸုၺ်ႉဢမ်ႇလီ လူဝ်ႇလႆႈၼႅတ်ႈၸတ်းဢဝ်ၶႃႈ။ သင်ၼႅတ်ႈၸတ်းတႄႉ ၵႃႈယႃတူဝ်ယႃၶိင်းၼၼ်ႉ ၼမ်လိူဝ် 15,000 ၵႂႃႇၼေႃႈ။ သင်ၸတ်းႁူင်ႈၸုၺ်ႉ 15,000 ၼႆႉ ႁၢႆယဝ်ႉ။ ၵမ်းၼႆႉ ပဵၼ်မႃးထႅင်ႈ ၼႃႇႁႃႉ ပိူၼ်ႈႁွင်ႉဝႃႈ ၵူၼ်းၼႂ်းႁေႃၼႂ်းႁိူၼ်းၼၼ်ႉ ၼႃႇႁႃႉ ၵေႃႉလႂ်ၵေႃႉၼိုင်ႈ ၶပ်းလူတ်ႉဢွၵ်ႇၵႂႃႇ ၵႃးလူမ်ႉ ၵႃးပိၼ်ႈ ၵႃးတမ် ၼႃႇႁႃႉ ၺႃးသဵပ်ႇ ၺႃးတႅင်း ၺႃးပၢတ်ႇ ၺႃးထိူဝ် ၺႃးၽၼ်း ၺႃးၾႆးလုတ်ႇ ၶႅၼ်ႁၵ်း ၶႅၼ်ႁွႆႈ ၶႃႁၵ်း ၶႅၼ်ႁၵ်း ၶႃႁွႆႈ ဢမ်ႇၼၼ်ၵေႃႈ ပဵၼ်တၢႆၽၢၵ်ႇ ဢမ်ႇၼၼ်ၵေႃႈ တၢႆႁူင် ၼႃႇႁႃႉ။ ၵူၼ်းၼႂ်းႁေႃၼႂ်းႁိူၼ်းၼၼ်ႉ မီးၽႂ်ၺႃးႁဵတ်ႇၵၢၼ်ၸိူဝ်းၼၼ်ႉၼႆ ၼႅတ်ႈၸတ်းလႃႈ ႁူင်ႈၸုၺ်ႉ ပေႃးဢမ်ႇၼၼ်ၼႆ တေမီးဢၼ်ပဵၼ်ၵႂႃႇထႅင်ႈ ၼႃႇႁႃႉ။ တူၺ်းလူး ဢမ်ႇၸတ်းႁူင်ႈၸုၺ်ႉၼႆ ထိုင်ပေႃးတၢႆ ထိုင်ပေႃးၶႅၼ်ႁၵ်းၶႃႁွႆႈၼႆ ငိုၼ်းၼႆႉ ၼမ်လိူဝ် 15,000 ၶႃႈ ၵႃႈလုင်းမေႃ။ ၵွပ်ႈၼၼ် ၸတ်း 15,000 တေဢမ်ႇပဵၼ်ၸွမ်းၼႆၼႆ မၼ်းဢမ်ႇလီၵႄႈၶႃႈႁိုဝ်။ ၸတ်းႁူင်ႈၸုၺ်ႉၼႆႉ ယႃႇပေထၢမ်ဝႃႈ မၼ်းတေႁၼ်ၼမ်ႉၽွၼ်းၸိူင်ႉႁိုဝ်ႁႃႉ၊ မၼ်းတေလီမႃးၸိူင်ႉႁိုဝ်ႁႃႉ။ ဢၼ်ႁဝ်းလူဝ်ႇထၢမ်ၼၼ်ႉ ၼင်ႇႁိုဝ်မၼ်းတေဢမ်ႇႁၢႆႉလိူဝ်ၼႆႉၼႆႉ။ ပေႃးၸတ်းႁူင်ႈၸုၺ်ႉၼႆဝႃႈ ၼင်ႇႁိုဝ်မၼ်းတေဢမ်ႇႁၢႆႉလိူဝ်ဢၼ်ပဵၼ်ယူႇၼႆၵေႃႈ သွၼ်ဝႃႈၵၢမ်ႇလီၼႃႇၶႃႈၼႃႇ။ ပေႃးမၼ်းဢမ်ႇႁၢႆႉလိူဝ်ဢၼ်ပဵၼ်ယူႇၼႆ သွၼ်ဝႃႈၵၢမ်ႇလီၶႃႈၼႃႇ။ ယဝ်ႉၵေႃႈ ပေႃးမၼ်းႁၢႆႉတႄႉ ႁူႉဝႃႈတိုၼ်းတေလီမႃးၶႃႈၵႃႈ၊ ဢၼ်ၶီၼႆႉ တိုၼ်းတေႁၢႆၵႂႃႇ။ ၵူၺ်းၵႃႈ ပေႃးႁၢႆႉလိူဝ်ၼႆႉၼႆ ယၢမ်ႈဢဝ်ၶႃႈၼႃႇ။ ပေႃးႁၢႆႉလိူဝ်ၼႆႉၼႆ ဢမ်ႇၸၢင်ႈႁဵတ်းၶႃႈ ၼႃႇႁႃႉ။ ပေႃးဢမ်ႇၸတ်းႁူင်ႈၸုၺ်ႉ တေႁၢႆႉလိူဝ်ၼႆႉ၊ ပေႃးႁၢႆႉလိူဝ်ၼႆႉၼႆ ဢဝ်ႁင်ၵေႃႈ ၸွႆႈဢမ်ႇလႆႈ ၼႃႇႁႃႉ။ ပေႃးဝႃႈမၼ်းၸတ်းႁူင်ႈၸုၺ်ႉယဝ်ႉလႄႈ မၼ်းႁၢႆႉလိူဝ်ၼႆႉၼႆ သွၼ်ဝႃႈၵၢမ်ႇလီယဝ်ႉ။ ၵူၺ်းၵႃႈ မၼ်းလီလိူဝ်ၼႆႉ ၶႅၼ်းႁႃတီႈဝႃႈဢမ်ႇမီး ၼႃႇႁႃႉ။ ၵမ်းၼႆႉ မီးမႃးထႅင်ႈ ယူႇႁိူၼ်းၼၼ်ႉမႃးႁိုင်ယဝ်ႉ 3 ပီ 7 ပီ ႁဝ်းၵိၼ်ၵေႃႈၵိၼ်ၶဝ်ႈလီ ၵိၼ်ၵေႃႈၵိၼ်ၽၵ်းဝၢၼ် ႁဵတ်းၵၢၼ်ဢွၵ်ႇၵမ်လင်းၵၢႆသေႇသေႇ ၵိၼ်ယႃလီတလွတ်ႇဝေးလႃး သမ်ႉမႃးပဵၼ်ယေႃးၵႃႇ မိူၼ်ၸိူင်ႉဝႃႈ ပဵၼ်မႃႇရဵင်းၼႆၼႃႇ ပဵၼ်မႃႇရဵင်း ပဵၼ်ၵိင်ႇသႃႇ ပဵၼ်သလိူဝ်ႇၵူၼ်ႈမႅၼ်း ပဵၼ်ဢေတ်ႉသ် ဢၼ်ၼၼ်ႉၵေႃႈ ပဵၼ်ပဝ်ႇဝၢၼ် ပဵၼ်ၶႂၢမ်းလၼ်ႇလိူတ်ႈသုင် ပဵၼ်ႁူဝ်ၸႂ်ႁူဝ်သႆႈႁူဝ် ၸွမ်းၼႆႉ မႃႇရဵင်းမူတ်ႉလုၵ်ႈ ၼႃႇႁႃႉ။ ၸွမ်းၼႆႉ ဢၼ်မၼ်းပဵၼ်ယေႃးၵႃႇလိူဝ်ႉလင်း ယႃႁႃယႃဢမ်ႇႁၢႆ ဢမ်ႇၶႅၼ်းငၢႆႈငၢႆႈ ၸိူင်ႉၼႆၶႃႈ။ ယူႇမႃးႁိုင်လႄႈ ယႃဢမ်ႇႁၢႆ ယူႇမႃးႁိုင်ႁေ သမ်ႉပဵၼ်ယေႃးၵႃႇႁၢႆႉ ယႃဢမ်ႇႁၢႆ ဢမ်ႇၶႅၼ်းငၢႆႈငၢႆႈ ၸိူင်ႉၼႆၼႆႉ ႁူင်ႈၸုၺ်ႉဢမ်ႇလီယဝ်ႉၶႃႈ။ ၵွပ်ႈႁူင်ႈၸုၺ်ႉဢမ်ႇလီလႄႈ မၼ်းပဵၼ်မႃးၶႃႈ။ ယႃၵေႃႈၵိၼ်ယႃလီယူႇ ၼႃႇႁႃႉ။ ယႃၵေႃႈၵိၼ်ယႃလီယူႇ ၵိၼ်ၶဝ်ႈလီၽၵ်းဝၢၼ် ဢွၵ်ႇၵမ်လင်းၵၢႆယူႇ ၵူၺ်းၵႃႈၵေႃႈ သမ်ႉပဵၼ်ယေႃးၵႃႇမႃးၸိူင်ႉၼၼ်ၵေႃႈ ဢၼ်ၼႆႉ သွၼ်ဝႃႈ ႁူင်ႈၸုၺ်ႉဢမ်ႇလီယဝ်ႉၶႃႈ ၼႃႇႁႃႉ။ သမ်ႉ ယူႇမႃးထႅင်ႈ ၼႃႇႁႃႉ ယူႇႁေႃယူႇႁိူၼ်းၼႆႉ ၼႃႇႁႃႉ မီးလွင်ႈႁိူဝ်ႈသဵင်ႈငိုၼ်းသဵင်ႈၶမ်း ဢၼ်ၼၼ်ႉ ၺႃးပိူၼ်ႈပႅတ်ႉ ၺႃးပိူၼ်ႈၵူင် ၺႃးပိူၼ်ႈမႃးပႅတ်ႉဢဝ်ငိုၼ်းဢဝ်ၶမ်း ပိူၼ်ႈဢဝ်ငိုၼ်းႁဝ်းၵႂႃႇ ပိူၼ်ႈမႃးၾွင်ႉလွင်ႉႁဝ်းထႅင်ႈဝႃႈ ႁဝ်းဢဝ်ငိုၼ်းပိူၼ်ႈ ဢမ်ႇၼၼ်ၵေႃႈ ပိူၼ်ႈမႃးၾွင်ႉဢဝ်ငိုၼ်းဢဝ်ၶမ်းႁဝ်း ႁဝ်းဢမ်ႇလႆႈၸုတ်ႇ ႁဝ်းဢမ်ႇလႆႈၸီး ႁဝ်းဢမ်ႇလႆႈၽဝ် ပိူၼ်ႈမႃးၼႄဝႃႈ ႁဝ်းဝၢင်းၽိူင်း ပိူၼ်ႈမႃးၼႄဝႃႈ ႁဝ်းၸုတ်ႇ ႁဝ်းၽဝ် ၼၼ်ႉၶႃႈၼႃႇ ပိူၼ်ႈမႃးၼႄဝႃႈ ႁဝ်းႁဵတ်း ႁဝ်းဢမ်ႇလႆႈႁဵတ်း ပိူၼ်ႈၼႄဝႃႈ ႁဝ်းႁဵတ်း ႁဝ်းဢမ်ႇလႆႈၵႂႃႇ ပိူၼ်ႈၼႄႁဝ်းၵႂႃႇ ႁဝ်းဢမ်ႇလႆႈလၢတ်ႈ ပိူၼ်ႈၼႄႁဝ်းလၢတ်ႈ မီးၵေႃႈဝႃႈသႂ်ႇ မႂ်ႇၵေႃႈဝႃႈဢဝ် ယဝ်ႉၵေႃႈ ၺႃးပိူၼ်ႈၸူးပိူၼ်ႈလွၵ်ႇ ၺႃးပိူၼ်ႈပႅတ်ႉပိူၼ်ႈၵူင်ၼႃႇ။ ပေႃးၸွမ်းၼႆႉၼႆႉ သွၼ်ဝႃႈ ႁူင်ႈၸုၺ်ႉဢမ်ႇလီယဝ်ႉၶႃႈ လူဝ်ႇလႆႈၸတ်းဢဝ်ႁူင်ႈၸုၺ်ႉ။ သမ်ႉမီးမႃးထႅင်ႈ ႁဝ်းႁဵတ်းၵေႃႈႁဵတ်းလီယူႇ ဝူၼ်ႉၵေႃႈဝူၼ်ႉလီယူႇ ဝူၼ်ႉၼႆႉဝူၼ်ႉလီယဝ်ႉၼႃႇ ႁဵတ်းၵေႃႈႁဵတ်းလီယဝ်ႉၼႃႇ လူင်း ဝူၼ်ႉႁဝ်းတေႁဵတ်းၵၢၼ်ဢၼ်ၼႆႉ လူင်းသိုၵ်းသႃမႃးလီၼႃႇ လူင်းတိုၼ်းၵေႃႈလူင်းတိုၼ်းပေႉၸဝ်ႈဢႃႈ ၵူၺ်းၵႃႈသမ်ႉ ၽိူဝ်ႇလူင်းတိုၼ်းၵႂႃႇသမ်ႉ ၽိတ်းၽၢတ်ႇၵႂႃႇသဵင်ႈမူတ်းၸိူင်ႉၼႆ။ ၽိတ်းၽၢတ်ႇၵႂႃႇသဵင်ႈမူတ်း မိူၼ်ႁဝ်းဝူၼ်ႉဝႆႉ မိူၼ်ႁဝ်းၶိတ်းဝႆႉဢိတ်း ၼႃႇ။ ပိူၼ်ႈႁဵတ်းဢမ်ႇလီၵႄႈ ၵူၺ်းၵႃႈႁဝ်းႁဵတ်းသမ်ႉၽိတ်းၽၢတ်ႇသဵင်ႈမူတ်း။ ဢၼ်ၼႆႉပွင်ႇဝႃႈ ႁူင်းၸုၺ်ႉဢမ်ႇလီၶႃႈ။ ၸိူၼ်း လူဝ်ႇလႆႈၸိူၼ်းၵႂႃႇၸတ်းႁူင်းၸုၺ်ႉဢႃႈ ၼႃႇ။ ဢမ်ႇၼၼ်ၵေႃႈ သင်ဝႃႈ မၼ်းဢမ်ႇတွၼ်ႉပဵၼ်လႄႈပဵၼ်မႃး မိူၼ်ၼင်ႇဝႃႈ လုၵ်ႈႁဝ်းၼႆႉ ဢမ်ႇတွၼ်ႉၶီႈၶၢၼ်ႉ ၵူႈပွၵ်ႈၼႆႉ ၵႆႉၵႄႈ လႅတ်းၵႄႈ မႃးယူႇတီႈမႂ်ႇၼႆႉသမ်ႉ ဢမ်ႇၼၼ်ၵေႃႈ တေႃႇတိူမ်းဢဝ် မီးလွၵ်ႈႁိူၼ်းႁဝ်း မီးၵၢၼ်ၵေႃႇသၢင်ႈဢဝ် လုၵ်ႈၵေႃႉၼႆႉသမ်ႉ ပဵၼ်သင်ဢေႈ သမ်ႉၶီႈၶၢၼ်ႉဢၵႄႈ ၶၢၼ်ႉ 32 ၶၢၼ်ႉၼႆႉ ယူႇတီႈၶၢၼ်ႉၼၼ်ႉဢႃႈ။ ၵူႈပွၵ်ႈၼႆႉ ၵႆႉၵႄႈ သမ်ႉမႃးၶၢၼ်ႉတႄႉၶၢၼ်ႉဝႃႈ ၶၢၼ်ႉၼႆႉ ဢမ်ႇဢဝ်ဝၢၼ်ႈဢဝ်မိူင်း ၼႆၼႆၶႃႈၼႃႇ။ ၶၢၼ်ႉၼႆႉ တႃဝၼ်းပေႃးၶဝ်ႈၵူၼ်ႈၵေႃႈ ယင်းဢမ်ႇလုၵ်ႉတိူဝ်ႉၼၼ်ႉၶႃႈ။ ၼၼ်ႉၼႆႉ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ လုၵ်ႈၼွင်ႉၵေႃႈလီ လုၵ်ႈႁဝ်းၵေႃႈလီ လုၵ်ႈသိတ်ႉတပႄးၵေႃႈလီ ႁႃပၼ်ႁႃမႃးပၼ်ၸိူင်ႉၼၼ်ၶႃႈ ၼႃႇ။ ႁႃပၼ်ႁႃမႃးပၼ် ပေႃးဢမ်ႇယဝ်ႉဢမ်ႇဝၢႆး ပေႃးဢမ်ႇသုတ်းဢမ်ႇသဵင်ႈၸိူင်ႉၼၼ်ၶႃႈ။ ၸွမ်းၼႆႉၼႆႉ သွၼ်ဝႃႈ ႁူင်းၸုၺ်ႉဢမ်ႇလီဢေႃႈၶႃႈၼႃႇ။ ၵွပ်ႈႁူင်းၸုၺ်ႉဢမ်ႇလီလႄႈ ႁႃပၼ်ႁႃမႃးပၼ် ပေႃးဢမ်ႇယဝ်ႉဢမ်ႇဝၢႆးၸိူင်ႉၼၼ်ၶႃႈ ၼႃႇ။ ဢၼ်ၼႆႉပဵၼ်လွင်ႈ ဢေႃႈ ၵမ်းၼႆႉ ႁဝ်းတေတူၺ်းပၼ်ပိူဝ်းထူဝ်းပီႈၼွင်ႉၵေႃႈ ဢၼ်ၵဝ်ႇၶႃႈ။ ၵူၺ်းၵႃႈ ဢၼ်ၼႆႉၼႆႉ ပဵၼ်လွင်ႈႁူင်းၸုၺ်ႉ။ ႁဝ်းဢုပ်ႇႁူင်းၸုၺ်ႉမႃးၼမ် ႁဝ်းတေတူၺ်းပိူဝ်းထူဝ်းၶွင်ၵဝ်ၶႃႈၼႃႇ။ ဢူတ်းၸႂ်ၵမ်းၶႃႈၼႃႇ ဢူတ်းၸႂ်ၵမ်းၶႃႈ။ ယၢင်ႇႁိုဝ်ဢိတ်းၶႃႈၼေႃႈ။ ပေႃႈမႄႈပီႈၼွင်ႉႁဝ်း သျႄးႁႂ်ႈၵွၼ်ႇၶႃႈ၊ သျႄးၵေႃႈ ၶဝ်ႈမႃးထၢမ်ၶႃႈၼေႃႈ။ သိၼ်သႄတေလႆႈတွပ်ႇပၼ်ၵမ်းလဵဝ် တေဢမ်ႇလႆႈတူၺ်းဝႃႈ ၵေႃႉၼႆႉသျႄးႁႃႉ ၵေႃႉၼႆႉပႆႇလႆႈသျႄးႁႃႉၼႆ တေဢမ်ႇလႆႈမႃးဝူၼ်ႉၵၼ်ၼႃႇ တေဢမ်ႇလႆႈမႃးတူၺ်းၵၼ်ၼႃႇ။ ၵွပ်ႈၼၼ် သျႄးပၼ်ၼႆၵွၼ်ႇၶႃႈ။ သျႄးပၼ်ၼႆ ၶဝ်ႈမႃးထၢမ် သိၼ်သႄတေတွပ်ႇပၼ်သဵင်ႈသဵင်ႈၶႃႈ၊ တေတွပ်ႇပၼ်လုမ်းလုမ်းၼႃႇ၊ တေဢမ်ႇႁႂ်ႈၵိုတ်း တေဢမ်ႇႁႂ်ႈၶၢင်ႉၶႃႈ။ သျႄးၶႃႈ၊ ပေႃးသျႄး ၸွႆႈလၢတ်ႈပၼ်ၼႆၶႃႈၼႃႇ။ ပေႃးသျႄးၵေႃႈ သိၼ်သႄတေလႆႈၼၼ်ႉ။ ဢူဝ်ႇၶေႇ ဢူဝ်ႇၶေႇ။ ဢူဝ်ႇၶေႇ ၵမ်းၼႃႇ ပေႃႈမႄႈပီႈၼွင်ႉႁဝ်း ဢၼ်ၶဝ်တိုၵ်ႉတေသျႄး ၸွႆႈသျႄးဝႆႉၵၼ်ၼႃႇ။ ၵမ်းသိၼ်သႄတေပႂ်ႉတွပ်ႇၶႃႈ။ ပေႃးသိၼ်သႄဝႃႈ ၽွမ်ႉဢႃႈ ၽႂ်ထၢမ်ၶဝ်ႈမႃးၵေႃႈ ထၢမ်လႃႈ ၼႆၼႆႉ ၵွႆးဝႃႈၵၼ်ၼႃႇ။ တေႃႈလဵဝ်ၼႆႉ သိၼ်သႄႁဝ်း တဵမ်ၶေႃႈမုၼ်းဢိတ်းၶႃႈ။ ပၼ်ၶၢဝ်းယၢမ်းႁဝ်း သိၼ်သႄဢိတ်းၼိုင်ႈၶႃႈ။ သိၼ်သႄႁဝ်း ၶႂ်ႈပေႃႈမႄႈပီႈၼွင်ႉႁဝ်း လႆႈႁပ်ႉၽွၼ်းလီ တဵမ်တဵမ်ထူၼ်ႈထူၼ်ႈၶႃႈ။ ႁိုဝ်မၼ်းၼႃႇ ႁိုဝ်ပေႃးဢမ်ႇလုတ်ႈၼႃႇ ႁိုဝ်ပေႃးဢမ်ႇၸုတ်ႈဢမ်ႇယွမ်းၼႃႇၶႃႈၼႃႇ။ ဢဝ်ၶႃႈ ၵမ်းၼႆႉ သိၼ်သႄၽွမ်ႉဢဝ်ၶႃႈ။ ၽႂ်ထၢမ်မၢႆၽူင်း ထၢမ်ၶဝ်ႈမႃး ထၢမ်ၶဝ်ႈမႃးလႆႈၶႃႈ။ ၽႂ်ထၢမ်လွင်ႈမၢႆၽူင်း သျႄးၵေႃႈထၢမ်ၶႃႈၼႃႇ။ တူၺ်းၵၼ်ၶႃႈၼႃႇ၊ ပေႃးၽႂ်ဢမ်ႇသျႄးၵေႃႈ ၵေႃႈဢမ်ႇလၢတ်ႈ။ ႁႃႉ ဢေႃႈ ၶူးမိူင်းလိင်သွၵ်ႇႁႃႉ။ မႅၼ်ႈၶႃႈ။ သျႄးလၢတ်ႈၶဝ်ႈမႃး ႁဝ်းတေပၼ်ပေႃႈမႄႈပီႈၼွင်ႉႁဝ်းထၢမ်ဢဝ်ၶႃႈၼႃႇ။ သျႄးၵေႃႈမႃးထၢမ်ၶႃႈၼႃႇ။ သျႄးယဝ်ႉၵေႃႈ ၶဝ်ႈမႃးထၢမ်ၶႃႈ၊ သိၼ်သႄတွပ်ႇၶႃႈ။ တေႃႈလဵဝ်ပဵၼ်ၸူင်ႈသိၼ်သႄတွပ်ႇ။ ဢမ်ႇၸႂ်ႈၵႃႈမၢႆၽူင်းၶႃႈၼႃႇ။ ထၢမ်ပီၵိူတ်ႇၶဝ်ႈမႃးၵေႃႈ တေတွပ်ႇပီၵိူတ်ႇ၊ ထၢမ်မၢႆၽူင်းၶဝ်ႈမႃး တေတွပ်ႇမၢႆၽူင်း၊ ထၢမ်ပၼ်ႁႃၶဝ်ႈမႃး တေတွပ်ႇပၼ်ႁႃ၊ ထၢမ်လွင်ႈသင်ၶဝ်ႈမႃး တေတွပ်ႇဢၼ်ၼၼ်ႉၶႃႈ။ ပဵၼ်ၸူင်ႈသိၼ်သႄတွပ်ႇပၼ်ႁႃပၼ်ပေႃႈမႄႈပီႈ ၵႄႈပၼ်ႁႃပၼ် ၵႄႈလိတ်ႈ ၸႅင်ႈၸႅင်ႈလႅင်းလႅင်း ပၼ်ႁႃပၼ်ပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ထၢမ်ၶဝ်ႈမႃးၶႃႈ။ သျႄးလႅဝ်ႉ။ ႁဝ်းသိၼ်သႄတေၸွႆႈတူၺ်းထႅင်ႈဢဵၼ်ႁႅင်းၼိုင်ႈၶႃႈၼေႃႈ။ ၸွႆႈၶူးမိူင်းလီၶႃႈ။ ၶူးမိူင်းလီၵေႃႈၸွႆႈတူၺ်း ႁဝ်းၸွႆႈၵၼ်တူၺ်းၶႃႈၼေႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ်ၼႆၶႃႈလူးၼေႃႈ။ ၸွႆႈၵၼ်ဢဝ်ၶႃႈလႄႈ ၸွႆႈၵၼ်တူၺ်းပၼ်ပေႃႈမႄႈပီႈၼွင်ႉႁဝ်းၶဝ်ၶႃႈလႄႈ။ ထၢမ်ၶဝ်ႈမႃးၶႃႈ။ ၽႂ်ထၢမ်ၶဝ်ႈမႃး ႁဝ်းတေဢၢၼ်ႇၸိုဝ်ႈတူင်ႉတၵ်ႉၶႃႈၼေႃႈ။ မီးၼွင်ႉပွႆႇ ၼွင်ႉပွႆႇၼႆၶႃႈ ယုၵ်ႉၵႅဝ်ႈမႃးၶႃႈ။ ဢူဝ်ႇၶေႇ ယဝ်ႉၵေႃႈ ၼၢႆးဢေႃႈ ၼၢင်းလၢႆး 1351 ၶႃႈဢႃႈ။ ၵိူတ်ႇပီငူးၶႃႈၼေႃႈ။ ၼၢႆးဢေႃႈ ၼၢင်းလၢႆးၶႃႈ။ ဝၼ်းသႂ် ပေႃႈမႄႈပီႈၼွင်ႉႁဝ်း သျႄးၵေႃႈ ၶဝ်ႈမႃးထၢမ်ၶႃႈၼေႃႈ။ ပေႃးဢမ်ႇသျႄး ဢမ်ႇတွပ်ႇၶႃႈ။ ဝၼ်းသႂ်ၶႃႈဝႃႈ သျႄးၶႃႈ သျႄးၵေႃႈ ၶဝ်ႈမႃးထၢမ်ၶႃႈ။ ဢမ်ႇယုမ်ႇ ပေႃးဢမ်ႇယုမ်ႇ လွင်းတူၺ်း ပေႃႈႁၢင်ႉမိုဝ်းသွင် ၼႆၶႃႈဝႃႈၼႃႇ။ ဢၼ်ၼႆႉတႄႉသႄႉဝႃႈ ထၢမ်မႃးဝႃႈ ၸွင်ႇမၼ်းလီၶႃႈ ၼႆၶႃႈဝႃႈ။ 0991688258။ တူၺ်းထႅင်ႈပိူင် 0617868588 ပိူဝ်ႇၸိူင်ႉၼႆၼႆႉ ထၢမ်ဝႃႈလီႁႃႉ တွပ်ႇဝႃႈလီဢေႃႈ။ ပေႃးထၢမ်ဝႃႈလီလွင်ႈသင် လီလွင်ႈၵၢၼ်ႁဵတ်းၵၢၼ်ၸွမ်းၵူၼ်းတင်းၼမ်ၶႃႈ ၼႃႇ။ ပေႃးႁဵတ်းၵၢၼ်ၸွမ်းၵူၼ်းတင်းၼမ် တေၶိုၼ်ႈယႂ်ႇ ပၢႆးမၢၵ်ႈမီးၼႆႉ တေၶိုၼ်ႈယႂ်ႇဝႆးၶႃႈ။ ႁဵတ်းၵၢၼ်သင်ယႃႇပေ ၵူၼ်းၼမ်ၵေႃႈလီၵႃႈၼၼ်ႉၶႃႈ ၼႃႇ။ ဢၢတ်ႇတေမီးလုၵ်ႈၼွင်ႉတပႄးၼမ် ဢၢတ်ႇတေမီးတႆးၵေႃႉၼမ် ဢၢတ်ႇတေမီးႁုၼ်ႈသုၼ်ႇၼမ်ၼႆၼႆၶႃႈ လီၶႃႈ။ ပေႃးထၢမ်ဝႃႈသွင်ပိူဝ်ႇၼႆႉ ပိူဝ်ႇလႂ်လီလိူဝ်ပိူၼ်ႈ ပိူဝ်ႇဢၼ်ပဵၼ် 0991688258 လီလိူဝ်ပိူၼ်ႈၶႃႈ ၼႃႇ။ ၵမ်းၼႆႉမႃးထႅင်ႈ ႁွမ်သၢမ်ၶၢဝ်း ထုင်ႉ 12 0933082521 ဝၼ်းဢင်းၵၢၼ်း ပေႃးၸႂ်ႉပိူဝ်ႇပဵၼ်ႁိုဝ်ၶႃႈ။ ဢေႃႈ ပေႃးၸႂ်ႉပိူဝ်ႇၼႆႉၶႃႈ ပေႃးၸႂ်ႉပိူဝ်ႇၼႆႉၼႆႉ ၵႆႉၸဵပ်းတႃၶႃႈဢေႃႈ သၢႆတႃဢမ်ႇပေႃးလီၶႃႈ။ ပေႃးၸႂ်ႉၶၢဝ်းယၢဝ်းၶႃႈၼႃႇ ၵႆႉၸဵပ်းႁူဝ်ႁေ ၸၢင်ႈပဵၼ် ပိူၼ်ႈႁွင်ႉဝႃႈ ၸဵပ်းႁူဝ်ၽၢၵ်ႇလဵဝ် ပိူၼ်ႈႁွင်ႉမႆႉၵဵၼ်းၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ႁူဝ်မႃႇႁဝ်း ဢၼ်ပဵၼ်ဢႅဝ် ဢၼ်ပဵၼ်ၵၢမ်ႇၼိူဝ်ႉႁဝ်းၼႆႉၵေႃႈ သဵၼ်ႈဢဵၼ်ႁဝ်းၸမ်ႉၼႆၶႃႈၼႃႇ ၵႆႉၸဵပ်းၵႆႉပူတ်ႇလႆႈငၢႆႈ။ ယဝ်ႉၶူးၼင်ႁဝ်းၼႆႉၵေႃႈ ၵႆႉသႅပ်ႇလႆႈငၢႆႈၶႃႈဢေႃႈ ၵႆႉပႅပ်ႇဝႃႈ ၶီႈမုၵ်ႈလႆထွတ်ႉထႅတ်ႉ ထွတ်ႉထႅတ်ႉၼႆ ၵႆႉလႆႈငၢႆႈၶႃႈ။ ယဝ်ႉၵေႃႈ ဢႃႇရူမ်ႇၼႆႉ ၶိုၼ်ႈၶိုၼ်ႈလူင်းလူင်း ပိူၼ်ႈႁွင်ႉဝႃႈ တေႃးသမၼ်း ပေႃးပုင်ႇမၢၼ်ႇၼၼ်ႉၶႃႈၼႃႇ လူမ်းမၼ်းၶႂ်ႈပုင်ႇမၢၼ်ႇ။ ယဝ်ႉၵေႃႈ ပေႃးၸႂ်ႉၶၢဝ်းယၢဝ်းၼႆႉ ၸၢင်ႈပဵၼ် ယေႃးၵႃႇ ဢၼ်ပိူၼ်ႈႁွင်ႉဝႃႈ ၼိူဝ်ႉငွၵ်ႈၼၼ်ႉၶႃႈ။ မိူၼ်ၸိူင်ႉဝႃႈ ပေႃးၶီဢႃႈ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ဝူၼ်ႉၼမ်ႁေလႄႈ ၶဵတ်ႇဢႃႈ။ ယဝ်ႉၵေႃႈ ပိူၼ်ႈႁွင်ႉဝႃႈ ၸႂ်ၼႆႉ တိုၵ်ႉဢမ်ႇပေႃးလီဢႃႈ မၼ်းၶႂ်ႈပၵတိ။ ဢမ်ႇၼၼ်ၵေႃႈ ၸၢင်ႈ ပေႃးၸႂ်ႉပိူဝ်ႇၼႆႉတႄႉ ပိူၼ်ႈႁွင်ႉဝႃႈ ၸၢင်ႈသုပ်ႇသီႇလိၵ်ႈၶႃႈ။ ဢမ်ႇၼၼ်ၵေႃႈ ပေႃးဢမ်ႇသုပ်ႇသီႇလိၵ်ႈၵေႃႈ မၼ်းၸၢင်ႈတိတ်းမဵဝ်းသေ တိတ်းမဵဝ်း။ ပေႃးဢမ်ႇၵိၼ်လဝ်ႈ ၵိၼ်ဝေးသေတႃႉၵေႃႈ ၸၢင်ႈပဵၼ်ယေႃးၵႃႇ ဢၼ်တီႈဢမ်ႇပေႃးႁၢႆ ဢမ်ႇပေႃးၶႅၼ်း ၸိူင်ႉၼႆၶႃႈၼေႃႈ။ ၸၢင်ႈပဵၼ်ယေႃးၵႃႇ ၶမ်တူဝ်ဝႆႉမဵဝ်းမဵဝ်းၶႃႈ။ ပေႃးၸႂ်ႉပိူဝ်ႇၼႆႉ ၶၢဝ်းႁိုင်ၶႃႈၼႃႇ။ ၶၢဝ်းႁိုင်ၼႆႉ ႁိုင်ၵႃႈႁိုဝ်လႃႇၼႆ 3 ပီၶိုၼ်ႈမိူဝ်းတၢင်းၼိူဝ်ၶႃႈၼႃႇ။ ပေႃးၼၼ် ပေႃးႁူႉၼႆၵေႃႈ တေလႆႈၼႅတ်ႈၵႄႈ ၼႅတ်ႈပိၼ်ႇ မိူၼ်မရဵင်းၼႆႉၶႃႈၼႃႇ။ ပေႃးႁၼ်ၼႆ ယႃဝႆးဝႆးတေႁၢႆ။ ပေႃးၽိူဝ်ႇပဵၼ်မႃး ရယ 3 ရယ 4 လူဝ်ႇတၢႆၵူၺ်းၶႃႈ။ ပေႃးဢမ်ႇတၢႆၵေႃႈ မၼ်းၼၢၼ်းႁၢႆၶႃႈၼႃႇ။ ဢဝ်မႃးတူၺ်းထႅင်ႈၶႃႈ။ သျႄးၶႃႈၼေႃႈ၊ သျႄးၵေႃႈ ၶဝ်ႈမႃးထၢမ်ၵႃႈမၢႆၾူင်းၼႆႉ ႁွမ်သၢမ်ၶၢဝ်း ထုင်ႉ 12 ၶႃႈၼေႃႈ။ သျႄးဢဝ်ၶႃႈ၊ ဢေႃႈၶႃႈ ယိၼ်းၸူမ်းၶႃႈ။ ဝိၸႆး သျႄးၶႃႈ၊ သျႄးၵေႃႈ ၶဝ်ႈမႃးထၢမ်ၶႃႈ။ ทำเพื่อกิน กินเพื่ออยู่ มหาลาภ သျႄးၵေႃႈ ၶဝ်ႈမႃးထၢမ်ၶႃႈ။ ၵုၵ်းၵိၵ်း ယိင်းငၢမ်း 065699363 ဢၼ်ၼႆႉ ပိူဝ်ႇသိၼ်သႄႇၶႃႈၼေႃႈ၊ ၼႆႉ ပိူဝ်ႇသိၼ်သႄႇၶႃႈ။ မၼ်းတိုၼ်းၶႅမ်ႉ မၼ်းတိုၼ်းလီၶႃႈ မိူဝ်ႈၼႆႉတႄႉ။ ဢဝ်လႃႈ သႅင်ဢႃးတိတ်ႉ သျႄးၵေႃႈ ၶဝ်ႈမႃးထၢမ်ၶႃႈ။ သႅင်ဢွၼ်း ဝူၺ်ႉ ဝဵင်းၾၢင် ၼႆၶႃႈၼေႃႈ။ သျႄးၵေႃႈ ၶဝ်ႈမႃးထၢမ်ၶႃႈ။ ပေႃႈႁၢင်ႉမိူင်းသွင် သျႄးသတရိမ်း ဢေႃႈၶႃႈ လီယဝ်ႉၶႃႈ။ ဝၼ်းသႂ် သျႄးယဝ်ႉၶႃႈဝႃႈ 0943634464 ပိူဝ်ႇၼႆႉ လူဝ်ႇၵႆႉဢုပ်ႇၵႆႉလၢတ်ႈ ၸင်ႇလႆႈၵိၼ်ၶႃႈဢေႃႈ။ မီးၵၢမ်ႇသူပ်းၶႃႈဢေႃႈ။ ပေႃးၸႂ်ႉပိူဝ်ႇၼႆႉ ပေႃးဢမ်ႇၵႆႉဢုပ်ႇၵႆႉလၢတ်ႈၼႆ လႆႈၵိၼ်တႄႉ လႆႈၵိၼ်ယူႇ ၵူၺ်းၵႃႈမၼ်း ၼၢၼ်းဢိမ်ႇၼၼ်ႉၶႃႈၵႃႈ ႁဝ်းဝႃႈတႄႉ။ ယဝ်ႉၵေႃႈ ၼမ်ႉသိမ်ႇလႄႈ ၼမ်ႉယွၼ်း ၶွၼ်ႈႁႅင်းႁူမ်ႈႁၵ်ႉၵၼ် သျႄးၵေႃႈ ၶဝ်ႈမႃးထၢမ်ၶႃႈ။ သၢႆးသၢႆး 1994 ပီသင်ၶႃႈ သျႄးၵေႃႈ မႃးထၢမ်ၶႃႈ။ ၼၢႆးဢေႃး ၼၢင်းလၢႆး ၼႆႉတွပ်ႇၵႂႃႇၶႃႈၼေႃႈ။ ၵႃႈသၢႆးသၢႆးၼႆႉ တေတွပ်ႇပၼ်ဢိတ်းလီလူး ပဵၼ်ပီမႃၶႃႈၼႃႇ။ บุญมา แสนคำ ၼႃႇႁႃႉ ดีไหมจ๊ะ ၼႆၶႃႈဝႃႈ။ ပေႃးၸႂ်ႉပိူဝ်ႇၼႆႉတႄႉ တူၺ်းမိူၼ် တူၺ်းတႄႉမိူၼ်လီၶႃႈၼႃႇ တူၺ်းတႄႉမိူၼ်လီ ၵူၺ်းၵႃႈသမ်ႉ ၸၢင်ႈၸဵပ်းၶေႃးႁေလႄႈ တင်းဢၼ်ႁွၼ်ႉၼႂ်းၶႃႈၼႃႇ။ ၼၼ်ႉသေဢမ်ႇၵႃးသမ်ႉ ၸႂ်ဢမ်ႇပေႃးၶႂ်ႈလီၶႃႈ။ ဢမ်ႇၸႂ်ႈဝႃႈ ပဵၼ်ၵူၼ်းၸႂ်ဢမ်ႇလီၼႆတႄႉ ဢမ်ႇၸႂ်ႈ။ ၸႂ်ၼႆႉၸၢင်ႈ မိူၼ်ၸိူင်ႉဝႃႈ ၸၢင်ႈသဵပ်ႇၸၢင်ႈၵႅၼ်ႇမႃးၼႆၵေႃႈ ၸၢင်ႈပဵၼ်ၶႃႈ။ ဢမ်ႇၼၼ်ၵေႃႈ ႁူဝ်ၸႂ်ၸၢင်ႈမူတ်းၸိတ်ႉၸိတ်ႉ ၸိူင်ႉၼႆၵေႃႈ ၸၢင်ႈပဵၼ်ၶႃႈ ၼႃႇႁႃႉ။ ပေႃးၼၼ်ၼႆႉ ၸၢင်ႈၸဵပ်းၶေႃးဝႃႈ ၸၢင်ႈၸဵပ်းၶူႈၼင် ၸိူင်ႉၼႆၶႃႈၼေႃႈ။ ဢၼ်ပဵၼ် บุญมา แสนคำ ၶႃႈ ပေႃးၸႂ်ႉပိူဝ်ႇၼႆႉၶႃႈ။ ယဝ်ႉမႃးတူၺ်း တႆးမိူင်းယႂ်ႇ သျႄးၶႃႈဝႃႈ 061 089-958-9544။ ပိူဝ်းၼႆႉၼႆႉၵေႃႈ တူၺ်းတႄႉ မိူၼ်လီၶႃႈ ၵေႃႈ တေႇဝတႃႇၵေႃႈမႃး ပိူဝ်းၼႆႉလီယူႇၶႃႈ လီၼႆႉလီၸိူင်ႉႁိုဝ်ၼႆ မၼ်းလူဝ်ႇလီသူးတွင်းဝၼ်းၽီၶႃႈ။ ပေႃးဝႃႈၵႆႉသူးတွင်း ၵႆႉဝႆႈၽြႃးၼႆတႄႉ ၵေႃႈတေလႆႈၵိၼ် ယွၼ်ႉၵၢမ်ႇသူပ်းၶႃႈ။ ယဝ်ႉမႃးတူၺ်းထႅင်ႈ ယိင်းမျႃႉၸိင်ႇ ယိင်းမျႃႉၸိင်ႇ သျႄးၵေႃႈမႃးထၢမ်ၶႃႈၼေႃႈ။ ၼမ်ႉယဵၼ် 1353 ပဵၼ်ပီသင်ၶႃႈ သျႄးၵေႃႈမႃး သျႄးၶႃႈဝႃႈ သျႄး ပဵၼ်ပီပႄႉၶႃႈၼႃႇ။ ယဝ်ႉမၢႆၽူင်းလူးဢႃႈ မၢႆၽူင်းၼႆႉ 087-744-9268။ ၵေႃႈၸၢင်ႈၵႆႉၸဵပ်းတွင်ႉ ၸွမ်းၼႆၵေႃႈ ၸဵပ်းတွင်ႉ ပေႃးသင်ပဵၼ်မႄႈယိင်းၵေႃႈ ၵႆႉၸဵပ်းမူတ်ႉလုၵ်ႈ ၼမ်ၼၼ်ၵေႃႈ ပရၸမ်လိူၼ်မႃးၽိတ်းပၵတိ ၵႆႉၸၢင်ႈပဵၼ်ႁူင်းၶဝ်ႈၶႃႈ။ ပေႃးၸႂ်ႈ ဢၼ်ၼႆႉ ရယႃႉယၢဝ်းၶႃႈၼႃႇ ႁႂ်ႈလႆႈမီးသတိၶႃႈ။ ႁူင်းၶဝ်ႈၸဵပ်း ႁူင်းၶဝ်ႈၸဵပ်း ၼႃႇႁႃႉ။ မွၵ်ႇၵွၼ်တႆး သျႄးၵေႃႈမႃးထၢမ်ၶႃႈ။ မွၵ်ႇၶမ်းၼုမ်ႇ သၢႆပၢင်ၶႃႈၼေႃႈ 089-700-3483။ ပိူဝ်းၼႆႉၼႆႉ ၸၢင်ႈၵႆႉတူတ်း ဢမ်ႇၼၼ်ၵေႃႈ ၸၢင်ႈၵႆႉ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ၸၢင်ႈမီးလူမ်းၼႂ်းတွင်ႉၼမ်ၶႃႈၼေႃႈ။ ယဝ်ႉၵေႃႈ ႁူင်း ပိူၼ်ႈႁွင်ႉဝႃႈ သႆႈဢမ်ႇပေႃးၶႂ်ႈလီ။ ယဝ်ႉ ယင်းပွင်ႇဝႃႈ ပဵၼ်ၵူၼ်းတီႈ မီးဢူဝ်းၵၢတ်ႇ တီႈတေလႆႈၽႃႇတတ်း ၽႃႇတတ်း ယဝ်ႉၵေႃႈ ႁႂ်ႈလႆႈမီးသတိၼႃႇ လွင်ႈၵဵဝ်ႇၵပ်း ၵူဝ်ႉႁူဝ်ဢိတ်းၼိုင်ႈၶႃႈ။ ယင်းၼၼ်ႉသေဢမ်ႇၵႃး သမ်ႉႁႂ်ႈလႆႈမီးသတိလွင်ႈ ၸႃႉ ပိူၼ်ႈႁွင်ႉဝႃႈ လိူတ်ႈသုင်ၼၼ်ႉၶႃႈၼေႃႈ၊ လိူတ်ႈသုင်ႁေ လိူတ်ႈႁူဝ်ၸႂ်ႁေ ယဝ်ႉၵေႃႈ တၢင်းဢၼ် ဢသၢမ်ႇဢၸေႇ ၸွမ်းၼႆႉ ႁႂ်ႈလႆႈမီးသတိၶႃႈၼေႃႈ။ ဢၼ်ပဵၼ်မွၵ်ႇၶမ်းၼုမ်ႇ သၢႆပၢင်ႁဝ်းၶႃႈ ပဵၼ်ႁေၶႃႈ။ สายสารเมืองเมือง แชร์แล้วครับ เบอร์โทรศัพท์ผมดีไหมครับ 061-746-4987 นะฮะ ပိူဝ်းၼႆႉၼႆႉ ႁႂ်ႈလႆႈမီးသတိ ၼႂ်းလွင်ႈၵၢၼ်ၶီႈၼေႃႈ ယႃႇပေပဵင်းၶႃႈ။ ၸၢင်ႈပဵၼ်ၵူၼ်းသႅပ်ႇ လွတ်ႇၵူၼ်းမႅၼ်ႈ ၸိူင်ႉၼႆၶႃႈၼႃႇ ႁႂ်ႈမီးသတိၶႃႈ။ ယဝ်ႉ 099-196-9851 ဢၼ်ၼႆႉတႄႉ ႁႂ်ႈလႆႈမီး လီတႄႉလီၶႃႈ။ ၵူၺ်းၵႃႈ ပဵၼ်လွင်ႈဢၼ် ပေႃးတေႁဵတ်းၵၢၼ်ႁၢင်ႈ လူဝ်ႇဝူၼ်ႉၼမ်ဢိတ်းၼိုင်ႈၶႃႈ။ ဝူၼ်ႉလၢႆလၢႆဢၼ် ဝူၼ်ႉလၢႆလၢႆ တူၺ်းလၢႆလၢႆဢၼ် ဝူၼ်ႉလၢႆလၢႆမဵဝ်းဢိတ်းၼိုင်ႈ ၵေႃႈႁဵတ်း ဝူၼ်ႉလၢႆလၢႆပႅၼ်ႇၼႆၵေႃႈႁဵတ်းၶႃႈ။ ဝိၸႆးသျႄးၵေႃႈ မႃးထၢမ်ၶႃႈ။ ၸဝ်ႈၼႆႉ ၸၢႆးၵဝီၸႆးၼႆႉၶႃႈ ႁူဝ် သျႄးၵေႃႈ မႃးထၢမ်ၶႃႈ။ ဢွၼ်ႇဝၼ်း ႁၵ်ႉၶိူဝ်းတႆး သျႄးယဝ်ႉၶႃႈ။ ပိူဝ်းထူဝ်းၼႆႉ ၸွင်ႇလီၶႃႈ။ 089-624-3274 ပိူဝ်းၼႆႉၼႆႉ ပေႃးမီးငိုၼ်းမႃး ပိူၼ်ႈၸၢင်ႈမႃးယိမ်ငိုၼ်းၶႃႈဢေႃႈ။ ယဝ်ႉၵေႃႈ ယင်းၸၢင်ႈပဵၼ်ဝႃႈ သမႃႇထိပွတ်း၊ သမႃႇထိပွတ်းၼႆႉ ၶီႈလူင်ၶီႈလိုမ်းၵေႃႈ ပဵၼ်ၵႂႃႇလႆႈၶႃႈ။ ယဝ်ႉယင်းတေမီးဢူဝ်းၵၢတ်ႇ တီႈတေလႆႈၽႃႇတူင်းၽႃႇတတ်း ၸွမ်းတူဝ်ၸွမ်းၶိင်းၼႆႉၶႃႈဢေႃႈ။ ယဝ်ႉၵေႃႈ ၵူၼ်းၵေႃႉၼႆႉၼႃႇ ၸၢင်ႈၶူမ်းၶူမ်းၶၼ်းၶၼ်းငၢႆႈၶႃႈ။ ဢၢပ်ႇၼမ်ႉယဝ်ႉ ၸၢင်ႈၶူမ်းၶူမ်းၶၼ်းၶၼ်းငၢႆႈ။ ဢမ်ႇၼၼ်ၵေႃႈ မၼ်း ပိူၼ်ႈႁွင်ႉဝႃႈ ရူၵ်ႈၽိဝ်ၼင်ၶႃႈ။ မီးဢူဝ်းၵၢတ်ႇ တီႈတေပဵၼ်ရူၵ်ႈၽိဝ်ၼင်ငၢႆႈငၢႆႈၶႃႈ ၼႃႇႁႃႉ။ ယဝ်ႉၵေႃႈ မႃးတူၺ်းထႅင်ႈ 061-312-0771 ပိူဝ်းၼႆႉၼႆႉ တေပဵၼ် ၵႆႉၸဵပ်းၶေႃး ၸဵပ်းလုပ်ႇ ၸၢင်ႈပဵၼ်မွၼ်လွင်ႈၵလုပ်ႇ မွၼ်လွင်ႈၵလုပ်ႇ ၼႃႇႁႃႉ။ ပေႃးၼၼ်ၵေႃႈ လိူတ်ႈၵၢမ်ႇၼႂ်းသမွင် ၸွမ်းၼႆႉ ႁႂ်ႈလႆႈမီးသတိၶႃႈၼႃႇ။ ဢမ်ႇၼၼ်ၵေႃႈ ၸၢင်ႈပဵၼ်မရဵင်းမူတ်ႉလုၵ်ႈ သင်ပဵၼ်မႄႈယိင်းတႄႉ။ ယဝ်ႉၵေႃႈ ပဵၼ်ၵူၼ်းတီႈၶဵတ်ႈငၢႆႈၶႃႈ။ ပေႃးၸႂ်ႉပိူဝ်းၼႆႉၼႆႉ တေႁဵတ်းႁႂ်ႈၶဵတ်ႈငၢႆႈ။ ယဝ်ႉၵေႃႈ သမ်ႉၵႂႃႇပဵၼ်ၵူၼ်းတီႈ သင်ပဵၼ်မႄႈယိင်းၵေႃႈ ၶွင်မႄႈယိင်း၊ သင်ပဵၼ်ၵူၼ်းၸၢႆးၵေႃႈ ၶွင်ၵူၼ်းၸၢႆးၼႆႉ မၼ်းၸၢင်ႈၶူမ်းၶူမ်းၶၼ်းၶၼ်းဝႆႉၼႆၶႃႈ။ မူတ်ႉလုၵ်ႈၽိတ်းပၵတိ ရၢင်ႉၶႆႇၽိတ်းပၵတိ ပရၸမ်လိူၼ်ၽိတ်းပၵတိ ဢမ်ႇၼၼ်ၵေႃႈ ၸၢင်ႈၶူမ်းၶူမ်းၶၼ်းၶၼ်း ၼႂ်းၸူင်ႈၼၼ်ႉၶႃႈ။ မီးသတိၶႃႈၼေႃႈ။ ทั้งที่ผิดก็ยังรัก သျႄးၵေႃႈ မႃးထၢမ်ၶႃႈ။ တႆးႁၵ်ႉတႆး မၼ်ႈၵိုမ်း ၵူၼ်းၵိူတ်ႇပီ 1347 လုၵ်ႈဝၼ်း ၶၢတ်ႈႁိုဝ်ၼႆ ၸွင်ႇမၼ်းလီၶႃႈ။ 1347 ပဵၼ် လိူၼ်ၼႆႉၼႆႉ ႁႂ်ႈလႆႈမီးသတိ လွင်ႈသူပ်းၵႂၢမ်းၼိုင်ႈၼိုင်ႈၶႃႈၼႃႇ။ ၵေႃႉဢၼ်ပဵၼ်တႆးႁၵ်ႉ တႆးမၼ်ႈၵိုမ်းၼႆႉ ၸၢင်ႈမီးသူပ်းမီးၵႂၢမ်း ႁီႈႁီႈၼႄၼႄၵၼ်ၶႃႈဢေႃႈ၊ ၸၢင်ႈပဵၼ်သူပ်းပဵၼ်ၵႂၢမ်းၶႃႈ။ ၸၢႆးၶုင်းယၢင်ၼႆႉ ဢမ်ႇႁူႉ။ ၵုၵ်ႉၵိၵ်ႉယိင်းငၢမ်း 0652499228 ဢၼ်ၼႆႉပဵၼ်သၢဝ်ဢွၼ်ႇၶႃႈၼေႃႈ၊ ၽႂ်ၶႂ်ႈ ယႃႇပေထူဝ်းၵႂႃႇၶႃႈ။ ၵမ်းပိူၼ်ႈတေယႃႉတႃလပ်းတႃၼွၼ်းပိူၼ်ႈၶႃႈၼေႃႈ။ ပိူဝ်ႈၼႆတႄႉလီၶႃႈဢေႃႈ၊ ၵူၺ်းၵႃႈလၢႆးၸၢႆႇၼမ်ၶႃႈၼႃႈ၊ လၢႆးၸၢႆႇၼမ်ၶႃႈ၊ ၵဵပ်းငိုၼ်းပေႃးယူႇၶႃႈ။ ပေႃးပဵၼ်လႆႈၵေႃႈ ပဵၼ်ၼႄၶႃႈၼေႃႈ၊ ပဵၼ်ၼႄ။ ၵမ်းၼႆႉ ႁွမ်သၢမ်ၶၢဝ်း ထုင်ႉ 12 တေၸႂ်ႉၸိူင်ႉႁိုဝ်လီၶႃႈ။ ထူဝ်းမႃးပိုၵ်ႉသႃသိၼ်သႄ ဢမ်ႇၼၼ်ၵေႃႈ မႃးႁႃသိၼ်သႄ တီႈဢွပ်ႉၾိတ်ႉၼႆႉၶႃႈၼေႃႈ၊ တီႈလင်ဝတ်ႉပႃႇပဝ်ႇၼႆႉၶႃႈၼေႃႈ။ ထမ်းပိူဝ်ႈၵိၼ် ၵိၼ်ပိူဝ်ႈယူႇ မႁႃလၢပ်ႈ သျႄးၵေႃႈမႃးထၢမ်ၶႃႈ။ ယိင်းမျႃႉၸိင်ႇ ယိင်းမျႃႉၸိင်ႇ 0994357030 ၼႆဝႃႈ 7030။ ၵူၼ်းၵေႃႉၼႆႉ ၵႆႉသႅပ်ႇတႃ ၵႆႉၸဵပ်းတႃၶႃႈဢေႃႈ။ ယဝ်ႉၵေႃႈ ယင်းမၢႆထိုင်ဝႃႈ ပဵၼ်ၵူၼ်းတီႈ ၸၢင်ႈပဵၼ်ဝတ်းငၢႆႈ ယဝ်ႉၵေႃႈ ၸဵပ်းႁူဝ်ငၢႆႈ ၼၼ်ႉယဵမ်ႈၵႃႈ သမ်ႉမိူၼ်ၸိူင်ႉဝႃႈ ၼွၵ်ႈၸၢၵ်ႇႁူဝ်ၸဵပ်းငၢႆႈယဝ်ႉၼႆၼႆႉ ယင်းပဵၼ်ၵူၼ်းတီႈၶဵတ်ႈငၢႆႈထႅင်ႈၶႃႈ၊ ပဵၼ်ၵူၼ်းတီႈဝူၼ်ႉၼမ်ၼႃႇႁႃႉ။ ပဵၼ်ၵူၼ်းတီႈဝူၼ်ႉၼမ် မီးလွင်ႈႁႂ်ႈဝူၼ်ႉၼမ်ၼႃႇႁႃႉ။ ပဵၼ်ၼႆၶႃႈ။ ပီသူမ်လႄႈ ပိူဝ်ႇထူဝ်းၼႆႉ ပဵၼ်ၸိူင်ႉႁိုဝ် သျႄးၵွၼ်ႇၶႃႈ၊ ၵွႆႈမႃးထၢမ်ၶႃႈ။ ၼၢင်းႁွမ်လႅင်း 1354 ပဵၼ်ပီလိင်းၶႃႈ။ ပဵၼ်ပီလိင်း သင်ပဵၼ်ၵူၼ်းၸၢႆးတႄႉ ပိူၼ်ႈႁွင်ႉဝႃႈ ဢၢႆႈၵႅဝ်ႈဝွၵ်ႈ ၼႆၶႃႈဝႃႈ။ ပဵၼ်လိင်းၶႃႈ လိင်း ၼႃႇႁႃႉ လီယူႇၶႃႈ လီယူႇ ၼႃႇႁႃႉ။ ဢဵၵ်ႇၶျဵင်းမႆႇ သျႄးၵေႃႈမႃးထၢမ်ၶႃႈ။ ၵဝိၼ်း သျႄးၶႃႈဝႃႈ။ မိူၼ်တွပ်ႇဝႃႈၶႃႈၼႆႉ 1369။ ပဵၼ်မူၶႃႈ ပဵၼ်မူ ၼႃႇ။ မူၼ်းသႅၼ်လၢႆးၶႃႈ မႂ်ႇသုင်ၶႃႈ သျႄးၶႃႈ ပိူဝ်ႇၶႃႈ ပဵၼ်ၸိူင်ႉၽွင်ႈၶႃႈ ၸွင်ႇလီၶႃႈႁိုဝ်ဝႃႈ 0620427870။ ပိူဝ်ႇၼႆႉၼႆႉ ပဵၼ်ၵူၼ်း ၵႆႉၸဵပ်းၶေႃး ၵႆႉဢႆၶႃႈဢေႃႈ။ ဢမ်ႇၼၼ်ၵေႃႈ ပဵၼ်ၵူၼ်းတီႈ ဢသၢၵ်ႈမႃႇၸေႇၵေႃႈ ပဵၼ်လႆႈႁေ ယဝ်ႉယင်းပွင်ႇဝႃႈ ပဵၼ်ၵူၼ်းတီႈ ယဵဝ်ႈဢမ်ႇသုတ်းဢႃႈ၊ ယဵဝ်ႈၵမ်းမႃးၵေႃႈ ၶႂ်ႈယဵဝ်ႈထႅင်ႈ၊ ဢမ်ႇၼၼ်ၵေႃႈ ယဵဝ်ႈပွတ်းပွတ်းပႅတ်းပႅတ်း၊ ဢမ်ႇၼၼ်ၵေႃႈ ၵႆႉပဵၼ်ယဵဝ်ႈၵႅၼ်ႇၶႃႈ။ ၼႆႉၼႃႇ မီးသတိၶႃႈ။ ပေႃးဢမ်ႇယုမ်ႇ လွင်းတူၺ်း ပေႃႈႁၢင်ႉမိုဝ်းသွင်ၶႃႈ။ ၽႂ်ၶႂ်ႈလွင်းၵေႃႈ လွင်းၶႃႈၼေႃႈ၊ ပေႃႈႁၢင်ႉမိုဝ်းသွင်ၶႃႈဢႃႈ။ 1356 တေႁဵတ်းၵိၼ်ၵၢၼ်သင်လႆႈလီ တူၺ်းပေႇတၢင်ႇၶႃႈ။ ယႃႇယွၵ်ႇယဝ်ႉယၢၼ် မီးၵႃႈသိၼ်သႄ တွၼ်ႈယွၵ်ႇၽႂ်ၵေႃႈယၢၼ်ၶႃႈ၊ ပေႃးယွၵ်ႇၵေႃႈ ယွၵ်ႇၵမ်းလဵဝ်ၶႃႈ ယၢၼ်ၶႃႈ။ ၵူၺ်းၵႃႈသိၼ်သႄတႄႉ ဢမ်ႇပႆႇယွၵ်ႇၽႂ်တိူဝ်ႉၶႃႈၼႃႇ။ သျႄးၵေႃႈမႃးထၢမ်ၶႃႈ သိၼ်သိၼ် သျႄးၵေႃႈမႃးထၢမ်ၶႃႈ။ ထုၵ်ႇၵႆၼိုင်ႈၸႂ်ထိုင် ၼိုင်ႈၵႆၼိုင်ႈၸႂ်ထိုင် ၼိုင်ႈႁိုင်ၼိုင်ႈၶႅၼ်းႁၵ်ႉ။ သိၼ်သႄပႆႇတွၼ်ႉမီးတၢင်းႁၵ်ႉတႄႉ ဢမ်ႇႁူႉၶႃႈ။ တေပဵၼ်ၼၼ်ႁိုဝ်ၵေႃႈ ဢမ်ႇႁူႉ၊ ၸၢင်ႈမီးတၢင်းႁၵ်ႉတႄႉ။ သျႄးၵေႃႈမႃးထၢမ်ၶႃႈ၊ ဝၼ်းသႂ် သျႄးၵေႃႈမႃးထၢမ်ၶႃႈ။ ไม่รักเลย ไม่รักเลยแล้วลืมไป ไม่รักเลยแล้วลืมไป သျႄးၵေႃႈ သျႄးၼႆႉ သျႄးၶႃႈ။ 0629387852။ ဢၼ်ၼႆႉၼႆႉ ၸၢင်ႈပဵၼ်လူမ်းၼႂ်းတွင်ႉ လူမ်းသႆႈလူမ်းၶိုၼ်ႈ ႁိုဝ်ဝႃႈ ပိူၼ်ႈႁွင်ႉဝႃႈ လူမ်းသတ်း လူမ်းတွၵ်ႇ လူမ်းသဵပ်ႇၵိၼ် ဢဝ်လႆႈ ၸၢင်ႈသႅပ်ႇၶိုၼ်ႈမႃး ၸွမ်းၵုင်ၶေႃး ၸွမ်းၼႆႉ ၸွမ်းႁူ ၸွမ်းတႃ ၸွမ်းၼႆႉၶႃႈၼႃႇ။ လႆႈမီးသတိၶႃႈ။ ပေႃးၸႂ်ႉပိူဝ်ႇၼႆႉၶႃႈၼႃႇ။ ယဝ်ႉၵေႃႈ သင်ပဵၼ်မႄႈယိင်းတႄႉ ၵူၼ်းၸၢႆးၸၢင်ႈမႃး ပႄႉၵိၼ်ၶႃႈၼေႃႈ။ ပေႃးၸႂ်ႉပိူဝ်ႇၼႆႉ ပေႃးၶႂ်ႈၶႅမ်ႉၶႃႈ လႆႈလဵင်ႉၵူၼ်းၸၢႆးဢႃႈ။ တူၵ်းသုမ်းၵူၼ်းၸၢႆးၼႆၶႃႈ ၶႂ်ႈဝႃႈတႄႉ။ ၸၢမ်လိုၼ်း ဢွင်ႇလိုၼ်းသႂ်ဝႃႈ သျႄးၶႃႈၼႆဝႃႈ 0993565689။ ပိူဝ်ႇၼႆႉတႄႉ လီယူႇၶႃႈ၊ လီၸိူင်ႉႁိုဝ်ၼႆၼႆႉ မၼ်းလီၵေႃႈလီယူႇ ၵူၺ်းၵႃႈ ဢၼ်ၶီၸပ်းဝႆႉ ဢၼ်ၶီၸပ်းဝႆႉ ဢၼ်ဝႃႈၼႆႉ မၢႆထိုင်ဝႃႈ ၸၢင်ႈပဵၼ်ၼိဝ်ႉၼႂ်းႁူင်းယဵဝ်ႈၶႃႈ၊ ႁႂ်ႈမီးသတိၶႃႈၼႃႇ။ ပေႃးၸႂ်ႉပိူဝ်ႇၼႆႉ မၢဝ်ႇတႆးယၢၼ်မိူင်း ပဵၼ်လီႈ။ ၸၢမ်းပဵၼ်လီၶႃႈ ပေႃးၸႂ်ႉဝိူဝ်းၼႆႉ ဢၼ်ပဵၼ်ၸၢမ်းလိုၼ်းဢွင်ႇလိုၼ်းသႂ်ၼႆႉၼႃႇ မီးသတိၶႃႈ ပေႃးၸႂ်ႉဝိူဝ်းၼႆႉ ၶၢဝ်းႁိုင်။ မၢဝ်ႇတႆးယၢၼ်မိူင်း သျႄးၵေႃႈမႃးထၢမ်ၶႃႈ ႁၵ်ႉတႆး ႁၵ်ႉမိူၼ်ၵၼ်ၶႃႈ သျႄးၵေႃႈမႃးထၢမ်ၶႃႈ ဝူဝ်းငိုၼ်း သျႄးၵေႃႈမႃးထၢမ်ၶႃႈ ႁွမ်သၢမ်ၶၢဝ်း ထုင်ႉ 12 ဝၼ်းသုၵ်း 0823914038 ၼႆထႅင်ႈၵမ်းၼေႃႈ။ ဢၼ်ၼႆႉၼႆႉ ဢၼ်ၼႆႉၼႆႉ ၸၢင်ႈၵႆႉၸဵပ်းၶဵဝ်ႈ ၶဵဝ်ႈၸဵပ်း ၶဵဝ်ႈမႅင်း ၶဵဝ်ႈၵိၼ်ၶဝ်ႈၵႂႃႇသႅပ်ႇ ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ၸၢင်ႈမိူၼ်ဝႃႈ ၼွၵ်ႈၸၢၵ်ႇၸဵပ်းၵၼ်ၼၼ်ႉယဝ်ႉၼႆ ၸၢင်ႈမႅင်း ၸၢင်ႈၶဝ်ႈတႃငၢႆႈငၢႆႈၶႃႈ။ မႅင်းဢမ်ႇၶဝ်ႈတႃသေတႃႉၵေႃႈ ၸၢင်ႈပဵၼ်တႃမူဝ်း ၵႂႃႇပဵၼ်ၶၢဝ်းၼႆၵေႃႈ ၸၢင်ႈပဵၼ်ၶႃႈ။ လုၵ်ႉမႃးဝိင်းလူင်းၵႂႃႇၼႆၵေႃႈ ၸၢင်ႈပဵၼ်ၶႃႈ။ ယဝ်ႉၵေႃႈ ဢႃႇရူမ်ႇၵေႃႈ ဢမ်ႇပေႃးၸွႆႈၶႃႈၼႆၼႃႇ။ ယဝ်ႉၵေႃႈ သၢႆသၢႆ သျႄးၵေႃႈမႃးထၢမ်ၶႃႈ ယုမ်ႉယွၵ်ႇယဝ်ႉယႃႇယၢၼ် ပေႃးတေဢၢၼ်းတႄႉ သျႄးၵေႃႈမႃးထၢမ်ၶႃႈ။ တႆးႁၵ်ႉတႆးမၼ်ႈၵိုမ်း ႁၵ်ႉဢမ်ႇလိုမ်းၵေႃႈ သိၼ်းသႄၼႆဢေႃႈၶႃႈ။ သျႄးၵေႃႈမႃးထၢမ်ၶႃႈ။ ၼမ်ႉသိမ်ႇလႄႈ ၼမ်ႉယွၼ်း ၶွၼ်ႈႁႅင်းႁူမ်ႈႁၵ်ႉၵၼ် ႁၵ်ႉယူႇၶႃႈ။ သျႄးၵေႃႈမႃးထၢမ်ၶႃႈ။ သျႄးဝႃႈ သျႄးဝႃႈ ဢၼ်ၼႆႉမိူၼ်ဢုပ်ႇဝႃႈႁိုဝ် ဢုပ်ႇဝႃႈ ဢုပ်ႇထႅင်ႈ ၵူဝ်ၼမ်ႉလၢႆးႁႅင်ႈ ႁဵတ်းၼႆၶႃႈၼေႃႈ။ ႁႂ်ႈဝႃႈလဵၼ်ႈၵူၺ်း ဝႃႈလဵၼ်ႈၵူၺ်း။ ဢဝ်မႃးတူၺ်းၶႃႈ ပေႃႈမႄႈပီႈၼွင်ႉ သျႄးၵေႃႈမႃးထၢမ်ၶႃႈၼေႃႈ ဝႃႈပဵၼ်မုၼ်းသႅၼ်လၢႆးၶႃႈ ၽူႈၽူႈ မႃးတူတူၶႃႈ တူတူၶႃႈ ပေႇတၢင်ႇလႃႇၸီႇပႃးၼေႃႈ ပေႇတၢင်ႇလႃႇၸီႇပႃး BSc သိၼ်းသႄႁေႃးပေႉမႄႈ ဢွင်ႇထုၼ်းလၢႆးၶႃႈ သျႄးၶႃႈဝႃႈ 0637181207 ပိူဝ်ႇၼႆႉၼႆႉ မိူၼ်ပဵၼ်ရူၵ်ႈပသၢတ်ႇ မိူၼ်ပဵၼ်ရူၵ်ႈၸိတ်ႉဢိတ်းဢိတ်းဝႆႉၶႃႈၼႆႉ ဝႃႈယႃႇပေၽိတ်းၸႂ်ၼႃႇ။ 20 ၼေႃႈ ၵူၼ်းၵေႃႉၼႆႉၼႆႉ ၸၢင်ႈၸဵပ်းမႃႇႁမ်ဢေႃႈ ပေႃးပဵၼ်ၵူၼ်းၸၢႆးဢေႃႈၼႃႇ ၸၢင်ႈၸဵပ်းမႃႇႁမ် ပေႃးၸႂ်ႉၶၢဝ်းယၢဝ်းၶႃႈၼႃႇ။ ယဝ်ႉၵေႃႈ ယင်းမၢႆထိုင်ဝႃႈ ပွင်ႇဝႃႈ ပဵၼ်ၵူၼ်းတီႈၸၢင်ႈၸဵပ်းဢႅဝ် ၸွမ်းၼႆႉ ႁူဝ်ပႃႇ ႁူဝ်ၶႅၼ် ၸွမ်းၼႆႉ ၵႆႉၸဵပ်းၼႃႇၶႃႈ ၵႆႉၸဵပ်းၼႃႇၶႃႈ။ ဝၼ်းၼၼ်ႉၵေႃႈ ႁႂ်ႈလႆႈမီးသတိၶႃႈ လွင်ႈၶေႃႈတွၵ်ႇၶေႃႈတမ် ၸွမ်းၼႆႉၶႃႈၼႃႇ။ ဢဝ်မႃးတူၺ်းထႅင်ႈၶႃႈ။ ယၢပ်ႇၸႂ်ယွၼ်ႉၽၢၼ်ၸူႉ ဢမ်ႇႁူႉတေႁၵ်ႉၽႂ် ႁၵ်ႉသိၼ်းသႄၵေႃႈလႆႈၶႃႈ တူၺ်းလၢႆးၵၢၼ်သိၼ်းသႄၵူႈဝၼ်းဝၼ်းၶႃႈၼႃႇ။ ဢၼ်ၼႆႉ မၢႆၾူၼ်း 0628476270။ 6270 ၼေႃႈ။ ဢၼ်ၼႆႉၼႆႉ တေပဵၼ် ႁႂ်ႈလဝင်း လူမ်းဢွၵ်ႇႁူဢွၵ်ႇတႃ ၸွမ်းၼႆႉၶႃႈၼႃႇ။ ႁႂ်ႈလဝင်း လူမ်းဢွၵ်ႇႁူဢွၵ်ႇတႃ ႁႂ်ႈလဝင်း ၽွင်ႈ လူမ်းၶိုၼ်ႈႁူၶိုၼ်ႈတႃ ၸွမ်းၼႆႉၶႃႈဢေႃႈ။ ယဝ်ႉၵေႃႈ ႁႂ်ႈလဝင်း ၵဵဝ်ႇၵပ်း ဢဵၼ်ၽိၵ်ႉ ၶေႃႈဢဵၼ်ၽိၵ်ႉ ၸွမ်းၼႆႉၶႃႈ ႁႂ်ႈလဝင်းၶႃႈၼႃႇ။ ဢဵၼ်ၽိၵ်ႉ ၸွမ်းၼႆႉၶႃႈ။ ဢဵၼ်ပိူင်ႈ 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 ၸွမ်းၼႆႉၶႃႈ။ ၵမ်းၼႆႉ ႁႂ်ႈလႆႈမီးသတိၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၸၢႆးၶုင်း ပိူၼ်ႈႁွင်ႉၸၢႆးၶုင်းၶေး ၸၢႆးၶုင်းႁၢင်ၶႃႈၼႆႉ။ ဢၼ်ၼႆႉသမ်ႉ 0877809001။ ဢၼ်ၼႆႉၼႆႉ ႁႂ်ႈလဝင်းလူၺ်ႈလွင်ႈ ဢၼ်ပဵၼ် ဢသႃႇမၸေႇၼေႃႈ ဢသႃႇမၸေႇၶႃႈ။ ဢၼ်ပိူၼ်ႈႁွင်ႉဝႃႈ ရူၵ်ႈၵၽေႃႉ ၼႃႇၶႃႈၼေႃႈ။ ရူၵ်ႈ ႁူင်းၶဝ်ၸဵပ်း ႁူင်းၶဝ်ၸဵပ်းႁေသမ်ႉ ၼွၼ်းဢမ်ႇပေႃးလပ်းၸွမ်းၼႆၶႃႈ။ ၼွၼ်းဢမ်ႇလပ်း ၼွၼ်းဢမ်ႇဢိမ်ႇ ၼွၼ်းဢမ်ႇတဵမ်ၸွမ်းၼႆၶႃႈ။ ပဵၼ်ၼႆၼႃႇၶႃႈၼေႃႈ။ ၸၢႆးမိူင်းလၢင်းၶိူဝ်း ထၢမ်ႁေၵေႃႈ မိူဝ်းၶႃႈၼႃႇ ထၢမ်ႁေၵေႃႈမိူဝ်း ထၢမ်ႁေၵွၼ်ႇၶႃႈ။ သျႄးၵွၼ်ႇ သျႄးၵေႃႈမႃးထၢမ်ၶႃႈ။ ဢႃႇလႆႈၵေႃႈလႆႈ သျႄးၶႃႈဝႃႈ ဢီႈသင်ၵေႃႈလႆႈၶႃႈဝႃႈၼႆ 0654899514။ ပေႃးၸႂ်ႉပိူဝ်းၼႆႉတႄႉ ႁႂ်ႈလဝင်းၵဵဝ်ႇၵပ်း ၵၢၼ်ၽႃႇတတ်းၶႃႈၼေႃႈ။ မိတ်ႈၸပ်းမိုဝ်း လိူတ်ႈတူၵ်းယၢင်ဢွၵ်ႇ ႁႂ်ႈမီးသတိၶႃႈ။ ၼူၼႃး ဢေႃႈ မႂ်ႇသုင်ၶႃႈ။ ၸူဝ်းၶမ်းသႂ် သျႄးၵေႃႈမႃးထၢမ်ၶႃႈ။ ၼၢႆးဢေႃး ၼၢင်းလၢႆး သျႄးၵေႃႈမႃးထၢမ်ၶႃႈ။ လၢဝ်း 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 ၵွၵ်းငွၵ်း ႁဵတ်းၼႆၶႃႈဝႃႈ ဢမ်ႇပွင်ႇၸႂ်ၶႃႈဝႃႈ။ ဢမ်ႇပွင်ႇၸႂ်ၵေႃႈ ၽယႃးယၢမ်းႁႂ်ႈပွင်ႇၸႂ်ၶႃႈၼေႃႈ။ သၼ်ႇတႃႇ ထုၺ်း ထုၼ်း ၼႆႉ သျႄးၵေႃႈမႃးထၢမ်ၶႃႈ။ လၢဝ်း လၢဝ်း ၼိုင်ႈ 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 သွင် သွင် ဢမ်ႇပွင်ႇၸႂ်မိူၼ်ၵၼ်ၶႃႈ။ သိၼ်သႄႈၵေႃႈ ၵွၵ်းငွၵ်း ၼႃႇႁႃႉ။ ပေႃးၼၼ်ၵေႃႈ သျႄးၵေႃႈမႃးထၢမ်ၶႃႈ။ ယဝ်ႉၵေႃႈ เหนื่อยก็พัก ไม่รักก็พอ ၼႆၶႃႈ။ ၵိူတ်ႇပီၼႆႉ ၸွင်ႇလီၶႃႈ။ 2002၊ 2002 ၼႆႉ ထၢမ်ဝႃႈ ၵိူတ်ႇပီၼႆႉ ၸွင်ႇလီ။ လီတႄႉလီၶႃႈဢေႃႈ။ ၵူၺ်းၵႃႈ ႁႂ်ႈလႆႈ မိူၼ်ၸိူင်ႉဝႃႈ လူၵ်ႈၽုမ်းၽႄႉဢိတ်းၼိုင်ႈၶႃႈ၊ ၶူမ်းၶူမ်းၶၼ်းၶၼ်း ၼႃႇႁႃႉ။ ဢူးသႃႇ သႅၼ်ငၢမ်း သျႄးလႄႈၶႃႈ၊ 0946429254။ ပေႃးပဵၼ်မႄႈယိင်းၸႂ်ႉတႄႉ ဢမ်ႇပေႃးၶႅမ်ႉ၊ ပေႃးပဵၼ်ၵူၼ်းၸၢႆးၸႂ်ႉတႄႉ လီၶႃႈ။ ၶွၼ်ႁႅင်းၸႂ်ၸၢႆး 0619053164။ ပိူဝ်ႈၼႆတႄႉ ႁႂ်ႈလဝင်း မိူၼ်ၸိူင်ႉဝႃႈ ၸၢင်ႈၽၼ်ႁၼ်ၽီ၊ ၸၢင်ႈၼွၼ်းၽၼ်ႁၢႆႉ၊ ၸၢင်ႈၼမ်ႉလၢႆးယွႆႉ၊ ၸၢင်ႈဢႃသူပ်းၼွၼ်း၊ ၸၢင်ႈၼွၼ်းၶူၼ်၊ ဢမ်ႇၼၼ်ၵေႃႈ ပဵၼ်ယေႃးၵႃႇဢၼ်တီႈႁႃသႃႁဵတ်ႇဢမ်ႇၸိူဝ်း၊ ဢမ်ႇၼၼ်ၵေႃႈ ပဵၼ်ယေႃးၵႃႇဢၼ်တီႈႁၵ်ႉသႃယၢပ်ႇ ၵိၼ်ယႃၵေႃႈဢမ်ႇႁၢႆ ၸွမ်းၼၼ်ႉၶႃႈ။ မီးသတိၶႃႈၼေႃႈ။ ယဝ်ႉၵေႃႈ ၼူၼႃး သျႄးၵေႃႈမႃးထၢမ်ၶႃႈ၊ ဢိၼ်းတႃး သျႄးၵေႃႈမႃးထၢမ်ၶႃႈ။ ၼမ်ႉယဵၼ် ယွၼ်းထၢမ်တူၺ်းထႅင်ႈ ဝိူဝ်းၶႃႈ၊ 0840840949။ ပိူဝ်ႈၼႆၼႆႉ ၸၢင်ႈပဵၼ်ယေႃးၵႃႇဢၼ်ဢႆၶႃႈ၊ ဢႆဢႅၵ်ႇဢႅၵ်ႇၼႆႉ ၶေႃးႁႅင်ႈၸိူင်ႉၼႆၶႃႈ၊ ႁႂ်ႈလႆႈၵိၼ်ၼမ်ႉပၼ်ၼမ်ဢိတ်းၼိုင်ႈၶႃႈ။ ယဝ်ႉၵေႃႈ ၸၢင်ႈၺႃးဢုပတ်ႉတိႁဵတ်ႇ ပႅပ်ႇဢမ်ႇထၢင်ႇလႆႈပဵၼ်မႃး ၸွမ်းၼၼ်ႉၶႃႈ၊ ၽေးၵိုင်ႉၵၢင်ႉၶႃႈ၊ မီးသတိၶႃႈၼႃႈ။ ทั้งที่ผิดก็ยังรัก 1389 သျႄးၶႃႈၼႆဝႃႈ။ ပဵၼ်ပီပႄႉၶႃႈ၊ ပဵၼ်ပီပႄႉၶႃႈၼေႃႈ။ ทั้งที่ผิดก็ยังรัก ၵွပ်ႈပိူဝ်ႈႁၵ်ႉၼၼ်ႉၼႃႇ ၽိတ်းၵေႃႈႁၵ်ႉ จะรักเธอคนเดียว ၼႆၶႃႈဝႃႈၼေႃႈ။ သျႄးၵေႃႈမႃးထၢမ်ၶႃႈ။ ฟ้าใส สดชื่น သျႄးၶႃႈဝႃႈ 0993686443။ ပိူဝ်ႈၼႆၼႆႉ ႁႂ်ႈလဝင်း เส้นเลือดในสมองแตก ၶႃႈၼေႃႈ။ ဢမ်ႇၼၼ်ၵေႃႈ ၸၢင်ႈပဵၼ်ႁွၼ်ႉၼႂ်း ၸဵပ်းသူပ်း ၸဵပ်းၶေႃးၼႆၶႃႈ။ မီးသတိၶႃႈၼေႃႈ။ ၽဝၸၢႆးဝၢၼ်ႈၼွၵ်ႈ သျႄးၶႃႈဝႃႈ 0824024968။ မၢႆၽူင်းၼႆႉၼႆႉ ႁႂ်ႈလႆႈ ပေႃးပဵၼ်မႄႈယိင်း ႁႂ်ႈလဝင်းမူတ်ႉလုၵ်ႈ ပဵၼ်ပရၸမ်လိူၼ်မႃး ၽိတ်းပၵတိ ႁေႃးမူၼ်းၸွမ်းၼႆႉ။ ပေႃးပဵၼ်ၵူၼ်းၸၢႆး ႁႂ်ႈလဝင်း လူၵ်ႈၵၽေႃႉၶႃႈၼေႃႈ။ ဢမ်ႇၼၼ်ၵေႃႈ ၸၢင်ႈၵမ်းၵမ်း ၵႆႉၸဵပ်းတွင်ႉ ၵႆႉၸဵပ်းတွင်ႉၼႆ ႁႂ်ႈလႆႈမီးသတိၶႃႈ။ တႆးႁၵ်ႉတႆးမၼ်ႈၵိုမ်း သျႄးယဝ်ႉၶႃႈ။ ႁဵတ်းၵိၼ်ၵၢၼ်မိူင်းထႆး ၸႂ်ႉမၢႆၽူင်းဢၼ်ၼႆႉ ၸွင်ႇဢၢပ်ႈလႆႈၵိၼ်ၶႃႈ ၼႆဝႃႈ။ မၢႆၽူင်းဢၼ်လႂ်ၵေႃႈ ဢမ်ႇႁူႉၶႃႈ၊ မီးမၢႆၽူင်းၶႃႈ။ แค่คนธรรมดา သျႄးၵေႃႈမႃးထၢမ်ၶႃႈၼေႃႈ။ ဝဵင်းသိပ်းသွင်ၼၢင်း သျႄးၵေႃႈမႃးထၢမ်ၶႃႈ။ ၼၢႆးၶိူဝ်း သျႄးဝႃႈ ပဵၼ်ပီႁင်ၶႃႈ ၼႆဝႃႈ။ ပဵၼ်ပီမႃၶႃႈ၊ ပီမႃၶႃႈၼႃႈ ၼၢႆးၶိူဝ်း။ သၢဝ်တႆးဢွၼ်ႇ ၼမ်ႉၸၢင်ၶႃႈ သျႄးၶႃႈဝႃႈ 062286040410 ၼေႃႈ။ ပိူဝ်ႈၼႆၼႆႉ ႁႂ်ႈလႆႈမီးသတိ ၼႂ်းလွင်ႈၵၢၼ်ယဵဝ်ႈၶႃႈၼေႃႈ။ ယႃႇပေၵၼ်ႈယဵဝ်ႈၶႃႈ။ ပေႃးယဵဝ်ႈ ပေႃးၵၼ်ႈယဵဝ်ႈၼႆႉ မၼ်းၸၢင်ႈမီးပၼ်ႁႃ လွင်ႈယဵဝ်ႈႁဝ်းၶႃႈၼေႃႈ။ ယဝ်ႉၵေႃႈ ႁႂ်ႈလဝင်း ၼိူဝ်ႉငွၵ်ႈၼႂ်းမူတ်ႉလုၵ်ႈ ၶိုဝ်းၵႂႃႇၶျႅၵ်ႉဢိၼ်းၶႃႈၼႃႈ။ ၸၢင်ႈပဵၼ်ႁူင်းယဵဝ်ႈၸဵပ်း ယဝ်ႉၵေႃႈ ၸၢင်ႈပဵၼ်ထႆးရွႆႉ ထွၼ်ႇသိလ်ဢၵ်ႉသဵပ်ႇ ၸွမ်းၼႆၶႃႈ။ ဢၼ်လူမ်းၸွမ်းၶေႃး ၸွမ်းၼႆ။ ယဝ်ႉၵေႃႈ သင်ပဵၼ်ၵူၼ်းၸၢႆးၵေႃႈ ႁႂ်ႈလဝင်းလွင်ႈ ရပူပ်ႉသိုပ်ႇၽၼ်းႁဝ်းဢိတ်းၼေႃႈ၊ ဢၼ်ပဵၼ်ၵွၵ်းငွၵ်ႈႁဝ်းၼၼ်ႉၼႃႈ။ ယဝ်ႉၵေႃႈ ႁႂ်ႈလဝင်းတင်းသွင်ၵေႃႉ မႃးယိင်းၸၢႆး ႁႂ်ႈလဝင်းၵဵဝ်ႇၵပ်းရူၵ်ႈပဝ်ႇဝၢၼ် ၵိၼ်ၼမ်ႉတၢၼ်ၵေႇဢိတ်းၼိုင်ႈၶႃႈၼေႃႈ။ ၵမ်းၼႆႉ ပေႃးဢမ်ႇယုမ်ႇလွင်းတူၺ်း ပေႃးႁၵ်ႉ ပေႃႈႁၢင်ႉမိုဝ်းသွင်ဢၼ်ၼႆႉ ၵႆႉထၢမ်ၼႃႇၶႃႈၼႆႉ ဢမ်ႇပဵၼ်သင်ၶႃႈ ထၢမ်မႃးၵေႃႈတွပ်ႇလႆႈ ဢမ်ႇပဵၼ်သင် ဝဵၼ်းၵႂႃႇဢိတ်းၶႃႈ။ ပၼ်ပေႃႈမႄႈပီႈၼွင်ႉဢဝ်ၼေႃႈ ပႆႇလႆႈတွပ်ႇတိူဝ်ႉ။ ဢဝ်မႃးၶႃႈ သျႄးၵေႃႈမႃးထၢမ်ၶႃႈၼေႃႈ။ သျႄးယဝ်ႉၶႃႈ ၼႆၶႃႈဝႃႈ တေႁၵ်ႉၵိုမ်းယူႇႁိုဝ် ၼႆဝႃႈ 0617911720 ၼေႃႈ။ ဢၼ်ၼႆႉၼႆႉ ႁႂ်ႈလဝၢင်း ၵဵဝ်ႇၵပ်း ၸဵပ်းႁူဝ် ၼွၼ်းလပ်း ယဝ်ႉၵေႃႈ သၢႆတႃဢူၼ်ႈဢွၼ်ႇၼႃႇ ပေႃးႁၼ်သႅင် ႁဵတ်းၼႆၶႃႈၼေႃႈ။ ႁႂ်ႈလဝၢင်း လွင်ႈၸိူင်ႉၼႆၵူၺ်းၶႃႈ။ ၵမ်းၼႆႉ ၶျိူဝ်းလီႇ ၼႆဝႃႈ ၶျိူဝ်းလီႇ ဢၼ်ၼၼ်ႉၼႆႉ ၶျိူဝ်းလီႇၼတ်ႉႁႃႉ သျႄးၶႃႈ ၼႆဝႃႈ 0905691863။ ပိူဝ်ႇၼႆႉၼႆႉ ႁႂ်ႈလဝၢင်း ၵဵဝ်ႇၵပ်း ရူၵ်ႈႁူဝ်ၸႂ်ၶႃႈ ယဝ်ႉၵေႃႈ ရပူပ်ႉတၢင်းလိူၼ်းႁၢႆၸႂ် ၸွမ်းၼႆႉၶႃႈ။ ၵႃႈႁႂ်ႈလႆႈ ႁႂ်ႈသႂ်ႇၼႃႈၵၢၵ်ႇဝႆႉၶႃႈၼႃႈ ပေႃးၼၼ် တေႁၢႆၸႂ်ၽိုတ်ႇ ဢူၵ်းၵပ်ႉၶႃႈ ပဵၼ်လူမ်းပၢမ်မူ လူမ်းၸၵ်ႉ ၸွမ်းၼႆႉၶႃႈ မီးသတိၶႃႈၼႃႈ။ ၵမ်းၼႆႉ ผมชื่อนายแก้ว เกิด ปั๊บ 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 มาดูดวง ပေႃးသျႄးၵေႃႈ မႃးထၢမ်ၼႃႇႁႃႉ။ သၢႆသၢၼ်မိူင်း မိူင်း แพ้แล้ว သျႄးၵေႃႈ မႃးထၢမ်ၶႃႈ။ ၽႄႉတႄႉ ဢမ်ႇပွင်ႇၸႂ်။ อยากเป็นคนที่เธอรัก သျႄးၶႃႈ 0897696314။ ပိူဝ်ႇၼႆႉၼႆႉ ႁႂ်ႈလဝၢင်း ၸွမ်းသူပ်း ၸွမ်းၸၢင်ႈ ၸွမ်းသူပ်း ႁႂ်ႈလဝၢင်းသိဝ် ၸွမ်းၼႃႈၶႃႈၼႃႈ၊ ၼႃႈၽႃႈ ၼႃႈသိဝ် ၸွမ်းၼႆႉ။ ဝႃႈၼႆ ႁႂ်ႈလႆႈမီးသတိ လွင်ႈၼႆႉၵူၺ်း။ เพราะว่า ၸၢႆးဝၢၼ်ႈၼွၵ်ႈ သျႄးၶႃႈဝႃႈ 0824024968။ ပိူဝ်ႇၼႆႉၼႆႉ ႁႂ်ႈလဝၢင်း ၵဵဝ်ႇၵပ်းၵၢၼ် ယႃႇပေယုၵ်ႉၶွင်ၼၵ်းၶႃႈၼေႃႈ၊ ၸၢင်ႈၸဵပ်းတွင်ႉ တွင်ႉမူၺ်ႈ ၸွမ်းၼႆႉၶႃႈ။ ယဝ်ႉၵေႃႈ ၸၢင်ႈပဵၼ်ႁူင်းယဵဝ်ႈၸဵပ်းၶႃႈၼေႃႈ။ သႂ်ႇလူင်း သႂ်ႇလူင်း သႂ်ႇလူင်းႁမ် ၸွမ်းၼႆႉၶႃႈ။ သႂ်ႇလူင်းတွင်ႉမူၺ်ႈ။ ၼၼ်ႉၼႃႇၶႃႈ။ ယဝ်ႉၵေႃႈ ၼူၼ်းဢေႃႈ သျႄးၶႃႈဝႃႈ 0920498192။ ပိူဝ်ႇၼႆႉၼႆႉ ႁႂ်ႈလႆႈမီးသတိ ၵဵဝ်ႇၵပ်းလူၺ်ႈ လူမ်းႁၢႆၸႂ်ၵူၺ်းၶႃႈ။ ယေႃးၵႃႇၵူႈမဵဝ်းမဵဝ်း တေမႃးၸွမ်းလူမ်းႁၢႆၸႂ် သင်ဝႃႈ မီးတီႈပွင်ၵၼ် ဢၼ်ႁၢႆၸႂ်ၼႆႉ ၵၢင်လႄႈ ပွင်ၵၼ်ၼႆႉၵေႃႈ တေၶႅၼ်းမႃးၶႃႈ။ တၢင်ႇမဵဝ်းတႄႉၵေႃႈ မီးယူႇၵူၺ်းၵႃႈ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵဝိၼ်း သျႄးၶႃႈ၊ သျႄးၵေႃႈ ထၢမ်မႃးၶႃႈလႄႈ။ รักแท้อยู่นะเธอ รักแท้อยู่นะเธอ ၼႆၶႃႈဝႃႈ။ ဢၼ်ၼႆႉ ၵိူတ်ႇပီမႃၶႃႈၼႃႇ။ သျႄးၵေႃႈ မႃးထၢမ်ၶႃႈ။ ซื้อแล้วครับผม မႃးသိုဝ်ႉတီႈသိၼ်းသေလႄႈ မႃးသိုဝ်ႉသိၼ်းသေလႄႈ။ รักครั้งแรกเป็นครั้งสุดท้าย မႃးသိုဝ်ႉသိၼ်းသေလႄႈ။ ဢွႆႇၸိင်ႇၼႃႉ သျႄးၶႃႈ။ မႂ်းပတ်ႉတူဝ်တႆးမႃး ၵူဝ်ႁူႉဝႃႈပဵၼ်ၵူၼ်းတႆးၶႃႈၼေႃႈ။ 0894044309။ ပိူဝ်ႇၼႆႉၼႆႉ ႁႂ်ႈလဝၢင်းလိူတ်ႈသုင်ၶႃႈၼေႃႈ၊ ၸၢင်ႈပဵၼ်လိူတ်ႈသုင် ယဝ်ႉၵေႃႈ သဵမ်ႇၵႃး သမ်ႉၸၢင်ႈၺႃး ဢၼ်ပဵၼ်ပိူၼ်ႈႁွင်ႉဝႃႈ ရူၵ်ႈၽူမ်းၽႄႉ ၶူမ်းၶူမ်းၵၢႆးၵၢႆးၼၼ်ႉၶႃႈၼႃႇ။ မီးသတိၶႃႈ။ သျႄးၵေႃႈ ၵွႆႈမႃးထၢမ်ၶႃႈၼေႃႈ။ သေတႃး ထုၼ်းထုၼ်း 0660749204။ ပိူဝ်ႇၼႆႉၼႆႉ ႁႂ်ႈလဝၢင်း ၵဵဝ်ႇၵပ်း ရပူပ်ႉၶပ်းထၢႆႇၶႃႈၼေႃႈ။ ၵိၼ်ၶဝ်ႈ ယႃႇပေၵိၼ်ၼမ်ႉၸွမ်း၊ ၵိၼ်ၶဝ်ႈ ယႃႇပေၼႅတ်ႈၵိၼ်ၼမ်ႉၶႃႈ။ ပေႃးၼၼ် ႁူင်းၶဝ်ႈတေမီးပၼ်ႁႃ ၵၢၼ်ၶပ်းထၢႆႇတေမီးပၼ်ႁႃ ၵၢၼ်ၶီႈၵၢၼ်ယဵဝ်ႈတေမီးပၼ်ႁႃၶႃႈၼေႃႈ။ ၵေႃႈလႄႈ မီးသတိၶႃႈ။ เหนื่อยก็พัก ไม่รักก็พอ ဢေႃႈၼေႃႈ ဢေႃႈၶႃႈ ဢေႃႈၶႃႈ။ သျႄးၶႃႈၼႆဝႃႈ 0620373800 မႂ်း ဢၼ်ၼႆႉၼႆႉ ပဵၼ်ၵူၼ်းတီႈ မီးသင်ၵေႃႈ ႁႂ်ႈဢုပ်ႇ ႁႂ်ႈလၢတ်ႈ ႁႂ်ႈပိုၵ်းသႃပိူၼ်ႈၶႃႈ။ ယႃႇပေၵဵပ်းဝႆႉၵူၼ်းလဵဝ်၊ မၼ်းတေပဵၼ်ၽႆးသူမူႇဢူၵ်းၼႆႉ ၵေႃႉလဵဝ် မၼ်းတေတုၵ်ႉၶ ၶၢၼ်ၸႂ်သၢင်ႈလႄႈ ၵေႃႉလဵဝ်ၶႃႈ။ ႁႂ်ႈလႆႈပိုၵ်းသႃပိူၼ်ႈ ႁႂ်ႈလႆႈဢုပ်ႇပိူၼ်ႈ ႁႂ်ႈလႆႈလပၢႆး ႁႂ်ႈလႆႈထွမ်ႇၽဵင်း ႁႂ်ႈလႆႈ ဢွၵ်ႇဢႅဝ်ႇၽွင်ႈၶႃႈၼေႃႈ။ ၸၢင်ႈၶဵတ်ႇငၢႆႈၶႃႈ။ ယဝ်ႉၵေႃႈ မီးလူမ်းယွင်ႇၶႃႈၼေႃႈ။ မီးပႃးသႄႉထႅင်ႈၼႆႉ မီးပႃးသႄႉထႅင်ႈ။ ဢဝ် မၼ်းထပ်းထပ်းထပ်းၵၼ်ၵႂႃႇ ဢမ်ႇတၼ်းတူၺ်းဢွင်ႇ။ မႃးၼမ်ၼႃႇ လႅၼ်ႈၼိူဝ်ပုၵ်ႉပုၵ်ႉ ဢေႃႈ မႃးၼမ်ၼႃႇ။ ဢူႉသႃႇသႅၼ်ငၢမ်းမႃးထႅင်ႈ။ ဢူႉသႃႇသႅၼ်ငၢမ်းသႄႉၶႃႈ။ ဢိၵ်ႇပိူဝ်ႇၼိုင်ႈၶႃႈ 0629261688။ ဢဝ်မႃးပၼ်သိၼ်းသႄႉ ၸႂ်ႉႁဵမ်လႆႈဢႃႈ ပိူဝ်ႇၼႆႉဢႃႈ။ လီၶႃႈ လီၶႃႈ။ ပေႃးပိူဝ်ႇၼႆႉၼႆႉ လူဝ်ႇၵႃႉၶၢႆ ယဝ်ႉၵေႃႈ လူဝ်ႇႁူႉၸၵ်းၵူၼ်းၼမ်ၼမ်ၶႃႈၼႃႈ။ လူဝ်ႇၶၢႆၶွင်ဢွၼ်ႊလၢႆႊ ၸိူင်ႉၼႆၶႃႈ။ ၶိုၼ်ႈယႂ်ႇမႂ်ႇသုင်ၼႃႇၶႃႈၼႆႉ ပိူဝ်ႇၼႆႉ။ ၽဝၸၢႆးဝၢၼ်ႈၼွၵ်ႈ ႁဵတ်းၵိၼ်ၵၢၼ်သင် မိူင်းထႆး ၸွင်ႇဢၢပ်ႈလီၶႃႈ။ မႃးတူၺ်းပေႇတၢင်ႇၶႃႈလႄႈ။ မၢဝ်ႇတႆးဝဵင်းႁူဝ်မိူင်း รักจริง ได้แล้วครับ ได้ว่า လႆႈ ဢမ်ႇႁူႉဝႃႈလႆႈႁႃႉ။ ထႄႉယဝ်ႉၶႃႈ ၶဵၼ်ၽိတ်းၼၼ်ႉၼႃႇ ထႄႉယဝ်ႉၶႃႈ။ ထႄႉယဝ်ႉႁႃႉ။ ထႄႉယဝ်ႉၶႃႈ။ 09932888695။ 88 ၼႆႉ ႁႂ်ႈလဝၢင်းၵဵဝ်ႇၵပ်း ပေႃးပဵၼ်ၵူၼ်းၸၢႆးၵေႃႈ မႄႈယိင်းၵေႃႈလီၼေႃႈ ႁႂ်ႈလဝၢင်းၵဵဝ်ႇၵပ်းၵၢၼ်ၵိၼ်လဝ်ႈၼမ်ၼေႃႈ။ မၼ်းသဵင်ႈၵပ်းတပ်း မီးဢူဝ်းၵၢတ်ႇတီႈတေပဵၼ်တပ်းၶႅင်ၼၼ်ႉၶႃႈၼႃႇၼေႃႈ။ ယႃႇၵိၼ်ၼမ်ၶႃႈ။ รักแท้อยู่นะเธอ ထႄႉဝႃႈ 0632288987။ ယႃႇပေတူၵ်းၸႂ် မၢင်ၵေႃႉထၢမ်ပိူဝ်းသမ်ႉမႃး သိၼ်ႇသႄႇလၢတ်ႈ မိူၼ်ၵၼ် ဢၼ်ဝႃႈၼႆႉ ၵွပ်ႈပိူဝ်ႈသိၼ်ႇသႄႇလၢတ်ႈသဵင် ပေႃးလၢတ်ႈသဵင်ၼႆႉ ပိူဝ်းၼိုင်ႈၼႆႉ ၸႂ်ႉၶၢဝ်းယၢမ်းပဵၼ်ၵိုင်ႇၸူဝ်ႈမူင်းၶႃႈဢေႃႈ။ ၵွပ်ႈပိူဝ်ႈသိၼ်ႇသႄႇလၢတ်ႈသဵင်လႄႈ သိၼ်ႇသႄႇလၢတ်ႈ ဢၼ်သိၼ်ႇသႄႇပႆႇလႆႈလၢတ်ႈၼၼ်ႉၶႃႈ ၼႃႇ။ ပိူဝ်းလဵဝ်ၵေႃႈ မီးလၢႆဢၼ်ၶႃႈဢေႃႈ လူဝ်ႇတိူၼ်သတိပၼ်။ ဢေႃႈ รักครั้งแรกเป็นครั้งสุดท้าย ထႄႉယဝ်ႉၶႃႈ 0646619706 ၼႃႇ 706 ၼႆႉ ႁႂ်ႈလဝၢင်းၵဵဝ်ႇၵပ်း မိူၼ်ၸိူင်ႉဝႃႈ ၶေႃးၼႆႉ ၵူၼ်ႉငၢႆႈၼႃႇ ၼႃႇ ၶေႃးၼႆႉ ၵွင်ႈၵေႃႈၼၵ်း ၵွင်ႈၵေႃႈၼၵ်း။ မီးသတိၸိူင်ႉၼႆၶႃႈ။ นานแค่ไหนก็จะรอ ထႄႉယဝ်ႉၶႃႈဝႃႈ 0920382479။ ပိူဝ်းၼႆႉၼႆႉ ႁႂ်ႈလဝၢင်းၵဵဝ်ႇၵပ်း သင်ပဵၼ်မႄႈယိင်း ႁႂ်ႈလဝၢင်းမူတ်ႉလုၵ်ႈလင်ၶႆႇ၊ သင်ပဵၼ်ၵူၼ်းၸၢႆး ႁႂ်ႈလဝၢင်းဢၼ်ၼၼ်ႉၶႃႈၼႃႇ၊ မၼ်းၸၢင်ႈၽိတ်းပၵတိ ၼႃႇ။ เหนื่อยก็รัก ဢူဝ်ႇၶေႇ ဢူဝ်ႇၶေႇ ၽဝၸၢႆးဝၢၼ်ႈၼွၵ်ႈ ၶႃႈလူးဝႃႈ 08047906790684။ ပိူဝ်းၼႆႉၼႆႉ ႁႂ်ႈလႆႈမီးသတိ ၼႂ်းလွင်ႈၶွင် ၵၢၼ်တေလႆႈၽႃႇတတ်းၶႃႈၼေႃႈ၊ ၵၢၼ်တေလႆႈၽႃႇတတ်း ႁဵမ်ၵႃႈ သမ်ႉပႃးတင်း လွင်ႈၵဵဝ်ႇၵပ်းၼိူဝ်ႉငွၵ်ႈ ၼႆႉ ႁႂ်ႈလႆႈမီးသတိၶႃႈၼႃႇ။ ၸွင်ႇၸႄႈ ႁႂ်ႈလႆႈၵူတ်ႇယေႃးၵႃႇၽွင်ႈ။ แชร์หลายครั้งแล้วครับ ตอบหน่อย เวียงสิบสองนาง 0934323916။ ပိူဝ်းၼႆႉၼႆႉ ၵူမ်ႈၼႃႈၵူမ်ႈတႃႁဵတ်းၵၢၼ်ၵေႃႈ ပေႃးတေလႆႈၵိၼ်တႄႉၶႃႈၼႃႇ။ ၵူၺ်းၵႃႈ 43 တႄႉ မၼ်းၶိုၵ်ႉဝႆႉၼၼ်ႉမဵဝ်းၼိုင်ႈ။ ႁႂ်ႈလႆႈဝၢင်းၵဵဝ်ႇၵပ်းလိူတ်ႈၶိုၼ်ႈ ယဝ်ႉၵေႃႈ ႁွၼ်ႉၼႂ်း ၽႄၸွမ်းသူပ်း ၸွမ်းလမ်းၶေႃးၼႆႉ ၸဵပ်းၶေႃးၼႆႉၶႃႈၼႃႇ မီးသတိၶႃႈ။ ၶႃႈ။ อุตสาหะแสนงาม แชร์แล้วอีกเบอร์หนึ่งค่ะ 0953685824။ ႁႂ်ႈႁိုင်တေၶူၼ်မႃးထၢမ် သမ်ႉဝႃႈၼႆ။ လီၶႃႈ လီၶႃႈ မႃးထၢမ် ပဵၼ်ႁၢင်ႈၵႃႈ သိၼ်ႇသႄႇၸႂ်လီၶႃႈ။ 68 ဢူဝ်ႇၶေႇ။ ပိူဝ်းၼႆႉၼႆႉ ႁႂ်ႈလဝၢင်းၵဵဝ်ႇၵပ်း တွင်ႉလႄႈႁူင်းယဵဝ်ႈၶႃႈၼေႃႈ၊ တွင်ႉလႄႈႁူင်းယဵဝ်ႈ မႃးၸၢႆးလႄႈယိင်း။ ၵႂႃႇထႅင်ႈ ၵႂႃႇထႅင်ႈ။ จะรักเธอคนเดียว ထႄႉယဝ်ႉဝႃႈ 0620379378 ၼႃႇႁႃႉ။ ဢၼ်ၼႆႉ ႁႂ်ႈလဝၢင်းၵဵဝ်ႇၵပ်း တင်ႈတႄႇဢႅဝ်လူင်းမႃးတၢင်းတႂ်ႈၼႆႉၶႃႈၼေႃႈ၊ တင်ႈတႄႇႁူဝ်ၶဝ်ႇ ၸွတ်ႇထိုင်ပၢႆတိၼ်ၼႆႉၼႃႇၶႃႈၼေႃႈ၊ ၸၢင်ႈၸဵပ်း ၸၢင်ႈၵူၼ်ႉ ၸၢင်ႈမူၺ်ႈ ၸၢင်ႈသႃး ၸၢင်ႈၼဵတ်း ၸၢင်ႈၶတ်းၵဵဝ်ႇ ၸၢင်ႈၵိၼ် ၸွမ်းၼႆႉၶႃႈ။ ၼဵတ်းၼဵတ်းၼႃၼႃၶႃႈ ၼႃႇႁႃႉ။ ၵဝ်တေသိူဝ်းၸွမ်းဢၼ်ပဵၼ်ယူႇ၊ ၵဝ်တေသိူဝ်းၸွမ်းဢၼ်ပဵၼ်ယူႇ။ ထႄႉၵေႃႈမႃးထၢမ်ၶႃႈ။ ไม่มีคู่แค่เหงา ไม่มีเขาแค่โสด กำลังรับชม မႂ်ႇသုင်ၶႃႈ။ อยากเป็นคนที่เธอรัก ထႅင်ႈဝိူဝ်းၶႃႈ ထႄႉၶႃႈ။ ဢေႃႈ 0932682505။ ပိူဝ်းၼႆႉၼႆႉ ႁႂ်ႈလႆႈမီးသတိ ၼႂ်းလွင်ႈၶွင် ၵဵဝ်ႇၵပ်း ယႃႇပေၵိၼ်ဝၢၼ်ၼမ်ၼႃႇၶႃႈ။ ၸၢင်ႈပဵၼ်ရူၵ်ႈပဝ်ႇဝၢၼ် ၸၢင်ႈပဵၼ်ၵႂၢမ်းတၼ်း ၸၢင်ႈပဵၼ်ႁူဝ်ၸႂ် ၸၢင်ႈပဵၼ်တႂ်ဝၢႆး ၸၢင်ႈပဵၼ်ရူၵ်ႈၵၢမ်ႇၼိူဝ်ႉ ႁႃသႃႁဵတ်ႇဢမ်ႇလႆႈ ရူၵ်ႈတီႈ ႁၵ်ႉသႃၵေႃႈ ဢမ်ႇႁၢႆဢမ်ႇၶႅၼ်း လူဝ်ႇၵိၼ်ယႃႈသေႇသေႇၼၼ်ႉၶႃႈ။ မီးသတိၶႃႈၼေႃႈ။ ၼၶွၼ်းမိူင်းမိူင်း ထႄႉၶႃႈဝႃႈ 0921037563။ ဢၼ်ၼႆႉ ႁႂ်ႈလဝၢင်းရူၵ်ႈၽိဝ်ၼင်ၶႃႈၼေႃႈ၊ ႁႂ်ႈလဝၢင်းရူၵ်ႈၽိဝ်ၼင် ယဝ်ႉၵေႃႈ တေမီးဢူဝ်းၵၢတ်ႇၶဵတ်ႇငၢႆႈ ပဵၼ်ၵႂၢမ်းတၼ်း ယဝ်ႉၵေႃႈ ၸၢင်ႈပဵၼ်ရူၵ်ႈႁူဝ်ၸႂ်ၶႃႈ၊ ႁႂ်ႈလႆႈမီးသတိၼႃႇႁႃႉ။ ၸၢႆးႁၵ်ႉတႆးၶိူဝ်းသိူဝ် တႆးၶိူဝ်းသိူဝ်လၢႆးဢႃႉ ၶိူဝ်းသိူဝ်ၸုမ်ႈဢႃႉ ၶိူဝ်းသိူဝ်ၶၢဝ်ဢႃႉ ၶိူဝ်းသိူဝ်ၽိူၵ်ႇဢႃႉ ထႄႉယဝ်ႉၶႃႈဝႃႈ 0827098965။ ပိူဝ်းၼႆႉၼႆႉ ႁႂ်ႈလႆႈမီးသတိ ၼႂ်းလူၺ်ႈလွင်ႈၶွင် ဢဵၼ်ထပ်းဢဵၼ် ပိူၼ်ႈႁွင်ႉဝႃႈ ၵရူၵ်ႇထပ်းသဵၼ်ႈပရသၢတ်ႇ ၸွမ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ယႃႇပေၶဵတ်ႇသႃႇသူမ်ၶႃႈ၊ ပေႃးၶဵတ်ႇသႃႇသူမ်ၼႆ ၸၢင်ႈပဵၼ်ရူၵ်ႈသိုမ်းသဝ်ႈ ၸွမ်းၼႆၶႃႈၼေႃႈ၊ မီးသတိၶႃႈ။ လုင်းသေ လုင်းလူႇ ဢၼ်ၼႆႉ ထႄႉဝႃႈ 094211631။ ႁဝ်းတူၺ်းဝေးလႃးဢိတ်း ပေႃးထႅင်ႈ 10 ၼႃးထီး ႁဝ်းတေဝၢင်းဢဝ်ၶႃႈၼႃႈ။ ႁူဝ်း ပိူဝ်ႇႁၢႆၵႂႃႇဝႃႈ။ ဢဝ်မႃးမႂ်ႇ လိူၼ်သႂ်ဝဵင်းလၢႆးၶႃႈ သႄႉၶႃႈ 0933614335။ ပိူဝ်ႇၼႆႉၼႆႉ မႅၼ်ႈၸိင်ႇၸိင်ႇၶႃႈဝႃႈ မႅၼ်ႈၸိင်ႇၸိင်ႇဢႃႈ မႅၼ်ႈတႄႉတႄႉဝႃႈ။ ဢေႃႈ ပိူဝ်ႇၼႆႉၼႆႉ ႁႂ်ႈလႆႈရဝၢင်း ၵဵဝ်ႇၵပ်း လူၵ်ႈသွင်ပၢၵ်ႇလႄႈ လမ်းၶေႃးၶႃႈၼေႃႈ။ ယဝ်ႉၵေႃႈ ၸၢင်ႈပဵၼ်ၽႄႁွၼ်ႉၼႂ်း ၽႄၼႂ်းပၢၵ်ႇၶႃႈၼေႃႈ။ ႁႃႉ ႁိူၵ်ႇၶႃႈ ႁိူၵ်ႇၸဵပ်း ၶဵဝ်ႈၸဵပ်း ၶဵဝ်ႈၶိုၼ်ႈ။ ဢေႃႈၶႃႈ ၸွမ်းၼႆၶႃႈ မီးသတိၶႃႈၼေႃႈ။ ႁဝ်းတေထႅင်ႈ 10 ၼႃးထီး ပၼ်ဝေးလႃးထႅင်ႈ 10 ၼႃးထီးၶႃႈၼေႃႈ။ ၸွႆႈၵၼ်သျႄးၵေႃႈ ၶဝ်ႈမႃးထၢမ် သျႄး ၶဝ်ႈမႃးထၢမ်ၶႃႈ။ ထႅင်ႈ 10 ၼႃးထီး တေၸူပ်းလႆႈယဝ်ႉၶႃႈၼေႃႈ။ ယိင်းသၢဝ်တႆးပွတ်းႁွင်ႇၶႃႈၼေႃႈ။ ႁဝ်းပဵၼ်မၢဝ်ႇပွတ်းၸၢၼ်းၶႃႈ။ ၺႃးၵၼ်ၼေႃႈ ၵေႃႈလႆႈပွတ်းႁွင်ႇလႄႈပွတ်းၸၢၼ်း ဝႃႈလဵၼ်ႈၵွၼ်ႇ။ ၵေႃႈလႆႈ 09779954287။ ပိူဝ်ႇၼႆႉလီယူႇၶႃႈ လီယူႇ။ ၵူၺ်းၵႃႈ ၸႂ်ယႂ်ႇဢိတ်းၼိုင်ႈ ႁဵတ်းသင်ၵေႃႈ မိူၼ်ၸိူင်ႉဝႃႈ တူဝ်ယႂ်ႇၸႂ်ယႂ်ႇဢိတ်းၼိုင်ႈၶႃႈၼႃႇ။ ၵွပ်ႈၼၼ် ႁႂ်ႈလႆႈ ယႃႇပေၶိတ်းၵိူၼ်းၸိင်းၶႃႈ ႁႂ်ႈယူႇၼႂ်းၶႂၢမ်းပဵၼ်ၸိင်းၶႃႈၼေႃႈ။ ဢဝ်လႃႈ ၾူၼ်သႄႉလႅဝ်းၶႃႈ 0620264244။ လူဝ်ႇမေႃဢွၼ်ႇၼေႃႈ ပေႃးၸႂ်ႉပိူဝ်ႇၼႆႉ ပေႃးမေႃဢွၼ်ႇၼႆႉ လႆႈႁၢင်ႈ ၶႂ်ႈလႆႈႁၢင်ႈၵေႃႈလႆႈၶႃႈ လူဝ်ႇမေႃဢွၼ်ႇ။ ပီႈၸႃႇ ပီႈၶႃႈ ၼွင်ႉၸႃႇ လူဝ်ႇမေႃဢွၼ်ႇၸိူင်ႉၼႆၶႃႈ။ ပိူဝ်ႇၼႆႉၼႆႉ ႁႂ်ႈရဝၢင်းၵဵဝ်ႇၵပ်းမူတ်ႉလုၵ်ႈမိူၼ်ၵၼ်ၶႃႈ။ ပရၸမ်လိူၼ်မႃးၽိတ်းပၵတိၶႃႈ။ ပေႃးပရၸမ်လိူၼ်တေမႃးၼႆႉ ၸဵပ်း ပူတ်းပူတ်း ၵႅၼ်ႇၵႅၼ်ႇ မူၺ်မူၺ် ၶိုၼ်ႈၶိုၼ်ႈ ၼူမ်းယႂ်ႇ ၼူမ်းတိုင်ႇ တွင်ႉပွင်ႇၼၼ်ႉၶႃႈ။ မီးသတိၶႃႈၼႃႇ။ ပေႃးႁၼ်ယႃႇလိုမ်းတၵ်ႉ ပေႃးႁၵ်ႉယႃႇလိုမ်းတွပ်ႇ။ ပေႃးႁဝ်းတွပ်ႇၵေႃႈ ပဵၼ်ၵေႃႉႁၵ်ႉႁဝ်းႁိုဝ်ၼႆ ဢဝ်ဝႃႈလဵၼ်ႈၵူၺ်းၶႃႈၼႃႇ။ ႁၵ်ႉၵၼ်ၶႃႈ ဢီႇၸွမ်းၵၼ်ၵႂႃႇတိၵ်းတိၵ်းၶႃႈ။ လၢႆးၵၢၼ်သိၼ်သႄႇ သႄႉၶႃႈဝႃႈ 0945041253 ၼႃႇႁႃႉ။ ပိူဝ်ႇၼႆႉၼႆႉ ယႃႇပေဝူၼ်ႉၼမ်ၶႃႈ ၸၢင်ႈပဵၼ်ရူၵ်ႈၸိတ်ႉ ရူၵ်ႈပရသၢတ်ႇၼႆၼႆၶႃႈ။ ဢမ်ႇၼၼ်ၵေႃႈ ဢႃႇရူမ်ႇၼႆႉ ၶဝ်ႈ ၽီၶဝ်ႈၽီဢွၵ်ႇ ၶိုၼ်ႈၶိုၼ်ႈလူင်းလူင်းၶႃႈ။ ယႃႇပေဝူၼ်ႉၼမ်ၶႃႈၼႃႇ မီးသတိၼိုင်ႈ။ ပေႃးႁၵ်ႉမွၵ်ႇ ယႃႇမႃးယွၵ်ႇ သႄႉၶႃႈ လၢတ်ႈပၼ်ၽွင်ႈၶႃႈဝႃႈ 0620152490။ ပိူဝ်ႇၼႆႉၼႆႉ ၸၢင်ႈၺႃး ပေႃးၵႃႈၼၼ်ၵေႃႈ ၸၢင်ႈၺႃးၽီလွၵ်ႇ ၸိူင်ႉၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ၸၢင်ႈပဵၼ် ယေႃးၵႃႇ ႁၢႆယၢပ်ႇႁၢႆယဵၼ်း ပဵၼ်ႁၢႆ ပဵၼ်ႁၢႆ ဢမ်ႇႁၢႆ ဢမ်ႇၶႅၼ်း ဢမ်ႇႁၢႆၶၢတ်ႇ ၸိူင်ႉၼၼ်ၶႃႈ။ မီးသတိၽွင်ႈၶႃႈ ဝႃႈၸႂ်ႉပိူဝ်ႇၼႆႉႁိုင် ႁၵ်ႉတႄႉ ဢမ်ႇပေႉ ၵေႃႉယူႇၸမ်မိူင်းၵိုင် ၵမ်လင်းၶျူမ်း ဢဝ်မႃးသူင်ႇၶႃႈ။ ၸၢႆးယႃႇၼ သႄႉလႅဝ်းၶႃႈဝႃႈ 0948644898။ ပိူဝ်ႇၼႆႉၼႆႉ ႁႂ်ႈရဝၢင်းၵဵဝ်ႇၵပ်း ရူၵ်ႈၵဵဝ်ႇၵပ်းၵၢၼ်ၽႃႇတတ်းၶႃႈၼေႃႈ။ ဢၼ်ၼၼ်ႉ တေလႆႈၽႃႇ လႆႈတတ်း လႆႈပၢတ်ႇ လႆႈထိူမ်ၼၼ်ႉ မီးသတိဢိတ်းၶႃႈ။ ၵဝ်တေသိူဝ်းၸွမ်းဢၼ်ပဵၼ်ယူႇ ၵဝ်တေသိူဝ်းၸွမ်းဢၼ်ပဵၼ်ယူႇ သႄႉယဝ်ႉၶႃႈၼႆဝႃႈ 09546310522။ ပိူဝ်ႇၼႆႉတႄႉ ၸၢင်ႈၸဵပ်းၶေႃးၶႃႈ ဢဝ်မီးသတိဢိတ်းၼိုင်ႈ ၸဵပ်းၶေႃးသေဢမ်ႇၵႃးသမ်ႉ ပႃးတင်းမိူၼ်ၸိူင်ႉဝႃႈ တႃၼႆႉ ၸၢင်ႈသႅပ်ႇ ၸၢင်ႈၸဵပ်း မႅင်းၸၢင်ႈၶဝ်ႈတႃၸဝ်ႈၼႆႉ မႅင်းၽွင်ႉၸၢင်ႈၶဝ်ႈတႃၸဝ်ႈၼႆႉၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈ။ မီးသတိဢိတ်းၶႃႈ။ မွၵ်ႇၵွၼ်မိူင်းတႆး သႄႉလႅဝ်းၶႃႈ 0986399568။ ပိူဝ်ႇၼႆႉၼႆႉ လီယူႇၶႃႈ ဢၼ်လီတႄႉ ၵူၺ်းၵႃႈ ယႃႇပေႁူမဝ်ဢိတ်းၼိုင်ႈၶႃႈ ၸၢင်ႈပဵၼ်ႁူမဝ်ၶႃႈၼႆႉၼႃႇ။ ၽႂ်ႁူႉဝႃႈ ပေႃးၽႂ်ၸႂ်ႉဢၢႆႇၾူၼ်းၶႃႈၼႃႇၼႆႉ ၽႂ်ၸႂ်ႉဢၢႆႇၾူၼ်း ၽႂ်ၸႂ်ႉဢၢႆႇပႅတ်ႉၶႃႈ လၢတ်ႈပၼ် သိၼ်သႄႇဢဵၼ်းလူ ဢၼ်ပဵၼ်ရပူပ်ႇ iOS သိၼ်သႄႇၶႂ်ႈလူင်းၾွၼ်ႉတႆးၶႃႈ ၵူၺ်းၵႃႈ သိၼ်သႄႇလူတ်ႇမႃး ဢၼ်ပဵၼ်ထီႇထီႇ ဢၼ်ပဵၼ်မၢႆႇၶီးပွတ်ႉ ၸွမ်းၼၼ်ႉ လူတ်ႇမႃးၵေႃႈ မၼ်းဢၢၼ်ႇလိၵ်ႈတႆးဢမ်ႇလႆႈၶႃႈ။ ပေႃးၸႂ်ႉ ဢၢႆႇပႅတ်ႉ ဢၢႆႇၾူၼ်း ႁဵတ်းၸိူင်ႉႁိုဝ် တေဢၢၼ်ႇလိၵ်ႈတႆးၶႃႈ ၸွႆႈၶဵၼ်ၶဝ်ႈမႃးလၢတ်ႈ သိၼ်သႄႇဢဵၼ်းလူ ၽႂ်ၸႂ်ႉ ဢၢႆႇပႅတ်ႉ ဢၢႆႇၾူၼ်းၶႃႈၼေႃႈ ၽႂ်ၸႂ်ႉ iOS ၸွမ်းၼႆႉ ၽႂ်ၸႂ်ႉ ဢႅပ်ႉပိူဝ်ႇၶႃႈၼေႃႈ လၢတ်ႈပၼ် သိၼ်သႄႇဢဵၼ်းလူ ႁဵတ်းၸိူင်ႉႁိုဝ် တေဢၢၼ်ႇလိၵ်ႈတႆးလႆႈၶႃႈၼေႃႈ။ သိၼ်သႄႇဢၢၼ်ႇလိၵ်ႈတႆးဢမ်ႇလႆႈၶႃႈ ၸႂ်ႉ ဢၢႆႇပႅတ်ႉ ဢၢၼ်ႇလိၵ်ႈတႆးဢမ်ႇလႆႈ တေႃႈလဵဝ် မီးပၼ်ႁႃယႂ်ႇဝႆႉၶႃႈၼႃႇ။ ၽႂ်ႁူႉ ၸွႆႈလၢတ်ႈမႃးဢိတ်းၶႃႈ။ ၽႂ်ၸႂ်ႉ ဢၢႆႇၾူၼ်း ၽႂ်ၸႂ်ႉ ဢၢႆႇပႅတ်ႉ ၽႂ်ၸႂ်ႉ ဢႅပ်ႉပိူဝ်ႇ လၢတ်ႈမႃးဢိတ်းလူ ဝႃႈႁဵတ်းၸိူင်ႉႁိုဝ် တေႁႂ်ႈဢၢၼ်ႇလိၵ်ႈတႆးလႆႈ တေလႆႈလူင်းဢႅပ်ႉ ပရူဝ်ႇၵရႅမ်ႇဢၼ်လႂ် တေလႆႈလၢဝ်းလူတ်ႇႁင်းၶဝ်ႈမႃး။ သိၼ်သႄႇၼႆႉ တေႃႈလဵဝ် သိုဝ်ႉ ဢၢႆႇပႅတ်ႉ မႃးလႆႈ တူၺ်းလိၵ်ႈတႆးဢမ်ႇလႆႈၼႆႉ ပဵၼ်ပၼ်ႁႃလူင်ဢေႃႈၶႃႈ။ ၵမ်းၼႆႉတူၺ်းၶႃႈ။ ၸႂ်ႁဝ်းတိုၵ်ႉႁၵ်ႉသူ လႆႈသႄႉပၼ်ဢဝ်ၶႃႈဝႃႈ။ 0614477 969 ပိူဝ်ႇၼႆႉပဵၼ်ႁိုဝ် ပိူဝ်ႇၼႆႉၼႆႉ ႁႂ်ႈလဝၢင်းၵဵဝ်ႇၵပ်းလုၵ်ႈၶႃႈၼေႃႈ ပဵၼ်လုၵ်ႈၶႃႈ ၸၢင်ႈၸဵပ်းၼိူဝ်ႉၸဵပ်းလုၵ်ႈ ယဝ်ႉၵေႃႈၸၢင်ႈပဵၼ်ရူၵ်ႈပသၢတ်ႇၶႃႈၼေႃႈ ရူၵ်ႈပသၢတ်ႇ ရူၵ်ႈပသၢတ်ႇ ႁူဝ်ၶႆႈႁူဝ်ၶိုၼ်ႈၼၼ်ႉၼႆၶႃႈၼႃႇ။ ယဝ်ႉၵေႃႈ 0943588896 ယႃႇပေမီးတေႃးသၶႃႈၼႃႇ ပေႃးဢမ်ႇမီးတေႃးသ ပေႃးထိင်းတေႃးသလႄႈၵေႃႈ ပေႃးဝႃႈၸၢတ်ႈပၢၼ်ၼႆႉၶိုၼ်ႈယႂ်ႇၶႃႈ။ ၶွၼ်ႁႅင်းၸႂ်ၸၢႆး 069289802 သႄႉၶႃႈဝႃႈ ပိူဝ်ႇၼႆႉၼႆႉ ႁႂ်ႈလႆႈမီးသတိလွင်ႈ မီးဢူဝ်းၵၢတ်ႇတီႈတေပဵၼ်ၼိူဝ်ႉငွၵ်ႈ ပဵၼ်မရဵင်း ႁႂ်ႈၵႂႃႇၵူတ်ႇႁႂ်ႈၼႃႇ။ ယဝ်ႉၵေႃႈ တပ်းၵေႃႈ ဢမ်ႇပေႃးၶႂ်ႈၶႅမ်ႉ တပ်းဢမ်ႇပေႃးၶႂ်ႈလီၶႃႈ ၸၢင်ႈပဵၼ်ၼႃႈၽႃႈၶႃႈၼႃႇ ပေႃးပဵၼ်မႄႈယိင်းၼႃႇ ႁႂ်ႈလႆႈမီးသတိၶႃႈ။ ယဝ်ႉၵေႃႈ ယႃႇပေၵိၼ်လဝ်ႈၼမ်ၶႃႈၼႃႇ ၸၢင်ႈတိတ်းၶႃႈၼႃႇ။ ယႃႇပေ ပူၼ်ႉၵူၼ်းၸၢႆး ယႃႇသုပ်ႇသီႇရိၵ်ႉၼမ်ၶႃႈ ၸၢင်ႈတိတ်းၶႃႈ ၸၢင်ႈၸပ်းၶႃႈ ယႃႇပေၸၢမ်း ပႆႇထိုင်ၶႃႈ 5 ၼႃးထီး ထႅင်ႈ 5 ၼႃးထီး တေသၢဝ်းၶႃႈၼႃႇ။ ၼုမ်ႇႁွမ်သၢဝ်တႆးဢွၼ်ႇ သႄႉဝႃႈ 0635175659 ပိူဝ်ႇၼႆႉ သင်ၵႆႉဝႆႈၽြႃးႁေလႄႈ ထိင်းတေႃးသၸဝ်ႈၵဝ်ႇၼႆၵေႃႈ ပေႃးဝႃႈၸၢတ်ႈပၢၼ်ၶိုၼ်ႈယႂ်ႇၶႃႈၼႃႇ။ ယဝ်ႉၵေႃႈ သႅင်ဝၢဝ်း 0617216397 ပိူဝ်ႇၼႆႉတႄႉ ပေႃးပၼ်ပိူၼ်ႈပဵၼ်ၼီႈတႄႉ ပိူၼ်ႈမႃးသူင်ႇၶိုၼ်းဢဝ်ၼႃႇ ၼႃႇႁႃႉ။ ပေႃးပိူၼ်ႈယိမ်ငိုၼ်းၵႂႃႇတႄႉ ပိူၼ်ႈမႃးသူင်ႇၶိုၼ်း ပိူၼ်ႈမႃးသူင်ႇၶိုၼ်းငၢႆႈငၢႆႈၼႃႇ မၼ်းပဵၼ်ၼႆၶႃႈ။ ဢူးသႃႇသႅၼ်ငၢမ်း ထၢမ်မႃးလၢႆပွၵ်ႈ ႁဝ်းပၼ်ပိူၼ်ႈထၢမ်ဢိတ်းၶႃႈၼေႃႈ။ မိူဝ်ႈၽုၵ်ႈၵေႃႈတွပ်ႇၶႃႈ။ တေတွပ်ႇပၼ်ယူႇ ၵူၺ်းၵႃႈ ႁဝ်းတေတွပ်ႇဢၼ်ပိူၼ်ႈၶဝ်ႈမႃးမႂ်ႇမႂ်ႇၶႃႈ။ ဢဝ်ၸူမ်းႁပ်ႉ ပေႃႈမႄႈပီႈၼွင်ႉမႂ်ႇၶဝ် ပီႈၼွင်ႉၵဝ်ႇၵေႃႈ ၸူမ်းႁပ်ႉယူႇၶႃႈ။ ၵူၺ်းၵႃႈ ႁဝ်းသျႄးပၼ်ႁႂ်ႈပိူၼ်ႈလႆႈၽွၼ်းလီၵႂႃႇၸွမ်း။ ၶဝ်ႈၼူမ်ထႆး သျႄးယဝ်ႉၶႃႈ 0654759043။ ၼႆႉၼႆႉၵေႃႈ ႁႂ်ႈလဝၢင်းၵဵဝ်ႇၵပ်းလိူတ်ႈၼႃႇ လိူတ်ႈၶိုၼ်ႈ သဵၼ်ႈလိူတ်ႈၼႂ်းသမွင် ယဝ်ႉၵေႃႈ ႁွၼ်ႉၼႂ်း ၸဵပ်းသူပ်း ၸဵပ်းငိူၵ်ႈ ၸဵပ်းၶဵဝ်ႈ ၸဵပ်းၶေႃးၼႆႉ မီးသတိၶႃႈ။ ဢဝ်လႃႉ မႃးတူၺ်းထႅင်ႈ ဢၢၼ်ႇပၼ်ဢိတ်းၼိုင်ႈၶႃႈဝႃႈ မူၺ်မူၺ် သျႄးၵွၼ်ႇၶႃႈလႄႈ ၼၢၼ်းၶႄႈၼႆၵေႃႈ ၸႃႉလေႃး ၽူၼ်ၽူၼ် သျႄးၵွၼ်ႇၶႃႈလႄႈ။ โสดก็เหงา รักเขาก็เจ็บ သျႄးဝႃႈ 0635476153။ ပိူဝ်ႇၼႆႉၼႆႉ ႁႂ်ႈလဝၢင်းၵဵဝ်ႇၵပ်း ၵူၼ်ႈၸဵပ်း ၵူၼ်ႈသႅပ်ႇ သလိူၵ်ႈ เบาหวาน ၵဵဝ်ႇၵပ်း ระบบขับถ่าย ၶႃႈၼေႃႈ မီးသတိ။ ၶၼူမ်ထႆး သျႄးၶႃႈ 0654759043။ ပိူဝ်ႇၼႆႉၼႆႉ ၼႃႇ ႁႂ်ႈလႆႈမီးသတိ ၼႂ်းလွင်ႈၶွင် ရူၵ်ႈၶဵတ်ႇၶႃႈၼေႃႈ ရူၵ်ႈၶဵတ်ႇ ရူၵ်ႈၶဵတ်ႇ မီးလွင်ႈႁႂ်ႈဝူၼ်ႉၼမ်ၶႃႈၼေႃႈ။ ပေႃးၸၢတ်ႈပၢၼ်ၼႆႉ မီးလွင်ႈႁႂ်ႈဝူၼ်ႉၼမ် မီးသတိ ယႃႇပေဝူၼ်ႉၼမ်ၶႃႈ။ ဢဝ်လႃႉ ၶမ်းၶမ်း သျႄးၶႃႈ 0994471211 သျႄးယဝ်ႉၶႃႈဝႃႈ။ ပိူဝ်ႇၼႆႉၼႆႉ ႁႂ်ႈလႆႈမီးသတိလွင်ႈႁၢင်ႈၼႆႉ ႁႂ်ႈလႆႈမီးသတိလွင်ႈ မႆႉၵဵၼ်း ၸဵပ်းႁူဝ် ၼွၼ်းလပ်း ယဝ်ႉၵေႃႈ သၢႆတႃဢူၼ်ႈၶႃႈ သၢႆတႃဢူၼ်ႈဢွၼ်ႇ။ သျႄးပၼ်ယဝ်ႉၶႃႈဝႃႈ လုင်းသျႄး လုင်းလူႇ 0946211431။ ဢၼ်ၼႆႉတႄႉ လႆႈသႂ်ႇမၢၼ်ႇတႃ ၶၢဝ်းယၢဝ်းၼႆႉၼႃႇ တႃဢမ်ႇပေႃးၶႂ်ႈလီ ပေႃးၸႂ်ႉပိူဝ်ႇၼႆႉၶႃႈ တႃသၼ်ႇ တႃမူဝ်း တႃပွတ်း သၢႆတႃမူဝ်း သၢႆတႃမူဝ်း သၢႆတႃလူႉ รักที่สุด รักมากที่สุด ၼႆဝႃႈၼေႃႈ။ သျႄးယဝ်ႉၶႃႈ ၼႆဝႃႈ 0987632785။ ပိူဝ်ႇၼႆႉၼႆႉ ထူင်ငိုၼ်းႁူဝ်ၶႃႈဢေႃႈ ၵဵပ်းငိုၼ်းပေႃးၶႂ်ႈယူႇၶႃႈ မီးလွင်ႈၸႂ်ႉၸၢႆႇဝႆႉၶႃႈဢေႃႈ။ ဢၼ်ၼၼ်ႉ ပဵၼ်ႁေၼႃႇ ပေႃးဢမ်ႇႁူႉတေပဵၼ်လႂ် မႃးပိုၵ်ႉသႃသိၼ်ႇသႄႇ မႃးပဵၼ်တီႈသိၼ်ႇသႄႇ မႃးသိုဝ်ႉသိၼ်ႇသႄႇၵေႃႈလႆႈၶႃႈ။ မင်္ဂလာပါ ဆရာ။ โอเค မင်္ဂလာပါ။ မၢၼ်ႈၵေႃႈ ၶဝ်ႈမႃးၶႃႈၼေႃႈ။ 0949379652။ ပိူဝ်ႇၼႆႉ ပေႃးၵူၼ်းၸၢႆးၸႂ်ႉတႄႉ ၶႅၼ်းဢဝ်ဢိတ်းၼိုင်ႈ ၵူၺ်းၵႃႈ တႃႇတေတႄႇတင်ႈၸၢတ်ႈပၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၵေႃႈ ပဵၼ်ပိူဝ်ႇထႅင်ႈ ပဵၼ်ပိူဝ်ႇထႅင်ႈၶႃႈ။ ပိူဝ်ႇၼႆႉတႄႉ ပေႃးပႂ်ႉၵိၼ်မႄႈယိင်းတႄႉ သင်ထုၵ်ႇၵေႃႈၶႃႈ။ ယဝ်ႉၵေႃႈ ၶွၼ်ၶမ်း ၸိုင်ႈမၼ်း သျႄးယဝ်ႉၶႃႈ 0848180774။ ပိူဝ်ႇၼႆႉ ႁႂ်ႈလဝၢင်းရူၵ်ႈႁူဝ်ၸႂ်ၶႃႈ ႁူဝ်ၸႂ်မူၺ်ႈ ႁၢႆၸႂ်ၽိုတ်ႇ လူမ်းပႃမူ လူမ်းၸၵ်း ၵမ်းၼႆႉၶႃႈ ပဵၼ်ႁွပ်ႇၽိုတ်ႇၸွမ်းၼႆႉၶႃႈ။ ဢဝ်လႃႉ ဢဝ်လႃႉ သိၼ်ႇသႄႇ တေဝၢင်းဢဝ်ၶႃႈၼႃႇ တေၵိုတ်းဢဝ်ၶႃႈ တေယၢင်ႈဢဝ်ၶႃႈ ႁႂ်ႈတႄႉၶဝ်ႈမႃး ႁႂ်ႈတႄႉၶဝ်ႈမႃးၶႃႈ။ ယွၼ်းပိုင်ႈႁူမ်ႈမႆႉတူၼ်ႈၼိုင်ႈ သျႄးၶႃႈဝႃႈ 0968811543။ ၼႃႇ။ ပိူဝ်ႇၼႆႉၼႆႉၼႃႇ ႁႂ်ႈရဝင်းၵဵဝ်ႇၵပ်း ၸူင်ႈပိူၼ်ႈႁွင်ႉဝႃႈ တင်ႈတႄႇႁူဝ်ၶဝ်ႇလူင်းၽႅဝ်မႄႈတိၼ်ၼႆႉ ႁႂ်ႈရဝင်းၶီႈလိုတ်း ၶႃမူၺ်ႈ ၶႃၶတ်း လိူတ်ႈတူၵ်းယၢင်ဢွၵ်ႇ လဵပ်ႈတိၼ်တႅင်း လိူတ်ႈၼွင် ႁူဝ်ၶဝ်ႇၸဵပ်း ဢဝ်ၼႆၶႃႈ မီးသတိၶႃႈ။ ဢဝ်ၶႃႈ ဢဝ်ၶႃႈ သႅၼ်သႅၼ်သေယဝ်ႉၼႆဝႃႈ 0855839799 ပိူဝ်ႇၼႆႉၼႆႉ ပိူၼ်ႈႁွင်ႉဝႃႈ မီးလူမ်းၼႂ်းတွင်ႉၼမ် ၸၢင်ႈတူတ်း ၸၢင်ႈဢိူဝ်ႇ ႁုင်ၶဝ်ႈ မီးပၼ်ႁႃ ၵဵဝ်ႇလူၺ်ႈလွင်ႈဢႃႁၢၼ်ယွႆႈ ဢသၢမ်ႇပၸေႇ။ ယိင်း သေယဝ်ႉဝႃႈ 0896020537 ပိူဝ်ႇၼႆႉၼႆႉ ႁႂ်ႈရဝင်းၵဵဝ်ႇၵပ်း ၼိူဝ်ႉငွၵ်ႈၼႂ်းမူတ်းလုၵ်ႈ ယဝ်ႉၵေႃႈ ပဵၼ်ၽူမ်းၽႄႉ ပဵၼ်တွမ်ႇထႆးရွႆး ၸဵပ်းၶေႃး လွတ်ႇလူမ်းဢၵ်းသဵပ်ႇ ၸွင်ႈၶေႃး ပေႃးပဵၼ်ၵူၼ်းၸၢႆး ႁႂ်ႈရဝင်းသိုပ်ႇၽၼ်း ၸဵပ်းသႅပ်ႇ မၢၵ်ႇႁမ်ၵႂ်ႈ ၸွမ်းၼႆႉ ႁႂ်ႈရဝင်း မီးသတိၶႃႈၼႃႈ ရူၵ်ႈပဝ်ႇဝၢၼ် ၸွမ်းၼႆႉၶႃႈ မီးသတိၶႃႈ။ ဢဝ်လႃႈ သိၼ်သေတေဝၢင်းဢဝ်ၶႃႈၼေႃႈ သိၼ်သေတေဝၢင်းဢဝ်ၶႃႈ။ ၵၢမ်ႇၼႆႉပဵၼ်လွင်ႈၵႆႉ ၵူႈပၢႆမႆႉ မီးငိုၼ်းၶမ်း ႁဝ်းလူဝ်ႇသွႆးဢဝ်ဝႆႉပႃးၼၼ်ႉ 0931833321 ပိူဝ်ႇၼႆႉၼႆႉ ႁဝ်းဢုပ်ႇလီၵေႃႈ ပဵၼ်လွင်ႈၽိတ်းၶႃႈဢေႃႈ။ ၸၢင်ႈမီးသူပ်းမီးၵႂၢမ်းၵၼ်လႆႈငၢႆႈငၢႆႈ ၸၢင်ႈၽိတ်းၸၢင်ႈထဵင် ပိူၼ်ႈဢမ်ႇပွင်ႇၸႂ်ၼိူဝ်ႁဝ်း ပိူၼ်ႈဢမ်ႇၶဝ်ႈၸႂ်ၼိူဝ်ႁဝ်း ပိူၼ်ႈဢမ်ႇမီးမႅတ်ႉတႃႇၼိူဝ်ႁဝ်း။ ပေႃးၸႂ်ႉပိူဝ်ႇၼႆႉၼႆႉ မႅတ်ႉတႃႇဢူၼ်ႈဢွၼ်ႇဝႆႉၶႃႈဢေႃႈ။ ၵွပ်ႈၼၼ်ပဵၼ်ၼႆၶႃႈ ႁဝ်းသိၼ်သေ တေယွၼ်းမႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ်ၵၼ်ၼႃႈ ယဝ်ႉၵေႃႈ တေလဵၼ်းၸိူၼ်းၶူးမိူင်းလီႁဝ်း မႃးဢုပ်ႇမႃးလၢတ်ႈ ပေႃႈမႄႈပီႈၼွင်ႉႁဝ်းၶဝ် ယဝ်ႉၵေႃႈ ဢဝ်ၶူးမိူင်း ႁဝ်းသိၼ်သေ ဢၼ်ၼႆႉၼႃႇႁႃႉ ၵမ်းၶႃႈၼေႃႈ။ ဢၼ်ၼႆႉၼႆႉၼႃႇႁႃႉ ပဵၼ်လၢႆးၵၢၼ်သိၼ်သေ ယဝ်ႉၵေႃႈ ဢွၵ်ႇလၢႆးၵၢၼ်ၵူႈဝၼ်း ၼႃႇလီႇၶၢဝ်းယၢမ်း 8 မူင်းၵၢင်ၶိုၼ်း ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈပၼ်ႁႃပၼ်ၵူႈမဵဝ်းမဵဝ်း။ ပေႃးႁၼ်ဝႃႈမီးၽွၼ်းလီ ပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်း ၸွႆႈသျႄးပၼ် ႁႂ်ႈဢူၺ်းၵေႃႉႁဝ်းႁူႉၶႃႈလႄႈ။ ႁဝ်းသိၼ်သေ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်းၶဝ် တင်းမူတ်းတင်းသဵင်ႈ ယူႇလီမီးငိုၼ်း ႁၢင်ႈလီၵိုတ်းပိုၼ်းၵၼ် ၵူႈၵေႃႉၵေႃႉသေၵမ်း။ မႂ်ႇသုင်ၶႃႈ။ ပေႃးပႃးၸႂ် တူၺ်းလွင်ႈႁူင်းၸုၺ်ႉ တူၺ်းပေႇတၢင်ႇၵလႃး ႁႃႈထၢတ်ႈသိၼ်သေ ပေႇတၢင်ႇၽၢႆႇတႃတိပ်ႉၼႃႇႁႃႉ။ ယဝ်ႉၵေႃႈ တူၺ်းႁူင်းၸုၺ်ႉၼႆႉ ၵပ်းသိုပ်ႇသိၼ်သေလႆႈတီႈ 0656699363၊ 0656699363။ ထွမ်ႇတူၺ်းထႅင်ႈၵမ်းၶႃႈၼေႃႈ။ 065 065 0656699363 ၼႃႇႁႃႉ။ ထွမ်ႇတူၺ်းထႅင်ႈၵမ်းၶႃႈ။ မၢႆၽူင်းသိၼ်သေၶႃႈၼေႃႈ။ ပေႃးၽႂ်ၶႂ်ႈၵပ်းသိုပ်ႇ ဢမ်ႇဝႃႈတေပဵၼ်ထၢမ်ပၢႆးလွင်ႈႁူင်းၸုၺ်ႉ လႄႈ တူၺ်းပေႇတၢင်ႇၵလႃး ၽၢႆႇတႃတိပ်ႉ ယဝ်ႉၵေႃႈ ပေႇတၢင်ႇၵလႃး ႁႃႈထၢတ်ႈ 0656699363၊ 0656699363၊ 0656699363။ သိၼ်သေ ပိုတ်ႇဢွပ်ႉၾိတ်ႉဝႆႉတီႈလင်ဝတ်ႉပႃႇပဝ်ႈ ပဵၼ်ဢွပ်ႉၾိတ်ႉႁွင်ႈသီၶဵဝ်ၶဵဝ် ယူႇတီႈၸုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီး ယူႇတူင်ႇၶၢမ်ႈဢုၼ်ႇဢႃးလီး သွႆး 7 ၼႃႇႁႃႉ ၼမ်ႇပၢတ်ႈႁွင်ႈ 97/6 မီးၸိူင်ႉၼင်ႇၼႆၶႃႈ။ ႁဝ်းသိၼ်သေ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီၶဝ် တင်းမူတ်းတင်းသဵင်ႈ ယူႇလီမီးငိုၼ်း ႁၢင်ႈလီၵိုတ်းပိုၼ်းၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၽုၵ်ႈၺႃးထူပ်းၵၼ်ထႅင်ႈၶႃႈ။ ဢဝ်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၼႆႉၵေႃႈပဵၼ်လၢႆးၵၢၼ်သိၼ်သေ ပေႇတၢင်ႇႁႃႈထၢတ်ႈၶႃႈၼေႃႈ။ လၢႆးသိၼ်သေ ၸတ်းႁူင်းၸုၺ်ႉၶႃႈ။ ၵေႃႈသင်ဝႃႈ ဝႃႇသၼႃႇပႃး လွင်ႈတူၺ်းၵျူဝ်ႇၵိင်း လွင်ႈတူၺ်းပေႇတၢင်ႇၵလႃး ဢမ်ႇဝႃႈမဵဝ်းလႂ်ၼေႃႈ ပေႃးဝႃႈဝႃႇသၼႃႇပႃး ပေႃးၼႆၵေႃႈ ပဵၼ်လွင်ႈလီၶႃႈ ပဵၼ်လွင်ႈပုၼ်ႈတႃႇတေၸွႆႈ ၼႂ်းၽဝၸၢတ်ႈပၢၼ်ၵူၼ်းႁဝ်း မၼ်းပဵၼ်လွၵ်းလၢႆး ၵႅမ်လွၵ်းလၢႆးပၢႆးဝူၼ်ႉ တွၼ်ႈတႃႇ မၼ်းပဵၼ်သတိဢၼ်ၼိုင်ႈၶႃႈၼေႃႈ မၼ်းပဵၼ်သတိဢၼ်ၼိုင်ႈ ပၼ်သတိႁဝ်း မၢင်ပွၵ်ႈၵေႃႈ ပေႃးႁဝ်းၵေႃႈႁူႉဝႆႉၼႆၵေႃႈ ႁဝ်းမီးလွင်ႈသတိ လွင်ႈတေပဵၼ်တၢင်းၼႃႈ ပေႃးႁဝ်းလႆႈသတိၼႆၵေႃႈ မၼ်းတေဢမ်ႇပဵၼ် မၢင်ပွၵ်ႈမၢင်လႂ်ၼႆၵေႃႈ ပေႃးႁဝ်းဢမ်ႇလႆႈသတိဝႆႉ ပေႃးဢမ်ႇမီးၵူၼ်းပၼ်သတိႁဝ်းၼႆၵေႃႈ ၵူဝ်လႆႈပဵၼ်ၵႂႃႇ ပိူၼ်ႈဝႃႈ သင်ဝႃႈပဵၼ်ၵႂႃႇၼႆၵေႃႈ မၼ်းမိူၼ်ၸိူင်ႉဝႃႈ တူၵ်းၸၢၼ်းယဝ်ႉ ၸင်ႇၵွႆႈမႄးၸၢၼ်းၼႆၶႃႈၼေႃႈ။ တူၵ်းၸၢၼ်းယဝ်ႉ ၸင်ႇၵွႆႈမႄးၸၢၼ်း။ မိူဝ်ႈႁဝ်းဢမ်ႇပႆႇတူၵ်းၸၢၼ်းၼၼ်ႉၼႃႇ ႁဝ်းလူဝ်ႇၼႅတ်ႈမႄး လူဝ်ႇၼႅတ်ႈတူၺ်း ႁဝ်းၵေႃႈလႆႈ ပေႃးတူၺ်းယဝ်ႉ ႁူႉယဝ်ႉၵေႃႈ ႁဝ်းလႆႈမီးသတိၼႃႇ သတိဝီႇရိယ။ ႁဝ်းၶႃႈလူဝ်ႇမီးၺၢၼ်ႇပိင်ႇၺႃႇ လူဝ်ႇမီးသတိဝီႇရိယ။ ႁဝ်းၶႃႈလူဝ်ႇၸႂ်ႉၺၢၼ်ႇပိင်ႇၺႃႇ လူဝ်ႇၸႂ်ႉပၢႆးဝူၼ်ႉ ဢၼ်မီးသတိဝီႇရိယ မီးသတိၺၢၼ်ႇပိင်ႇၺႃႇ ၵိုၵ်းႁွမ်းၸွမ်းၵၼ် ၸႂ်ႉသၢင်ႈၽဝၸၢတ်ႈပၢၼ်ႁဝ်း ပူၵ်းပွင်ၸၢတ်ႈပၢၼ်ႁဝ်း။ ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၼႆႉ လူဝ်ႇလႆႈမီးသတိပိင်ႇၺႃႇ သတိဝီႇရိယ ၵူႈၸွမ်း ပဵၼ်ၵူႈၵၼ်ၶႃႈ ပဵၼ်ၵူႈၵၼ်။ မီးသတိ ဝီႇရိယ ပိင်ႇၺႃႇ မီးသတိ မီးသမႃႇထိ ပိင်ႇၺႃႇ။ ပေႃးႁဝ်းမီးသတိ ႁဝ်းၵေႃႈမီးသမႃႇထိ။ ပေႃးမီးသမႃႇထိ မီးသတိ ပိင်ႇၺႃႇ ဢၼ်ဝႃႈၵေႃႈ ပေႃႇမႃး ပွင်ႇၸႂ်မႃး။ ပေႃးပိင်ႇၺႃႇပွင်ႇၸႂ်မႃးၼႆ တေႁဵတ်းသင်ၼႆၵေႃႈ ၵွပ်ႈပိူဝ်ႈႁဝ်းၸႂ်ႉပိင်ႇၺႃႇ ၸႂ်ႉသတိ ၸႂ်ႉသမႃႇထိ။ ပေႃးႁဝ်းၸႂ်ႉၸွမ်းၵၼ် ပေႃးၼႆ တႃႇတေၽိတ်းပိူင်ႈၼၼ်ႉ မၼ်းၵေႃႈမီးၵႄႇၶႃႈဢေႃႈ။ တႃႇတေၽိတ်းပိူင်ႈ မၼ်းၵေႃႈမီးၵႄႇ မၼ်းတေမႅၼ်ႈၵမ်ႈၼမ်ၶႃႈ။ ႁဝ်းၶႃႈတေႁဵတ်းသင် တေလၢတ်ႈသင် ႁဝ်းၶႃႈလူဝ်ႇမီးသတိ။ သတိပႆႇယဝ်ႉၶႃႈ ပႆႇပေႃး လူဝ်ႇမီးသတိ သမႃႇထိ။ သတိ သမႃႇထိယဝ်ႉၵေႃႈ လူဝ်ႇမီးပိင်ႇၺႃႇ သၢမ်မဵဝ်းၶႃႈ။ သတိ သမႃႇထိ ပိင်ႇၺႃႇ သၢမ်မဵဝ်းၼႆႉ ပေႃးမႃးၸူးၵၼ်ၵေႃႈ ပဵၼ်သၢမ်ၶႃၵဵင်းယၢၼ်မၼ်ႈဢႃႉ။ ႁဝ်းဝႃႈ ဢဝ်မႃးထတ်းသၢင်တူၺ်း ၸႂ်ႉပၢႆးဝူၼ်ႉ ထတ်းသၢင်တူၺ်း ၸႂ်ႉပိင်ႇၺႃႇ ထတ်းသၢင်တူၺ်း ၸႂ်ႉၺၢၼ်ႇပိင်ႇၺႃႇ ထတ်းသၢင်တူၺ်း မီးသတိလီလီၼႃႇ။ ၵူၼ်းႁဝ်းပေႃးမီးသတိ မီးသမႃႇထိ ပိင်ႇၺႃႇၵေႃႈပေႃႇမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈမႃးလၢတ်ႈၼႄၵၼ် မႃးဢုပ်ႇၼႄၵၼ်ၵေႃႈ ပဵၼ်တၢင်းႁူႉ ၵႅမ်လွၵ်းလၢႆးပၢႆးဝူၼ်ႉ ပုၼ်ႈတႃႇ ၽဝၸၢတ်ႈပၢၼ်ၵူၼ်းပဵၼ်ၵူၼ်းၼႆႉ ႁႂ်ႈႁဝ်းမီးလွင်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈႁဝ်းမီးလွင်ႈတၢင်းႁူႉတူဝ်တွၼ်း ၶိုပ်ႈၼႃႈ လိူဝ်မႃးၵူႈဝၼ်းၵူႈဝၼ်း ၼင်ႇႁိုဝ်တေမီးတၢင်းႁူႉၼမ်မႃး ၼင်ႇႁိုဝ်တေမီးလွင်ႈ လႅၵ်ႈလၢႆႈၸွမ်းၵၢပ်ႈပၢၼ်ဝၢၼ်ႈမိူင်းၼၼ်ႉ ႁဝ်းၶႃႈၵေႃႈလူဝ်ႇလဵပ်ႈႁဵၼ်း လဵပ်ႈႁဵၼ်းၵူႈပၢႆးပၢႆး လဵပ်ႈႁဵၼ်းၵူႈၽၢႆႇၽၢႆႇ။ ပေႃးႁဝ်းၶႃႈလဵပ်ႈႁဵၼ်း ႁဝ်းၶႃႈလႆႈႁူႉ မၼ်းၸၢင်ႈပဵၼ်ၶိူင်ႈၵမ်ႉၵႅမ်ၸွႆႈလိူဝ်ၽဝႁဝ်းၶႃႈ။ ဢၼ်ၼၼ်ႉၵေႃႈ သင်ဝႃႈတင်းၼမ်တင်းၵႄႇၶႃႈ ဢမ်ႇထၢၼ်ႇမီးၵေႃႈၶီႈၶၢင်ႈၶႃႈၼေႃႈ။ ပေႃးဝႃႈ သင်ဝႃႈပေႃႈမႄႈပီႈၼွင်ႉၶဝ် ဝႃႇသၼႃႇပႃးၼႆၵေႃႈ ထွမ်ႇၵႂႃႇၵူႈဝၼ်းၵူႈဝၼ်းၶႃႈၼေႃႈ။ တေမီးၵူႈဝၼ်းၶႃႈ ၶၢဝ်းယၢမ်း 8 မူင်း ဢမ်ႇၼၼ်ၵေႃႈ ၸဝ်ႉလိူဝ် 8 မူင်းၵေႃႈတေမီး လႃးလိူဝ် 8 မူင်းၵေႃႈတေမီး ယူႇတီႈတၼ်းၶႃႈၼေႃႈ။ သင်ဝႃႈတၼ်းၼႆတႄႉ ၸမ်ၸမ် 8 မူင်းၵေႃႈ ယွမ်း 8 မူင်းႁိုဝ် လိူဝ် 8 မူင်းႁိုဝ်ၼႆတႄႉ တေၶတ်းၸႂ်မႃးဢုပ်ႇၸွမ်းပေႃႈမႄႈပီႈၼွင်ႉၶဝ် ၼႂ်းလၢႆးၵၢၼ်ၸိၼ်းသႄႇၵူႈဝၼ်းၵူႈဝၼ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်းၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။